ၸွမ်းၵၼ်ႁဵတ်းၵၢၼ်ၽဝ်ႇၵူႈမိူဝ်ႈ တႃႇဝၼ်းၵူႈမိူင်း ၽွင်းဢၼ်ၸဝ်ႈဢၼ်ယႂ်ႇမျၢတ်ႈၼၼ်ႉ ၼုမ်ႇႁၢႆး ဢွၼ်ႇၸၢႆးယိင်းတင်းလၢႆ ႁဝ်းပဵၼ်ၸႂ်လဵဝ်ၵၼ် ႁဵတ်းၵၢၼ်မိူင်းၸဝ်ႈႁႂ်ႈၶိုၼ်ႈယႂ်ႇမႃး။ ႁဝ်းၶႃႈပဵၼ်ၽူႈဢွၼ်ႁူဝ်ၼႆလႄႈၼေႃႈ ႁဝ်းၶႃႈတေပဵၼ်ၵေႃႉဢၼ် ဢဵၼ်ႁႅင်းသုတ်းယွမ်းၼႆႉ ဢမ်ႇလႆႈၶႃႈၼေႃႈ။ ၵူၼ်းၸွမ်းလင်ႁဝ်းၶႃႈၵေႃႈ တေမီးၼမ်ၼႃႇၼႆၼၼ်ႉလႄႈၼေႃႈ။ ၼင်ႇႁိုဝ်ႁဝ်းၶႃႈတေၸုၵ်းမၼ်ႈမၼ်ႈၶိုင်ၶိုင် လူၺ်ႈၵၼ်တင်းၵႃႈတီႈ ၽြႃးပဵၼ်ၸဝ်ႈၼၼ်ႉသေ ၵႃႈၼႂ်းဝၼ်းမိူဝ်ႈၼႆႉ ႁႂ်ႈႁဝ်းၶႃႈမီးႁူဝ်ၸႂ်ဢၼ်ႁၵ်ႉၵႃႈတီႈၵူၼ်းမဵဝ်းႁဝ်းၶႃႈသေယဝ်ႉၼေႃႈ တၢင်းႁၼ်ႁဝ်းၶႃႈသူးတွင်းၼၼ်ႉသေ တေပဵၼ်တၢင်းဢၼ်ႁဝ်းၶႃႈ ၽိတ်ႈပၢင်းဢဝ်ဝိၺိၺ်ႇ မူတ်းၸၢင်ႇၽြႃးပဵၼ်ၸဝ်ႈ ၵိင်ႇဝၢတ်ႈၵႃႈတီႈၼႂ်းႁဝ်းၶႃႈ ၵိင်ႇဝၢတ်ႈၵႃႈတီႈၼႂ်းႁေႃႁိူၼ်းႁဝ်းၶႃႈၼၼ်ႉ ယူႇတီႈၶႃႈ။ ၵွပ်ႈလူၺ်ႈၸဝ်ႈယေႇသုၶရိတ်ႈ ၵျွလူင်းမႃးလႄႈ ၸုၼ်ႉဢသၢၵ်ႈၼၼ်ႉ မီးၵႂၢမ်းမၢႆၸိူင်ႉႁိုဝ် ပုၼ်ႈတႃႇၽႃႇဝႁဝ်းၶႃႈ ပုၼ်ႈတႃႇၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈ ႁၵ်ႉႁဝ်းၶႃႈၵူႈၵေႃႉလႄႈ ၶႂ်ႈယူႇၸွမ်းႁဝ်းၶႃႈၵူႈၵေႃႉၵူႈၵူၼ်းၼႆၶႃႈဢေႃႈ ပီႈၼွင်ႉၶႃႈ။ ႁဝ်းဢႃးၵူး ႁဝ်းၸႂ်ယႂ်ႇ ဢၼ်မီးၼႂ်းမိုဝ်းႁဝ်းၶႃႈ ႁဝ်းၵူၼ်းၼႆႉၶႃႈၼေႃႈ။ ဢၼ်ႁဝ်းလူဝ်ႇယိပ်းဝႆႉၼႆႉ ပဵၼ်ၼုၵ်ႈၵပတ်ႉၽြႃးပဵၼ်ၸဝ်ႈႁဝ်းၶႃႈ။ ပေႃးႁဝ်းယိပ်းဝႆႉၼုၵ်ႈၵပတ်ႉၽြႃးပဵၼ်ၸဝ်ႈႁဝ်းလႆႈ ႁဝ်းမီးတီႈလႂ် ႁဝ်းယူႇတီႈလႂ် ႁဝ်းၵႂႃႇတီႈလႂ်ၵူၺ်းၵေႃႈ ႁဝ်းဢမ်ႇမီးတၢင်းၵူဝ်ၶႃႈ။ ၼုၵ်ႈၵပတ်ႉၽြႃးပဵၼ်ၸဝ်ႈၼႆႉ မၼ်းၶၢမ်ႇတေႃႇထႃႇဝရၵႃႇလၶႃႈ။ မိူဝ်ႈလဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ်ၼႃႇ တႄႉတႄႉဝႃႈဝႃႈၶႃႈ။ မီးသင်ၶိုတ်းၵၢပ်ႈၶိုတ်းပၢၼ် ၼမ်လိူဝ်သေၶေႃႈၵႂၢမ်းၽြႃးပဵၼ်ၸဝ်ႈ တီႈတေပဵၼ်ၶေႃႈၵႂၢမ်းဢၼ်ဢွၼ်ႁူဝ်ႁဝ်းၶႃႈ ၼႂ်းဢသၢၵ်ႈတၢၼ်းၶွင်ႁဝ်းၶႃႈ ႁႂ်ႈလႆႈႁဝ်းပဵၼ်ၵေႃႉဢၼ်တေလႆႈၶူပ်းၺႃး ၽြႃးပဵၼ်ၸဝ်ႈ ၽူႈဢၼ်ပဵၼ်ၸဝ်ႈၵႄႇၶျွတ်ႈ ဢသၢၵ်ႈၶွင်ႁဝ်းၶႃႈ။ ၽြႃးပဵၼ်ၸဝ်ႈ ႁႂ်ႈဢၶႂၢင်ႉဢယေး ၶၢဝ်ႇႁၢႆႉ ယေႃးၵႃႇ ဢၼ်ဢမ်ႇလီၸိူဝ်းၼၼ်ႉ ပဵၼ်ပွၵ်ႈပွၵ်ႈပဵၼ်မႃး ႁႂ်ႈႁဝ်းတူဝ်လႆႈထူပ်းၼႆၸိုင် ၽြႃးပဵၼ်ၸဝ်ႈ ၶႂ်ႈႁၼ်ဝႃႈ လုၵ်ႈလၢၼ်ၶွင်ၽြႃးပဵၼ်ၸဝ်ႈၼႆႉ တေယုမ်ႇမၢတ်ႈၽြႃးပဵၼ်ၸဝ်ႈ တေမၼ်ႈၶိူင်ႇၼႂ်းၽြႃးပဵၼ်ၸဝ်ႈ ႁႂ်ႈလႆႈတေၵႂႃႇၸွမ်းၽြႃးပဵၼ်ၸဝ်ႈႁႃႉ။ ၽြႃးပဵၼ်ၸဝ်ႈၶႂ်ႈႁူႉၸွမ်းၼင်ႇၼၼ်။ ၶဝ်လူဝ်ႇႁူႉတူဝ်ၶဝ် လူဝ်ႇႁူႉတူဝ်ဝႃႈ ၽြႃးပဵၼ်ၸဝ်ႈ တိုၼ်ႇႁဝ်း ပုၵ်းႁဝ်း ႁႂ်ႈႁဝ်းႁူႉတူဝ် ၸႂ်ႈၶႃႈ။ ၵမ်းၽြႃးပဵၼ်ၸဝ်ႈႁဝ်းၼိုင်ႈတူဝ်ၼႆႉ မၢႆၼႂ်းၸႂ်ႁဝ်းၼႆႉ ပဵၼ်ၼႆ ပဵၼ်ၼင်ႇ ပၼ် ၽဝဢသၢၵ်ႈႁဝ်း။ A word from God can change your life. မီးႁူဝ်ၸႂ်ႁေ ႁွမ်မႆႈၸႂ်ပုၼ်ႈတႃႇႁဝ်းၼႆႉ ဢေႃႈ မၼ်းပဵၼ်လုၵ်ႈလၢင်းၽြႃး ၵျေးၸူးၽြႃးၼႃႇ။ ၵူၼ်းႁဝ်းၼႆႉ ပေႃးဝႃႈမႆႈၸႂ် တၢင်းတၢင်း မီးသင်ဢေႈ လူဝ်ႇဢၼ်ၼႆႉဢေႈၼႆသေ တႄႉဝႃႈႁဝ်းဢမ်ႇမႆႈၸႂ် ယႃႇပေပေႃးမႆႈၸႂ်ႁႅင်းၼႃႇၶႃႈ။ ၽြႃးပဵၼ်ၸဝ်ႈတေႁၢင်ႈႁႅၼ်းပၼ် သင် ယဝ်ႉၵေႃႈ ပေႃးဝႃႈႁဝ်းမီးဝႆႉၼႆၵေႃႈ ႁဝ်းဢမ်ႇလူဝ်ႇသမ်ႇလူဝ်ႇၵျေႃႇၶႃႈ။ မၼ်းဢမ်ႇၸႂ်ႈၶူဝ်းၶွင်ႁဝ်းတႄႉၶႃႈ။ ၶႃႈၵေႃႈ သူးတွင်းဝႃႈ ၼႂ်းၸဝ်ႈၼႆႉ ၽြႃးပဵၼ်ၸဝ်ႈတေႁႂ်ႈပၼ်ဢဵၼ်ပၼ်ႁႅင်းပီႈၼွင်ႉ ၸိူင်ႉႁိုဝ် ဢၼ်တီႈယူႇၵေႃႉတီႈၵေႃႉတၢင်း ပေႃးဝႃႈ မိူဝ်ႈၶဝ်ႁူႉဝႃႈ ၽြႃးပဵၼ်ၸဝ်ႈႁွင်ႉႁဝ်း ႁႂ်ႈႁဝ်းပဵၼ်ၽူႈထတ်းသၢင် ၵႂၢမ်းၼိမ်ၸႂ်ၼႆႉၶိုၼ်ႈမႃး။ ပေႃးႁဝ်းပဵၼ်ၵူၼ်းၸိူင်ႉၼႆၼႆႉ ႁဝ်းတေပဵၼ်ၵူၼ်းဢၼ်တေပဵၼ် peacemaker ၼေႃႈ ဢၼ်ယဝ်ႉၵေႃႈ ၽြႃးပဵၼ်ၸဝ်ႈၸၢင်ႈႁဵတ်းၵၢၼ် ၽၢၼ်ႇတၢင်းႁဝ်းၵူႈၵေႃႉ။ တီႈဢၼ်ႁဝ်းၶႃႈမီး တီႈဢၼ်ႁဝ်းၶႃႈယူႇ တီႈဢၼ်ႁဝ်းၶႃႈ ၵႂႃႇမႃးႁဵတ်းသၢင်ႈတူင်ႉၼိုင် ၵူႈၸိူဝ်ႉၵူႈပိူင်ၼၼ်ႉ လႄႈ ႁဝ်းၶႃႈပဵၼ်ၵူၼ်းႁိူၼ်းၵူၼ်းယေး ႁဝ်း ၼၼ်ႉထိုင် တေလႆႈပဵၼ်ၶဝ်သေဢၼ် ဢဝ်မုၼ်ၽုင်းတၢင်းၶူဝ်းၽြႃးပဵၼ်ၸဝ်ႈသေလႄႈ တၵ်းတေလႆႈႁိူဝ်ႈႁိူင်းပိူင်းသႂ် ၵွပ်ႈပိူဝ်ႈ ႁိူၼ်းယေးႁဝ်းၶႃႈ ၵွပ်ႈပိူဝ်ႈၵူၼ်းႁိူၼ်းၵူၼ်းယေးႁဝ်းၶႃႈ ၼၼ်ႉထိုင် ၸိူင်ႉၼင်ႇဢၼ်ၽြႃးပဵၼ်ၸဝ်ႈပၼ်တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈမီးဝႆႉၼၼ်ႉ ၵေႃႈႁႂ်ႈလႆႈပဵၼ်ၶဝ်ၸိူဝ်းဢၼ် ဢသၢၵ်ႈႁဵတ်းတူင်ႉၼိုင် ပုၼ်ႈတႃႇၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈ သူၶႃႈ။ ၽွင်းယၢမ်းႁဝ်းဢသၢၵ်ႈတၢင်းတိုၵ်ႉမီးၼၼ်ႉ ႁႂ်ႈပဵၼ်ပုၼ်ႈတႃႇၽြႃး ယႃႇပေႁႂ်ႈပဵၼ်ၸႂ်တႃႇတီႈၵူၼ်းႁဝ်း။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈ ဢၼ်မီးယူႇၵူႈတီႈတီႈ ၵူႈမိူင်းမိူင်း ၼႂ်းပတ်းပိုၼ်ႉၵမ်ႇၽႃႇ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈ မီးႁႅၼ်းပၼ်ႁဝ်းၶႃႈ ပၼ်ဢၶႂၢင်ႉတီႈႁဝ်းၶႃႈသေလႄႈ ႁဝ်းၶႃႈလႆႈမႃးထူပ်းၵၼ်ၼိူဝ်သၢႆလူမ်း ၼိူဝ်ဢွၼ်ႇလၢႆး ထႅင်ႈပၢတ်ႈၼိုင်ႈႁေ လွင်ႈတၢင်းၸိူဝ်းၼႆႉ ႁဝ်းၶႃႈယွင်ႈယေႃးၵုင်ႇမုၼ်ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ႁဝ်းၶႃႈလႆႈၸူးၵၼ်တုမ်ၵၼ်ထႅင်ႈ ယွၼ်းသူးပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ ယွၼ်းသူးပုၼ်ႈတႃႇသႃႇသၼႃႇၽြႃးပဵၼ်ၸဝ်ႈႁဝ်းၶႃႈသေလႄႈ ႁဝ်းၶႃႈထွမ်ႇၵႂၢမ်းတြႃးၽြႃးပဵၼ်ၸဝ်ႈၸွမ်းၵၼ် ပၢတ်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်မႃး 160 ၵမ်းၶႃႈ။ ၵျေးၸူးၽြႃးပဵၼ်ၸဝ်ႈ ယဵပ်ႇမျၢတ်ႈၼႃႇၼႆ ၶႃႈၶႂ်ႈဢဝ်ၵႂၢမ်းၼႆႉသေ လၢတ်ႈထိုင်ပီႈၼွင်ႉၶႃႈယူႇၶႃႈ။ ၶမ်ႈၶိုၼ်းၼႆႉၼႃႇၶႃႈၼေႃႈ မိူဝ်ႈႁဝ်းၶႃႈပႆႇတေၵႂႃႇၼႆၸိုင် ၶႃႈၶႂ်ႈလူဢၢၼ်ႇသမ်ႇမႃႇၵျၢမ်းလိၵ်ႈပွတ်းဢွၼ်ႇတွၼ်ႈၼိုင်ႈသေ ႁဝ်းၶႃႈတေပၢင်ၵုမ်ၵႂႃႇၸွမ်းၵၼ်ၶႃႈ။ ၵျၢမ်းလိၵ်ႈဢၼ်ၵဝ်ၶႃႈၶႂ်ႈလူဢၢၼ်ႇၼႆႉၸိုင် ပဵၼ်ၵျၢမ်းသုတ်ႉတမ်ႇၶႃႈၼေႃႈ။ ၶႃႈၶႂ်ႈလူဢၢၼ်ႇ ၵျၢမ်းသုတ်ႉတမ်ႇၼႆႉၸိုင် ပဵၼ်ၵၼၢၼ်းလူင် 3 ၶႃႈၼေႃႈ။ ၵၼၢၼ်းဢွၼ်ႇ 5 တေႃႇထိုင် 6။ ပႃးတင်းႁူဝ်ၸႂ်သဵင်ႈသဵင်ႈ ဢိင်ပိုင်ႈထႃႇဝရႃႉၽြႃးတႃႉ၊ ယႃႇပေၸႂ်လီလူၺ်ႈတၢင်းႁူႉတူဝ်ၸဝ်ႈၵဝ်ႇ ၼႂ်းသဵၼ်ႈတၢင်းၵႃႈဢၼ်ၵႂႃႇမႃးၼၼ်ႉ ႁဵတ်းသိုဝ်ႈၼႃႈတႂ်ႈတႃမၼ်းၸဝ်ႈတႃႉ။ ယႃႇပေႁဵတ်းၸိူင်ႉၼင်ႇၼၼ်။ ပေႃးႁဵတ်းၸိူင်ႉၼင်ႇၼၼ်ၸိုင် မၼ်းၸဝ်ႈတၵ်းႁႂ်ႈသဵၼ်ႈတၢင်းမႂ်းၸိူဝ်းၼၼ်ႉ သိုဝ်ႈလီဢေႃႈ။ ႁဝ်းၶႃႈ ယွၼ်းသူးသေ သၵပ်ႈ ပၢင်ၵုမ်ၼႆႉ ၸွမ်းၵၼ်ၵမ်းၶႃႈ။ ဢူဝ်ႈ ၽြႃးပဵၼ်ၸဝ်ႈတီႈၶႃႈ၊ ၸဝ်ႈဢၼၼ်ႇတႃႇတၼ်းၵူဝ်း၊ ၸဝ်ႈဢၼ်ယႂ်ႇမျၢတ်ႈလႄႈသုင်သုတ်း၊ ၸဝ်ႈဢၼ်တူၺ်းထိုင်ႁဝ်းၶႃႈ ၵူႈမိူဝ်ႈၵူႈဝၼ်း၊ ၵျေးၸူးမဵတ်ႉတႃႇ ၸဝ်ႈႁဝ်းယႂ်ႇမျၢတ်ႈၼႃႇတီႈၶႃႈဢေႃႈ။ ပေႃႈၽြႃးပဵၼ်ၸဝ်ႈတီႈၶႃႈ၊ ဝၼ်းၼႆႉၵေႃႈ ႁဝ်းၶႃႈပီႈၼွင်ႉတႆး ဢၼ်မီးယူႇၵေႃႉတီႈတီႈ ၵေႃႉမိူင်းမိူင်း လႆႈမႃးၸူးတုမ်ၵၼ်သေလႄႈ ယွၼ်းသူးပုၼ်ႈတႃႇဝၼ်းမိူဝ်ႈႁဝ်းၶႃႈ လႆႈမႃးၸူးတုမ်ၵၼ်ထႅင်ႈ ဝၼ်းမိူဝ်ႈၼႆႉၵေႃႈ ၵျေးၸူးၸဝ်ႈႁဝ်းယႂ်ႇမျၢတ်ႈၼႃႇၼႆၶႃႈ။ ဢၼ်ၶႃႈၶႂ်ႈယွင်ႈယွမ်းၵုင်ႇမုၼ်ၵျေးၸူး ၽြႃးပဵၼ်ၸဝ်ႈတီႈၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ၊ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈႁဵတ်းသၢင်ႈၵႂႃႇ ၵူႈၸိူဝ်ႉၵူႈပိူင်ၼႆႉ ယႃႇပေႁႂ်ႈမၼ်းပဵၼ်ဢလူဝ်ႇလူဝ်ႇၸဝ်ႈႁဝ်းသေဢမ်ႇၵႃး ႁႂ်ႈမၼ်းပဵၼ်ဢလူဝ်ႇလူဝ်ႇၽြႃးပဵၼ်ၸဝ်ႈ ႁဝ်းတေတဵမ်ထူၼ်ႈမႃးၼႂ်းဝူင်ႈၵၢင်ႁဝ်းၶႃႈ ၼႂ်းပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်းသေလႄႈ ႁႂ်ႈမိူင်းၸဝ်ႈႁဝ်းတေပဵၼ်မႃးၼႆၸိုင် ၶႅၼ်းတေႃႈၸဝ်ႈႁဝ်းၸွႆႈထႅမ်ႁဝ်းၶႃႈသေၵမ်းတီႈၶႃႈ။ ဢၼ်ႁဝ်းၶႃႈတေလႆႈႁဵတ်းလႆႈသၢင်ႈ ႁဝ်းၶႃႈလႆႈလၢတ်ႈလႆႈၸႃၸိူဝ်းၼၼ်ႉၵေႃႈ ႁႂ်ႈပေႃးပဵၼ်ဢလူဝ်ႇလူဝ်ႇၸဝ်ႈသေၵမ်းတီႈၶႃႈ။ လွင်ႈတၢင်းပၢင်ၵုမ် တီႈၸႃႉတေႃႇႁဝ်းတီႈသုတ်း ၶႅၼ်းတေႃႈၸွႆႈထႅမ်မႃးၸႃႉပၼ်ႁဝ်းၶႃႈသေၵမ်းဝႃႈၼႆ ဢိင်သၼ်ပိုင်ႈၼႃႇမၸဝ်ႈယေႇသုၶရိၸ်ႈ သိုဝ်ႈလဵဝ်ပႃးလဵဝ်သေ လဝ်ႈယွၼ်းသူးတွင်းယူႇတီႈၶႃႈဢေႃႈ ပေႃႈၽြႃးပဵၼ်ၸဝ်ႈတီႈၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ပီႈၼွင်ႉၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈယွၼ်းသူးမႃး ပုၼ်ႈတႃႇဝၼ်းမိူဝ်ႈႁဝ်းၶႃႈၼႆႉၼေႃႈ ႁႂ်ႈမၼ်းၵေႃႈႁိုင်မႃးၶႃႈ 3 ပီၵေႃႈပူၼ်ႉမႃးယဝ်ႉ။ ၽြႃးပဵၼ်ၸဝ်ႈယင်းမီးဝႆႉယူႇၸွမ်းႁဝ်းၶႃႈ။ ၵျေးၸူးမဵတ်ႉတႃႇမၼ်းၸဝ်ႈ ၵျေးၸူးမဵတ်ႉတႃႇမၼ်းၸဝ်ႈၼႆႉ ယႂ်ႇမျၢတ်ႈၼႃႇၼႆၶႃႈၼေႃႈ။ ၶမ်ႈၼႆႉၶႃႈႁဝ်းႁႂ်ႈႁၢင်ႈႁႅၼ်းဝႆႉ ၵႂၢမ်းပုၵ်ႈၼိုင်ႈၶႃႈၼေႃႈ ၵႂၢမ်းတႃႇတေယွင်ႈယေႃးၽြႃးပဵၼ်ၸဝ်ႈၶႃႈၼေႃႈ။ ဢၼ်ၼႆႉ တေဝႃႈၵႂၢမ်းဢၼ်ၼႆႉ မၼ်းပဵၼ်ၵႂၢမ်းမၢၼ်ႈၶႃႈၼေႃႈ။ ၶႃႈႁဝ်းတေဢဝ်ၵႂၢမ်းၼႆႉသေ ၽုၺ်ႇၼႄပီႈၼွင်ႉၶႃႈ။ ဢၼ်ၼႆႉမၼ်းပဵၼ်သြႃႇၸၢႆးၼွင်ႉၶႃႈၼေႃႈ ဢၼ်ယူႇတီႈၼမ်ႉလၼ်ႈ မၼ်းၵေႃႈပိၼ်ႇၽႃႇသႃႇဝႆႉ ႁႂ်ႈမၼ်းပဵၼ်ၽၢႆႇတႆးၶႃႈၼေႃႈ။ ဢၼ်ၼႆႉ ပေႃးဝႃႈပဵၼ်ၵႂၢမ်းမၢၼ်ႈတႄႉ မၼ်းပဵၼ်ဝႃႈ ၼီႈယႃႉတၢႆးတွႅၼ်ႉ ၼႆၶႃႈၼေႃႈ။ ၶိုၼ်းပိၼ်ႇပၼ်ၽႃႇသႃႇတႆးႁႂ်ႈၶႃႈ ၶိုၼ်းဢဝ်သဵင်ၶႃႈ ၶိုၼ်းသွင်ႇသႂ်ႇဝႆႉသေ မိူၼ်ၸိူင်ႉဝႃႈ ၶႃႈႁွင်ႉၼႄပီႈၼွင်ႉၼႆၶႃႈၼေႃႈ။ ၶႅၼ်းတေႃႈထွမ်ႇငိၼ်းဢဝ်သေ ႁဝ်းၶႃႈဢဝ်ဢဵၼ်ဢဝ်ႁႅင်း ၵႂႃႇၸွမ်းၵၼ်ၶႃႈ။ တႃႁၵ်ႉၽြႃးၸဝ်ႈမီးဝႆႉၵူႈဝၼ်း၊ မဵတ်ႉတႃႇၽြႃးၸဝ်ႈမီးဝႆႉၵူႈဝၼ်း၊ ၵျေးၸူးၽြႃးၸဝ်ႈမီးဝႆႉယၢမ်းၵူႈၶိင်ႇ ဢမ်ႇၶၢတ်ႇဢမ်ႇဝၢႆး။ သၸ်ႉၸႃႇၽြႃးၸဝ်ႈမီးဝႆႉၵူႈဝၼ်း၊ ၵႂၢမ်းမၼ်ႈၽြႃးၸဝ်ႈမီးဝႆႉၵူႈဝၼ်း၊ တၢင်းလီၽြႃးၸဝ်ႈမီးဝႆႉယၢမ်းၵူႈၶိင်ႇ တဵမ်ထူၼ်ႈလူၼ်ႉလိူဝ်။ ပၢင်ႇလၢႆႇလူမ်းႁႅင်းပတ်ႉၵေႃႈ ၽြႃးၸဝ်ႈႁႄႉၵင်ႈပၼ်၊ ၸဝ်ႈႁဝ်းမီးၸွမ်းႁဝ်းယူႇ ၵူႈၶိင်ႇၵူႈၶၢဝ်းယၢမ်း ဢမ်ႇတွၼ်ႈတူၵ်းၶိုၼ်းသေပွၵ်ႈ ဢမ်ႇတွၼ်ႈတူၵ်းပူၼ်ႉသေပွၵ်ႈ ၽူႈၸဝ်ႈႁဝ်း မီးဝႆႉတီႈၼိူဝ်ႁဝ်း ဢမ်ႇတွၼ်ႈၸၢင်ႈဝၢင်းသေပွၵ်ႈ ဢမ်ႇတွၼ်ႈပွႆႇၶႃႈသေပွၵ်ႈ ဢမ်ႇတွၼ်ႈလိုမ်းၶႃႈသေပွၵ်ႈ မီးၵူႈယၢမ်း။ တၢင်းႁၵ်ႉၽြႃးၸဝ်ႈ မီးဝႆႉၵူႈဝၼ်း၊ မဵတ်ႉတႃႇၽြႃးၸဝ်ႈ မီးဝႆႉၵူႈဝၼ်း၊ ၵျေးၸူးၽြႃးၸဝ်ႈ မီးဝႆႉယၢမ်းၵူႈၶိင်ႇ ဢမ်ႇၶၢတ်ႇဢမ်ႇဝၢႆး။ သဵတ်ႈၸႃႇၽြႃးၸဝ်ႈ မီးဝႆႉၵူႈဝၼ်း၊ ၵႂၢမ်းမၼ်ႈၽြႃးၸဝ်ႈ မီးဝႆႉၵူႈဝၼ်း၊ တၢင်းလီၽြႃးၸဝ်ႈ မီးဝႆႉယၢမ်းၵူႈၶိင်ႇ တဵမ်ထူၼ်ႈလူၼ်ႉလိူဝ်။ ပၢင်ႇလၢႆႇလူမ်းႁႅင်းပတ်ႉၵေႃႈ ၽြႃးၸဝ်ႈႁႄႉၵင်ႈပၼ်၊ ၸဝ်ႈႁဝ်းမီးၸွမ်းႁဝ်းယူႇ ၵူႈၶိင်ႇၵူႈၶၢဝ်းယၢမ်း။ ပၢင်ႇလၢႆႇလူမ်းႁႅင်းပတ်ႉၵေႃႈ ၽြႃးၸဝ်ႈႁႄႉၵင်ႈပၼ်၊ ၸဝ်ႈႁဝ်းမီးၸွမ်းႁဝ်းယူႇ ၵူႈၶိင်ႇၵူႈၶၢဝ်းယၢမ်း။ ဢမ်ႇတွၼ်ႈတူၵ်းၶိုၼ်းသေပွၵ်ႈ၊ ဢမ်ႇတွၼ်ႈတူၵ်းၶိုၼ်းသေပွၵ်ႈ၊ မိုဝ်းၸဝ်ႈႁဝ်း မီးဝႆႉတီႈၼိူဝ်ႁဝ်း။ ဢမ်ႇတွၼ်ႈၶျႃႉဝၢင်းသေပွၵ်ႈ၊ ဢမ်ႇတွၼ်ႈပွႆႇၶႃႈသေပွၵ်ႈ၊ ဢမ်ႇတွၼ်ႈလိုမ်းၶႃႈသေပွၵ်ႈ မီးၵူႈယၢမ်း။ ဢမ်ႇတွၼ်ႈတူၵ်းၶိုၼ်းသေပွၵ်ႈ၊ ဢမ်ႇတွၼ်ႈတူၵ်းၶိုၼ်းသေပွၵ်ႈ၊ မိုဝ်းၸဝ်ႈႁဝ်း မီးဝႆႉတီႈၼိူဝ်ႁဝ်း။ ဢမ်ႇတွၼ်ႈၶျႃႉဝၢင်းသေပွၵ်ႈ၊ ဢမ်ႇတွၼ်ႈပွႆႇၶႃႈသေပွၵ်ႈ၊ ဢမ်ႇတွၼ်ႈလိုမ်းၶႃႈသေပွၵ်ႈ မီးၵူႈယၢမ်း။ ၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈထွမ်ႇၵႂၢမ်းဢၼ်ၼႆႉၵႂႃႇယဝ်ႉၼႆၸိုင် ႁဝ်းၶႃႈလႆႈႁူႉဝႃႈ ၽြႃးပဵၼ်ၸဝ်ႈၼႆႉ မီးဝႆႉယူႇႁိမ်းၶၢင်ႈႁဝ်းၶႃႈ၊ မီးဝႆႉယူႇႁိမ်းႁွမ်းႁဝ်းၶႃႈ ၵူႈၶိင်ႇၵူႈၶၢဝ်းယၢမ်းၶႃႈ။ မၼ်းၸဝ်ႈဢမ်ႇပွႆႇပႅတ်ႈႁဝ်းၶႃႈသေပွၵ်ႈၶႃႈ။ ႁဝ်းၶႃႈလူဝ်ႇဢီႈသင် ႁဝ်းၶႃႈလူဝ်ႇ မီးတၢင်းလူဝ်ႇၸိူင်ႉႁိုဝ်ၵေႃႈ ၽြႃးပဵၼ်ၸဝ်ႈၼႆႉ ႁူႉတင်းမူတ်းၶႃႈဢေႃႈ။ မိူဝ်ႈႁဝ်းၶႃႈ ပႆႇယွၼ်းသူးၼၼ်ႉၵေႃႈ ၽြႃးပဵၼ်ၸဝ်ႈႁူႉၵမ်းလဵဝ်ၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂၢမ်းၵူႈၵေႃႉၼႆၵေႃႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉသေၵမ်းၶႃႈၼႆ။ ၶႃႈၶႂ်ႈဢဝ်ၵႂၢမ်းၼႆႉသေ ပၼ်ဢဵၼ်ႁႅင်းတီႈပီႈၼွင်ႉၶႃႈယူႇၶႃႈ။ ႁႂ်ႈမုၼ်ၽုင်းၽြႃးပဵၼ်ၸဝ်ႈ ႁဝ်းၶႃႈယႂ်ႇမျၢတ်ႈသေၵမ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ပီႈၼွင်ႉၶႃႈ ဝၼ်းမိူဝ်ႈၼႆႉ ၶႃႈ ၵမ်းၼႆႉၶႃႈၼေႃႈ ၶႃႈၶႂ်ႈၽိတ်ႈမွၵ်ႇ သြႃႇမႃႉၼၢင်းလိူၼ်ၶမ်းၶႃႈၼေႃႈ တေလႆႈမႃးယွၼ်းသူးပုၼ်ႈ မႃးယွၼ်းသူးပၼ်ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈၼေႃႈ။ ဢၼ်ပဵၼ်သိုၵ်းပဵၼ်သိူဝ် တေႃႈလဵဝ်ၵေႃႈ မၢင်တီႈၵေႃႈ ပဵၼ်ဢိတ်းဢွတ်းယူႇၶႃႈၼေႃႈ။ တေဝႃႈ ၵမ်ႈၼမ်မၼ်းၶႂ်ႈယဵၼ်ဝႆႉ တေဝႃႈ ဝၢႆးလင် ယွၼ်ႉသင်လႄႈမၼ်းယဵၼ်ၼႆ ဝၢႆးလင်မႃးတေၶိုၼ်းပဵၼ်မႃးယႂ်ႇယႂ်ႇၼႆ ႁဝ်းၵေႃႈဢမ်ႇၸၢင်ႈဝႃႈလႆႈၶႃႈၼေႃႈ။ ပဵၼ်သင်သေၵေႃႈယဝ်ႉ ၶဝ်ၸိူဝ်းဢၼ် ပီႈၼွင်ႉၶႃႈ ဢၼ်လႆႈပၢႆႈသိုၵ်းပၢႆႈသိူဝ်သေၵေႃႈယဝ်ႉ ဢၼ်ပႆႇၸၢင်ႈမိူဝ်းသေၵေႃႈယဝ်ႉ မီးဝႆႉၵႃႈလႂ်သေၵေႃႈယဝ်ႉ ၼင်ႇႁိုဝ်ၽြႃးပဵၼ်ၸဝ်ႈတေၸွႆႈထႅမ်ၶဝ်သေ လႆႈၵႅတ်ႇၶႄၵင်ႈပၼ်ၼႆ သဵင်ႈၵႃႈၶႃႈၼႃႇ။ ဝၼ်းမိူဝ်ႈၼႆႉ ႁဝ်းၶႃႈ ၶႂ်ႈယွၼ်းသူးပၼ် သြႃႇၸၢႆးထုၼ်းၸဵင်ႇၶႃႈၼေႃႈ။ ၶဝ်ၵေႃႈလႆႈတတ်းတေႃႇ သြႃႇၸၢႆးထုၼ်းၸဵင်ႇမႃးၶႃႈ။ မၼ်းၵေႃႈဢွၵ်ႇၶၢဝ်းတၢင်းၶႃႈၼေႃႈ တေလႆႈၵႂႃႇဝၼ်းၼိုင်ႈ ဢွၵ်ႇဝၼ်းၼိုင်ႈၼႆႉ ဝၼ်းၼိုင်ႈၼေႃႈ တေလႆႈၵႂႃႇသေ ႁေႃးမွၵ်ႇလၢတ်ႈၼႄၵႂၢမ်းတြႃးၽြႃးပဵၼ်ၸဝ်ႈၸိူဝ်းၼၼ်ႉၶႃႈၼေႃႈ။ သြႃႇၸၢႆးထုၼ်းၸဵင်ႇ သဵင်ႈၵႃႈၶႃႈၼေႃႈ။ ဢၼ်သြႃႇမႃးႁဝ်းၶႃႈ ဢၼ်ဢွၵ်ႇဢီးဝဵၼ်ႇၵလီႇၼၼ်ႉၵေႃႈ ႁဝ်းၶႃႈယွၼ်းသူးပၼ်ၶႃႈၼေႃႈ။ သြႃႇၸၢႆးသႅင်ႁၢၼ်ၶဝ်ၼႆႉၵေႃႈ ႁဝ်းၶႃႈယွၼ်းသူးပၼ် ၶႅၼ်းတေႃႈယွၼ်းသူးပၼ်သေၵမ်းၶႃႈ။ ပီႈၼွင်ႉၶႃႈ ဢၼ်ၶဝ်ႈမႃးၼႂ်းၸုမ်းၵေႃႈ ပေႃးဝႃႈၶႂ်ႈမီးၵႂၢမ်းဢၼ်ၶႂ်ႈယွၼ်းသူးပၼ်ၼႆၵေႃႈ တၢင်ႇပျႃးၼႄလႆႈယူႇၶႃႈ။ ဢေႃႈၶႃႈ ပေႃးဢမ်ႇမီး ႁဝ်းၶႃႈ မီးၵူႈၸႂ်သဵင်ယူႇသေလႄႈ ႁဝ်းၶႃႈ သူးတွင်းၸွမ်းၵၼ်ၶႃႈၼေႃႈ။ ပေႃႈထႃႇဝရႃႉၽြႃး ၽြႃးဢၼ်သုင်ဢမျၢတ်ႈၶႃႈၼၼ်ႉတီႈၶႃႈ ၵွပ်ႈပိူဝ်ႈၵျေးၸူးမဵတ်ႉတႃႇတေႃႇၸဝ်ႈႁဝ်းၼၼ်ႉလႄႈ ႁဝ်းၶႃႈလႆႈဢသၢၵ်ႈလိပ်း ၼႂ်းမိူဝ်ႈဝၼ်းဢၼ်မႂ်ႇ တၢင်ႇၵျေးၸူးၸဝ်ႈယူႇၶႃႈ။ လိူဝ်တွၼ်းသေပိူၼ်ႈ တၢင်းႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ မီးဝႆႉၵႃႈတီႈ ၵူႈမိူင်းမိူင်း မီးမႃးႁူဝ်ၸႂ်သဵင်ႈယူႇသေလႄႈ ႁဝ်းၶႃႈလႆႈႁဵတ်းဝတ်ႉၵူႈၵွႆႇၸွမ်းၵၼ် ၼႂ်းၸုမ်းသေဢမ်ႇဝႃႈ ၼႂ်းၾဵတ်ႉသ်ပုၵ်ႉ လၢႆႉၾ် ၸိူဝ်းၼၼ်ႉသေဢမ်ႇဝႃႈ ပေႃႈထႃႇဝရႃႉၽြႃးတီႈၶႃႈ ၵွပ်ႈပိူဝ်ႈၵျေးၸူးတေႃႇၸဝ်ႈႁဝ်းၼၼ်ႉလႄႈ မိူဝ်ႈၼႆႉ ႁဝ်းၶႃႈလႆႈၽႅဝ်မႃး 166 ၵမ်းၶႃႈယဝ်ႉ။ တၢင်ႇၵျေးၸူးၸဝ်ႈတႄႉတႄႉၶႃႈ။ ၵွပ်ႈပိူဝ်ႈၵျေးၸူးမျၢတ်ႈတႃႇတေႃႇၸဝ်ႈႁဝ်း ဢွၼ်သူင်ႇၼႄတၢင်းပၼ်ႁဝ်းၶႃႈၼႆႉၵေႃႈ ႁဝ်းၶႃႈယုမ်ႇယမ်ယူႇ။ ၵွပ်ႈပိူဝ်ႈဝိၺိၺ်ႇတေႃႇၸဝ်ႈႁဝ်း ၼႄတၢင်းႁဝ်းၶႃႈၼႆႉလႄႈ ႁဝ်းၶႃႈလႆႈႁဵတ်းဝတ်ႉၵူႈၵႄႈၸဝ်ႈၼႆႉလႄႈၵေႃႈ ႁဝ်းၶႃႈတၢင်ႇၵျေးၸူးၸဝ်ႈယူႇၶႃႈ။ ပေႃႈထႃႇဝရႃႉၽြႃးတီႈၶႃႈ ယၢမ်းၼႆႉ ဝၼ်းမိူဝ်ႈၼႆႉၼႆႉၵေႃႈ တၢင်းႁဝ်းၶႃႈလႆႈႁဵတ်းဝတ်ႉၵူႈၵႄႈထႅင်ႈ ႁဝ်းၶႃႈလႆႈသူးတွင်းပထၼႃႇတီႈဢသၢၼ်တေႃႇၸဝ်ႈႁဝ်းထႅင်ႈၼႆႉၵေႃႈ ႁဝ်းၶႃႈတၢင်ႇၵျေးၸူးၸဝ်ႈယူႇၶႃႈ။ တၢင်းယၢပ်ႇတၢင်းၽိုတ်ႇမီးဝႆႉၼမ်ၼႃႇယူႇ တၢင်းယႃႉတၢင်းယုၵ်ႉၵေႃႈ မီးဝႆႉၼမ်ၼႃႇယူႇသေတႃႉၵေႃႈယဝ်ႉ ၵွပ်ႈပိူဝ်ႈၵျေးၸူးတေႃႇၸဝ်ႈ လွၼ်ႉၼၼ်ႉလႄႈ ႁဝ်းၶႃႈလႆႈႁဵတ်းဝတ်ႉၵူႈၵႄႈယူႇၶႃႈ။ ပေႃႈထႃႇဝရႃႉၽြႃးတီႈၶႃႈ ၶဝ်ၸိူဝ်းဢၼ်ပႃးၸွမ်းလႆႈၵေႃႈ မီးဝႆႉၼမ်ၼႃႇယူႇၶႃႈ။ ၵူၺ်းၵႃႈ ၶဝ်ယုမ်ႇယမ်ယူႇ ဝၼ်းၼိုင်ႈ ၶဝ်ၵေႃႈတေပၼ်ဢၶိင်ႇၶိုၼ်းလႆႈၼႆလႄႈၵေႃႈ ႁဝ်းၶႃႈ ဢၢပ်ႇၼႂ်းမိုဝ်းၸဝ်ႈယူႇ ႁဝ်းၶႃႈယုမ်ႇယမ်ယူႇၶႃႈ။ ပေႃႈထႃႇဝရႃႉၽြႃးတီႈၶႃႈ လိူဝ်တွၼ်းသေပိူၼ်ႈ တၢင်းမိူဝ်ႈႁဝ်းၶႃႈ ယွၼ်းသူးတီႈဢထၢၼ်ႇတေႃႇၸဝ်ႈႁဝ်းၼႆႉ တၢင်းဢၼ်ႁဝ်းၶႃႈႁဵတ်းၽိတ်းမျၢတ်ႈ ၵတိၽၢႆႇၼႃႈၸဝ်ႈႁဝ်း မီးဝႆႉၼမ်ၼႃႇၸိူဝ်းၼႆႉ ပွႆႇဝၢင်းၶၢင်းပၼ်ဢပျတ်ႈႁဝ်းၶႃႈသေၵမ်းတီႈၶႃႈ။ တၢင်းဢၼ်ႁဝ်းၶႃႈသူးတွင်းၵေႃႈ ႁႂ်ႈလႆႈပဵၼ်ယိတ်ႉဢၼ်ႁွမ် ၵတိၽၢႆႇၼႃႈၸဝ်ႈႁဝ်းသေၵမ်း။ တၢင်းႁဝ်းၶႃႈ တၵ်းလႆႈလႆႈဢဝ်တင်းသဵင်ၵွမ်ႈ တၢင်းဢၼ်ႁဝ်းၶႃႈယုၵ်ႉယွင်ႈၸိူဝ်းၼၼ်ႉသေဝႃႈ တၢင်းႁဝ်းၶႃႈဢဝ် တၢင်းဢၼ်သူးတွင်း သၵ်ႉၵႃႇတီႈၸဝ်ႈၸိူဝ်းၼၼ်ႉသေဝႃႈ တၢင်းႁဝ်းၶႃႈ တၵ်းလႆႈၶွမ်ႇဢဝ် ၼုၵ်ႉၵပသမတြႃး ၸိူဝ်းၼၼ်ႉသေဝႃႈ ပေႃႈထႃႇဝရႃႉၽြႃးတီႈၶႃႈ တၢင်းႁဝ်းၶႃႈႁဵတ်းဝတ်ႉၵူႈၵႄႈမိူဝ်ႈၼႆႉၼႆႉ ႁႂ်ႈလႆႈပဵၼ်ယိတ်ႉ ၵတိၽၢႆႇၼႃႈၸဝ်ႈႁဝ်းသေၵမ်းလႄႈတီႈၶႃႈ။ ၸိူဝ်းဢၼ်ပႃးၼႂ်းၸုမ်းသေဝႃႈ ၸိူဝ်းဢၼ်ပႃးၼႂ်း ၾဵတ်ႉသ်ပုၵ်ႉလၢႆႉဝႆႉ ၸိူဝ်းၼၼ်ႉသေဝႃႈ ပေႃႈထႃႇဝရႃႉၽြႃး ၸိူဝ်းဢၼ်တေၵူၺ်းၶိုၼ်းထႅင်ႈၽၢႆႇလင် ၸိူဝ်းၼၼ်ႉသေဝႃႈ ၼင်ႇႁိုဝ် တၢင်းဢၼ်ၶဝ်ထွမ်ႇဢဝ် ၸိူဝ်းၼၼ်ႉ ယႃႇႁႂ်ႈလႆႈပဵၼ်လၢႆလၢႆလွင်ႈလွင်ႈ။ တႃႇလိူဝ်တွၼ်းသေပိူၼ်ႈ မိူဝ်ႈဢၼ်ထွမ်ႇဢဝ် ၼုၵ်ႉၵပသမတြႃး ၽြႃးပဵၼ်ၸဝ်ႈၼၼ်ႉ ၼင်ႇႁိုဝ်တေပိုတ်ႇမႁူဝ်ၸႂ်ႁဝ်းၶႃႈသေလႄႈ ထွမ်ႇဢဝ်ၵႂၢမ်းၸဝ်ႈႁဝ်းလႆႈၼႆလႄႈၵေႃႈ ၸဝ်ႈႁဝ်းမႄးႁႂ်ႈပၼ်ႁဝ်းၶႃႈသေၵမ်းတီႈၶႃႈ။ ဢဝ်တင်းဝိၺိၺ်ႇတေႃႇၸဝ်ႈႁဝ်း ဢွၼ်သူင်ႇၼႄတၢင်းသေလႄႈ ဢွၼ်ႁူဝ်ၵတိႁဝ်းၶႃႈ ႁဵတ်းဝတ်ႉၵူႈၵႄႈၼႆႉသေၵမ်းတီႈၶႃႈ။ ပေႃႈထႃႇဝရႃႉၽြႃးတီႈ ၽိင်ႈၼႆႉၼႆႉ ႁဝ်းၶႃႈယွၼ်းသူးၵတိၸဝ်ႈႁဝ်း ပုၼ်ႈတႃႇပီႈၼွင်ႉတႆးႁဝ်းၶႃႈ ဢၼ်မီးဝႆႉတီႈမိူင်းမၢၼ်ႈ သေဝႃႈ ဢၼ်မီးဝႆႉၵႃႈတီႈၼွၵ်ႈမိူင်း ၵူႈတီႈၵူႈတၢင်း ၸိူဝ်းၼၼ်ႉ ႁဝ်းၶႃႈၶႂ်ႈသူးတွင်းပၼ်ယူႇၶႃႈ။ ပီႈၼွင်ႉတႆးႁဝ်းၶႃႈ ၸိူဝ်းၼၼ်ႉ မီးတၢင်းဢၼ် ၸိူဝ်းဢၼ်ယုမ်ႇမၢတ်ႈၸဝ်ႈႁဝ်းၼႆႉ မီးတၢင်းဢၼ်လဵၵ်ႉၵႄႇဢေႇမၢင်ၼႃႇတႄႉတႄႉၶႃႈ ပေႃႈထႃႇဝရႃႉၽြႃး။ ၼင်ႇႁိုဝ် ၸိူဝ်းဢၼ်ယုမ်ႇမၢတ်ႈယဝ်ႉ ၸိူဝ်းၼၼ်ႉၼႆၵေႃႈ ၼင်ႇႁိုဝ်တၵ်းတေပဵၼ်ၶဝ်ၸိူဝ်းဢၼ် ၽုၺ်ႇ တၢင်းဢၼ်ႁဝ်းၶႃႈလႆႈဝႆႉ တၢင်းလီမင်ႇၵလႃႇတီႈၸဝ်ႈႁဝ်း တၢင်းဢၼ်ၵႄႇသႄႇၶျွတ်ႈဢဝ်ၵႃႈတီႈဢထၢၼ်ႇတေႃႇၸဝ်ႈႁဝ်းၼၼ်ႉ ၼင်ႇႁိုဝ် ဢၼ်ႁဝ်းၶႃႈလႆႈဝႆႉၸိူဝ်းၼၼ်ႉ ၼင်ႇႁဝ်းၶႃႈပေႃးတေၶိုၼ်းမႄးၽႄမႅင်ႇပီႈၼွင်ႉတႆးႁဝ်းၶႃႈလႆႈၼႆၼႆၵေႃႈ ၸဝ်ႈႁဝ်းမႄးႁႅၼ်းပၼ်မႁူဝ်ၸႂ်ႁဝ်းၶႃႈ ၸိူဝ်းဢၼ်ယုမ်ႇမၢတ်ႈၸဝ်ႈႁဝ်းယဝ်ႉၼၼ်ႉသေၵမ်းယူႇတီႈၶႃႈ။ လိူဝ်တွၼ်းသေပိူၼ်ႈ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ၶိင်ႇၼႆႉၼႆႉ ႁဝ်းၶႃႈၶႂ်ႈယွၼ်းသူးပၼ် ၵွပ်ႈပိူဝ်ႈလႆႈႁၼ်ၵျေးၸူးမဵတ်ႉတႃႇတေႃႇၸဝ်ႈႁဝ်းၼၼ်ႉလႄႈ ၸိူဝ်းဢၼ်လႆႈပွင်ၵၢၼ်သႃႇသၼႃႇတေႃႇၸဝ်ႈႁဝ်းဝႆႉ ၸိူဝ်းၼႆႉ မီးဝႆႉၼမ်ၼႃႇယူႇၶႃႈ။ သြႃႇသြႃႇမႃႉ သြႃႇထမ်ႇမႃႉ ၸိူဝ်းဢၼ်ပွင်ၵၢၼ်ဢေးဝံၵေႇလိ ၵူႈၵေႃႉၵူႈၵူၼ်းႁဝ်းၶႃႈ ဢၢပ်ႇၼႂ်းမိုဝ်းၸဝ်ႈယူႇၶႃႈ။ ယႃႇႁႂ်ႈလႆႈပဵၼ်ဢဝ်မႁူဝ်ၸႂ်ႁဝ်းၶႃႈ တူဝ်ၸႂ်ႁဝ်းၶႃႈ ၶႂ်ႈၵႂႃႇၶႂ်ႈမႃးသေလႄႈ ႁဵတ်းၼင်ႇႁိုဝ်တၵ်းတေထွမ်ႇဢဝ်ၼေႃႈ ဢၼ်သဵင်ၵႂၢမ်းၸဝ်ႈႁဝ်းသေလႄႈ တၢင်းဢၼ်ႁဵတ်းၵၢၼ်ငၢၼ်းသႃႇသၼႃႇယူႇလႄႈသေ ဝႃႈ ပေႃႈထႃႇဝရႃႉၽြႃးတီႈၶႃႈ ထွမ်ႇဢဝ်သဵင်ဢၼ်ၸဝ်ႈႁဝ်းလၢတ်ႈတေႃႇ ၵႃႈတီႈၶဝ်သေလႄႈ တၵ်းတေပွင်ၵၢၼ်သႃႇသၼႃႇလႆႈၼၼ်ႉၼႆၵေႃႈ ၸဝ်ႈႁဝ်းမႄးႁႅၼ်းပၼ်သေၵမ်း လိူဝ်တွၼ်းသေပိူၼ်ႈ ဢဝ်တင်းဝိၺိၺ်ႇတေႃႇၸဝ်ႈႁဝ်း သွၼ်ႈလွၵ်ႇၵႃႈၼိူဝ်ၶဝ်သေလႄႈ တၢင်းဢၼ်ၶဝ်ၽွမ်ႉမွၵ်ႇလၢတ်ႈယူႇလႄႈသေ ဝႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းၶဝ် ႁႂ်ႈလႆႈတဵမ်ဝႆႉတင်းဝိၺိၺ်ႇတေႃႇၸဝ်ႈႁဝ်းသေလႄႈ တၵ်းတေႁေႃးမွၵ်ႇလႆႈလီလီငၢမ်းငၢမ်းသေဢမ်ႇၵႃး ၸိူဝ်းဢၼ်ထွမ်ႇဢဝ် ၼုၵ်ႉၵပသမတြႃးတေႃႇၸဝ်ႈႁဝ်း ၸိူဝ်းဢၼ်လႆႈထွမ်ႇဢဝ် ဢၼ်ပဵၼ်သတၢင်း ဢၼ်သဵင်ၶၢဝ်ႇဢၼ်လီၵႃႈတီႈၸဝ်ႈႁဝ်း ဢၼ်တၢင်းဢၼ်ၵႄႇၶျွတ်ႈ ၸိူဝ်းၼၼ်ႉ ၼင်ႇႁိုဝ်မိူဝ်ႈဢၼ်ထွမ်ႇလႆႈငိၼ်းဝႃႈၸိူဝ်းၼၼ်ႉ ၼင်ႇႁိုဝ်တၵ်းတိူဝ်ႉမႁူဝ်ၸႂ်ၶဝ်သေလႄႈ လႅၵ်ႈလၢႆႈပျွင်းလႄႈဝႃႈလႆႈၼၼ်ႉလႄႈၵေႃႈ ၸဝ်ႈႁဝ်းမႄးႁႅၼ်းပၼ်သေၵမ်းလႄႈတီႈၶႃႈ။ ဢူဝ်း ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ၶိင်ႇၼႆႉၼႆႉ ၸိူဝ်းဢၼ်ပွင်ၵၢၼ် ဢၼ်ပဵၼ်သြႃႇသၢႆထုၼ်းသဵင်ၶဝ် သြႃႇသႅင်ႁၢၼ်ၶဝ် သေဢမ်ႇၵႃး သြႃႇၵႄႇၸေႃႇလၢတ်ႈၶဝ်ၸိူဝ်းၼၼ်ႉ သြႃႇမႃႇငိုၼ်းႁွမ်ၶဝ် ၶဝ်ၵေႃႈမီးတၢင်းဢၼ်လႆႈၽႄမႅင်ႇ ၼုၵ်ႉၵပသမတြႃးတေႃႇၸဝ်ႈႁဝ်းဝႆႉယူႇၶႃႈ။ မွၵ်ႇဝႆႉ ဢေးဝံၵေႇလိဝႆႉယူႇၶႃႈ။ တၢင်းဢၼ်ၶဝ်ၵႂႃႇ တီႈၸွၵ်းတီႈၸဵင်ႇ တီႈဢၼ်ၵူၼ်းၸိူဝ်းဢၼ်ၼမ်ၼႃႇ ဢမ်ႇၽႅဝ်လႆႈၼႆႉ ၶဝ်မီးတၢင်းဢၼ်ႁၵ်ႉၸဝ်ႈႁဝ်းသေလႄႈ ႁၵ်ႉၵူၼ်းလေႃးၵီႇ ႁၵ်ႉဝိၺိၺ်ႇဢၼ်ၸဝ်ႈႁဝ်းပၼ်ဝႆႉၼၼ်ႉလႄႈ ၶဝ်ၵေႃႈပၼ်ဢၶိင်ႇ သၵ်ႉၵပ်ႉတူဝ်ၶၼ်ႇထႃႇၶဝ်သေယဝ်ႉလႄႈ ၶဝ်ၵႂႃႇလႄႇသေယဝ်ႉ ၽွမ်ႉမွၵ်ႇလၢတ်ႈ ၼုၵ်ႉၵပသမတြႃးတေႃႇၸဝ်ႈဝႆႉယူႇၶႃႈ။ ပေႃႈထႃႇဝရႃႉၽြႃးတီႈၶႃႈ ႁဝ်းၶႃႈသူးတွင်းပၼ်ယူႇၶႃႈ။ လူၺ်ႈၵၼ်တင်း သြႃႇထုၼ်းသဵင်ၼႆႉၵေႃႈ သြႃႇမႅၼ်ႈဢွင်ႇၶဝ် တီႈမူႇၸေႊ ဢၼ်ပဵၼ် ယေႇသျူၺ်ႇလီႇ ၽွႆးၶျူဝ်းၵေႃႈ မီးပီႈၼွင်ႉ ၵျွင်းၵျၢမ်းလိၵ်ႈတႆးႁဝ်းၶႃႈယူႇၶႃႈ။ ၵေႃႈ ထႃႇဝရႃႉၽြႃးတီႈၶႃႈ မိူၼ်ၸိူင်ႉၼင်ႇၼၼ် ၵႃႈတီႈတႃႈၶီႈလဵၵ်း တီႈမႄႈႁူၵ်းၼႆႉၵေႃႈ မီးဝႆႉ ၵျွင်းၵျၢမ်းလိၵ်ႈတႆးႁဝ်းၶႃႈယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃးတီႈၶႃႈ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈၼႆႉ ၵျွင်းၵျၢမ်းလိၵ်ႈၼႆႉ မီးဝႆႉ ဢေႇၼႆလႄႈ ပေႃႈထႃႇဝရႃႉၽြႃးတီႈၶႃႈ ၶိင်ႇၼႆႉၼႆႉ ႁဝ်းၶႃႈၶႂ်ႈယွၼ်းသူးၵႃႈတီႈၸဝ်ႈႁဝ်းယူႇၶႃႈ။ ၸိူဝ်းဢၼ်ပွင်ၵၢၼ်သႃႇသၼႃႇတေႃႇၸဝ်ႈႁဝ်း ဢၼ်ဝႃႈသၵ်ႉၵႃႇဝႆႉ ၵႃႈတီႈၼႂ်းၵျွင်းၵျၢမ်းလိၵ်ႈ ပီႈၼွင်ႉတႆးႁဝ်းၶႃႈ ၵျွင်းၵျၢမ်းလိၵ်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်း သြႃႇသြႃႇမႃႉ ၵူႈၵေႃႉၵူႈၵူၼ်း ပေႃႈထႃႇဝရႃႉၽြႃးတီႈၶႃႈ ဢဝ်တင်းဝိၺိၺ်ႇတေႃႇၸဝ်ႈႁဝ်း သွၼ်ၼေႃႇသေၵမ်းလႄႈတီႈၶႃႈ။ ၼင်ႇႁိုဝ်တၵ်းတေသွၼ်ပၼ် ၼုၵ်ႈၵပၢတ်ႈသမႃႇတြႃးတေႃႇၸဝ်ႈ လႆႈလီလီငၢမ်းငၢမ်းသေဢမ်ႇၵႃး ၼင်ႇႁိုဝ်တၵ်းတေ ၸိူဝ်းဢၼ်ၶိုၼ်ႈၵျွင်းၵျၢမ်းလိၵ်ႈ ၵူႈၵေႃႉၵူႈၵူၼ်းၼႆႉၵေႃႈ တၵ်းတေမႄးႁႅၼ်းမႃးႁူဝ်ၸႂ်ၶဝ်သေလႄႈ တၵ်းတေပွင်ၵၢၼ်သႃႇသၼႃႇတေႃႇၸဝ်ႈ လႆႈလီလီငၢမ်းငၢမ်းၼႆၵေႃႈ ၸဝ်ႈႁဝ်းပၼ်ဢဵၼ်ႁႅင်းသေၵမ်းလႄႈတီႈၶႃႈ။ ၼုၵ်ႈၵပၢတ်ႈတေႃႇၸဝ်ႈႁဝ်းၼႆႉ မီးတၢင်းဢၼ်လိုၵ်ႉၼမ်ယူႇၶႃႈ။ ၵွပ်ႈပိူဝ်ႈၼႆလႄႈ မိူဝ်ႈႁဝ်းၶႃႈသွၼ်ပၼ်သေဢမ်ႇဝႃႈ မိူဝ်ႈႁဝ်းၶႃႈလႄႇလႃႇၸိူဝ်းၼၼ်ႉသေဢမ်ႇဝႃႈ ႁဵၼ်းဢဝ်မဵဝ်းလႂ်သေဢမ်ႇဝႃႈ ႁဝ်းလႆႈဝိၺိၺ်ႇတေႃႇၸဝ်ႈႁဝ်း ၼႄပၼ်သေၵမ်းလႄႈတီႈၶႃႈ။ ၽုၺ်ႇပၼ်ႁဝ်းလႆႈႁူႉထွမ်ႇ ၼုၵ်ႈၵပၢတ်ႈတေႃႇၸဝ်ႈႁဝ်း လႆႈလီလီငၢမ်းငၢမ်းၼႆၵေႃႈ ၸဝ်ႈႁဝ်းမႄးႁႅၼ်းသေဢမ်ႇၵႃး ၸိူဝ်းဢၼ်ယဝ်ႉၸွမ်းၵႂႃႇ ၵူႈၵေႃႉၵူႈၵူၼ်းၼႆၵေႃႈ ၼင်ႇႁိုဝ်တၵ်းတေမႄးႁႅၼ်းမႃးႁူဝ်ၸႂ်ၶဝ်သေလႄႈ ပွင်ၵၢၼ်သႃႇသၼႃႇတေႃႇၸဝ်ႈ လႆႈလီလီငၢမ်းငၢမ်းၵေႃႈ ၸဝ်ႈႁဝ်းပၼ်ဢဵၼ်ႁႅင်းသေၵမ်းလႄႈတီႈၶႃႈ။ တၢင်းၵျေးၸူးၸဝ်ႈတႄႉတႄႉယူႇၶႃႈ။ မိူၼ်ၸိူင်ႉၼင်ႇၼၼ် ႁဝ်းၶႃႈၶႂ်ႈယွၼ်းသူးပုၼ်ႈတႃႇ WSCN ႁဝ်းၶႃႈယူႇၶႃႈ။ WSCN ၼႆႉၵေႃႈ ႁဝ်းၶႃႈ တႄႇတင်ႈမႃးသေလႄႈ ႁဝ်းၶႃႈသူးတွင်းပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ၊ ႁဝ်းၶႃႈသူးတွင်းပုၼ်ႈတႃႇပီႈၼွင်ႉတႆးႁဝ်းၶႃႈ၊ ႁဝ်းၶႃႈသူးတွင်းပုၼ်ႈတႃႇၶဝ်ၸိူဝ်းဢၼ်ပွင်ၵၢၼ်သႃႇသၼႃႇ ပီႈၼွင်ႉတႆးႁဝ်းၶႃႈဝႆႉယူႇၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ တၢင်းႁဝ်းၶႃႈ မူႇၸုမ်းႁဝ်းၶႃႈ WSCN ၼႆႉၵေႃႈ ၸဝ်ႈႁဝ်းဢွၼ်သူင်ႇမႃး ယၢမ်းၼႆႉၵေႃႈမီးမႃး 2 ပီပၢႆ 3 ပီၼႆႉ တေမႃးၶႃႈယဝ်ႉ။ ပေႃႈထႃႇဝရႃႉၽြႃးတီႈၶႃႈ ဢၼ်ၼႆႉပဵၼ်ၵျေးၸူးတေႃႇၸဝ်ႈလႄႈ လွၼ်ႉၵႄႈၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ၸိူဝ်းဢၼ်ပႃးၸွမ်း ၵႃႈတီႈၼႂ်းသုမ်ႉသေဢမ်ႇဝႃႈ ၸိူဝ်းဢၼ်ယူႇတၢင်းၽၢႆႇၼင်သေလႄႈ သူးတွင်းသၵ်ႉၵၢပ်ႈတၼ်ၸိူဝ်းၼၼ်ႉသေဢမ်ႇဝႃႈ ပေႃႈထႃႇဝရႃႉၽြႃးတီႈၶႃႈ ၶိင်ႇၼႆႉတႄႉ ႁဝ်းၶႃႈသူးတွင်းသၵ်ႉၵၢပ်ႈယူႇၶႃႈ။ ႁဝ်းလႆႈ တၢင်းလီၵႃႈတီႈၸဝ်ႈႁဝ်းသေၵမ်းယူႇတီႈၶႃႈ။ ၶိင်ႇၼႆႉၼႆႉ ႁဝ်းၶႃႈၶႂ်ႈသူးတွင်းပုၼ်ႈတႃႇ ၸၢႆးလူင်ႁဝ်းၶႃႈယူႇၶႃႈ။ မၼ်းၵေႃႈပၼ်ဢၶိင်ႇသေလႄႈ မၼ်းၵေႃႈသၵ်ႉၵၢပ်ႈပုၼ်ႈတႃႇ WSCN ႁဝ်းၶႃႈယူႇၶႃႈ။ ပေႃႈထႃႇဝရႃႉၽြႃး တၢင်းႁဵတ်းသၢင်ႈယူႇလႄႈ သေဢမ်ႇဝႃႈ ႁဝ်းလႆႈဢွင်ႇမႅင်ႇထၢင်ႇသႃႇသေၵမ်းယူႇတီႈၶႃႈ။ ၸိူဝ်းဢၼ်ပႃးၸႂ်သေလႄႈ မီးမဵတ်ႉတႃႇသေလႄႈ ဢဝ်တင်းၼုၵ်ႈၵပၢတ်ႈသမႃႇတြႃးတေႃႇၸဝ်ႈႁဝ်းသေလႄႈ ၽႄႈမႅင်ႇပၼ် ၵူႈပၢတ်ႈၵူႈပၢတ်ႈ သြႃႇသြႃႇမႃႉ ၵူႈၵေႃႉၵူႈၵူၼ်းႁဝ်းၶႃႈ သူးတွင်းပၼ်တၢင်းလီယူႇၶႃႈ။ ပေႃႈထႃႇဝရႃႉၽြႃးတီႈၶႃႈ တၢင်းဢၼ်ၶဝ်ပၼ်ဢၶိင်ႇသေလႄႈ ပၼ်ဢဵၼ်ႁႅင်းၵႃႈတီႈႁဝ်းၶႃႈၸိူဝ်းၼၼ်ႉ ယႃႇႁႂ်ႈလႆႈပဵၼ်လၢႆလၢႆလွင်ႈလွင်ႈ ၼင်ႇႁိုဝ်ၶဝ်ၵေႃႈတေမီး တၢင်းဢၼ်လူဝ်ႇဝႆႉမဵဝ်းလႂ်သေဢမ်ႇဝႃႈ တၢင်းဢၼ်ၶဝ်ၵၢၼ်သႃႇသၼႃႇ ဢၼ်ၶဝ်ႁဵတ်းဝႆႉမဵဝ်းလႂ်သေဢမ်ႇဝႃႈ ႁဵတ်းၵျေးၸူးသေလႄႈ ၸဝ်ႈႁဝ်းပၼ်တၢင်းလီသေၵမ်းယူႇတီႈၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ၶိင်ႇၼႆႉၼႆႉၵေႃႈ ႁဝ်းၶႃႈၶႂ်ႈယွၼ်းသူးထႅင်ႈယူႇၶႃႈ။ တၢင်းပေႃးႁိုင် ႁဝ်းၶႃႈတၵ်းတေလႆႈထွမ်ႇဢဝ် ၼုၵ်ႈၵပၢတ်ႈသမႃႇတြႃးတေႃႇၸဝ်ႈႁဝ်းယူႇၶႃႈ။ ဢၼ်ၵႂႃႇမႃးၵႃႈတီႈလုၵ်ႈၸၢႆးၸဝ်ႈႁဝ်း သြႃႇသႃႇမျၢတ်ႈၼႆႉၵေႃႈ ၸဝ်ႈႁဝ်းဢဝ်တင်းဝိၺိၺ်ႇတေႃႇၸဝ်ႈႁဝ်း ပၼ်ပိၵ်ႉသိၵ်ႉၵၼ်ၼေႃႈ လုၵ်ႈၸၢႆးၸဝ်ႈႁဝ်းသေလႄႈ တၢင်းဢၼ်တေဢဝ်ၼုၵ်ႈၵပၢတ်ႈတေႃႇၸဝ်ႈႁဝ်း ၵေႃႈမွၵ်ႇၼၼ်ႉၼႆႉ ယႃႇႁဝ်း မိူၼ်ႁဝ်းၶႃႈလႆႈထွမ်ႇဢဝ် ဝႃႈၸိူင်ႉၼၼ်ၵေႃႈ ၼင်ႇႁိုဝ်ႁဝ်းၶႃႈၵူႈၵေႃႉၵေႃႈ တၵ်းတေလႆႈမီးဢဵၼ်မီးႁႅင်းၵႃႈတီႈ ၼႂ်းၸဝ်ႈႁဝ်းဢၼ်မႂ်ႇသေယဝ်ႉလႄႈ ႁဝ်းၶႃႈတၵ်းတေပွင်ၵၢၼ်သႃႇသၼႃႇတေႃႇၸဝ်ႈႁဝ်းလႆႈ တီႈလႂ်တၢင်းလႂ်ႁဝ်း တီႈဢၼ်ႁဝ်းၶႃႈယူႇ ႁဝ်းလႆႈပဵၼ်တႃႇတၼႃႇၵုၼ်းပုၼ်ႈတႃႇႁဝ်းၶႃႈသေၵမ်းယူႇတီႈၶႃႈ။ ၸိူဝ်းဢၼ်ပႃးၼႂ်းၸုမ်းၵူႈၵေႃႉၵူႈၵူၼ်း ၵေႃႈၸဝ်ႈႁဝ်းပၼ်တၢင်းလီသေၵမ်း ၵႃႈတီႈၵူၼ်းႁိူၼ်းၵူၼ်းယေး ၵူႈၵေႃႉၵူႈၵူၼ်းၵေႃႈ ၸဝ်ႈႁဝ်းပၼ်တၢင်းလီသေၵမ်း။ ၸိူဝ်းဢၼ်တူၺ်းဝႆႉၼႂ်း Facebook Live ၸိူဝ်းၼၼ်ႉၼႆၵေႃႈ ၸဝ်ႈႁဝ်းပၼ်တၢင်းလီသေၵမ်းယူႇတီႈၶႃႈ။ မိူၼ်ၸိူင်ႉၼင်ႇၼၼ် ၸိူဝ်းဢၼ်သူးတွင်းပုၼ်ႈတႃႇ WSCN ၸိူဝ်းၼၼ်ႉသေမႃး ဢဝ်တၢင်းၸွႆႈတၢင်းထႅမ်မဵဝ်းလႂ်သေမႃး ၸိူဝ်းဢၼ်ၵမ်ႉထွၵ်ႈဝႆႉမဵဝ်းလႂ်သေမႃး ပေႃႈထႃႇဝရႃႉၽြႃးတီႈၶႃႈ တၢင်းၵတ်ႉတၢင်းၶႅၼ်ႇ ဢၼ်ၸဝ်ႈႁဝ်းပၼ်ဝႆႉၸိူဝ်းၼၼ်ႉ ၼင်ႇႁိုဝ်ႁဝ်းၶႃႈၵေႃႈ မိူၼ်ၸိူင်ႉၼင်ႇႁဝ်းၶႃႈ လႆႈဝႆႉၸိူဝ်းၼၼ်ႉ ၼင်ႇႁိုဝ်တၵ်းတေသၵ်ႉၵၢပ်ႈပုၼ်ႈတႃႇၸဝ်ႈႁဝ်းလႆႈ ဝၼ်းတႃႇမိူဝ်းၼႃႈၵႂႃႇလႄႈၼႆၵေႃႈ ၸဝ်ႈႁဝ်းသိုပ်ႇသေလႄႈ ပၼ်တၢင်းလီသေၵမ်း ဢဝ်တူဝ်ဢဝ်ၸႂ်ႁဝ်းၶႃႈသေလႄႈ ၼင်ႇႁိုဝ် ပႃးမႃးႁူဝ်ၸႂ်ႁဝ်းၶႃႈသေလႄႈ ပွင်ၵၢၼ်သႃႇသၼႃႇတေႃႇၸဝ်ႈႁဝ်းလႆႈ တီႈဢၼ်ႁဝ်းၶႃႈယူႇ ႁဝ်းလႆႈပဵၼ်ဢၼ်လႅင်းၵႃႈတီႈၽၢႆႇၼႃႈၵူၼ်းၼမ်ၼႃႇ ၼင်ႇႁိုဝ်ႁဝ်းၶႃႈမီးဝႆႉၼႆ ႁဝ်းလႆႈပဵၼ်မင်ႇၵလႃႇၵႃႈတီႈၵူၼ်းၼမ်ၼႃႇလႆႈၼႆၵေႃႈ ၸဝ်ႈႁဝ်းသုင်းတိုဝ်းႁဝ်းၶႃႈသေၵမ်း ဢဝ်တင်းမဵတ်ႉတႃႇတေႃႇၸဝ်ႈႁဝ်း လွမ်ႉႁွပ်ႈႁဝ်းၶႃႈသေၵမ်းယူႇတီႈၶႃႈ။ ပၼ်မႃးႁူဝ်ၸႂ်ဢၼ်ၸဝ်ႈႁဝ်းမီးဝႆႉ မႃးႁူဝ်ၸႂ်ၸဝ်ႈႁဝ်းၼႆႉ ႁဝ်းၶႃႈလႆႈႁပ်ႉဢဝ်လႆႈၼၼ်ႉၵေႃႈ ၸဝ်ႈႁဝ်းမႄးႁႅၼ်းပၼ်မႃးႁူဝ်ၸႂ်ႁဝ်းၶႃႈသေၵမ်းယူႇတီႈၶႃႈ။ တၢင်းဢၼ်ႁဝ်းၶႃႈသူးတွင်းၵေႃႈ ဢမ်ႇၸဵမ်ၸုမ်ႇၶႃႈ ၵူၺ်းၵႃႈႁဝ်းၶႃႈယုမ်ႇယမ်ယူႇ တၢင်းဢၼ်ၸဵမ်ၸုမ်ႇဝႆႉၼႆႉ မီးၼႂ်းၸဝ်ႈႁဝ်းၵူၺ်းၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈႁပ်ႉဢဝ်ၸဝ်ႈႁဝ်းသေလႄႈ တၢင်းႁဝ်းၶႃႈႁဵတ်းဝတ်ႉၵူၺ်းၵႂႃႇသေ မႃးၸူးတႃႇဢသၢၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းသေဝႃႈ ၸူဝ်ႈတႃႇဢသၢၵ်ႈဢၼ် WSCN ႁဝ်းၶႃႈသေၼၼ်ႉသေဝႃႈ ႁဝ်းၶႃႈဢဝ်ၼိူဝ်ၽြႃးၸဝ်ႈသေလႄႈ ႁဝ်းၶႃႈသူးတွင်းသၵ်ႉၵႃႇယူႇ ၸဝ်ႈႁဝ်းငိၼ်းထွမ်ႇပၼ်သေၵမ်း။ ဢိင်သွၼ်ပၼ်ၼႃႇ ၼႃႇမၸိုဝ်ႈသဵင်ၸဝ်ႈလႄႈ သူးတွင်းလဝ်ႈယွၼ်းသၵ်ႉၵႃႇယူႇ ၽြႃးပဵၼ်ၸဝ်ႈၵေႃႈၶႃႈတီႈၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် သြႃႇမႃးႁဝ်းၶႃႈ ယွၼ်းသူးပၼ်ႁဝ်းၶႃႈ တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ တီႈသြႃႇမႃးႁဝ်းသေလႄႈ ၸႂ်ႉသွႆသိူင်ႇတီႈသြႃႇမႃးႁဝ်း ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢႃႇမဵၼ်ႇ။ ၵမ်းၼႆႉ ၶႃႈၶႂ်ႈၽိတ်ႈမွၵ်ႇ သြႃႇၸၢႆးၸၢမ်ႇမျၢတ်ႈၶႃႈၼေႃႈ။ ၼၼ်ႉၶိုဝ်း တေဢဝ်ၵႂၢမ်းတြႃးၽြႃးပဵၼ်ၸဝ်ႈသေ မႃးႁူမ်ႈမွၵ်ႇလၢတ်ႈၼႄႁဝ်းၶႃႈ ဝၼ်းမိူဝ်ႈၼႆႉၼႆၸိုင် ႁဝ်းၶႃႈၶႂ်ႈပၼ်ၶၢဝ်းယၢမ်းသြႃႇ လႄႈ တင်းဝိၺိၺ်ႇမူတ်းၸွင်ႇၸဝ်ႈၶႃႈၼေႃႈ။ ၶႃႈပၼ်ၶၢဝ်းယၢမ်းတီႈသြႃႇႁဝ်းၶႃႈယူႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၵေႃႉ သြႃႇသမႃးႁဝ်းၶဝ် ၵေႃႉဢၼ်မီးၼႂ်းသုမ်း ၵူႈၵေႃႉၵူႈၵူၼ်း ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ပၼ်တၢင်းမင်ႇၵလႃႇ ၼိူဝ်ပီႈၼွင်ႉ သြႃႇသမႃးႁဝ်းၶဝ် ၵူႈၵေႃႉၵူႈၵူၼ်း သေၵမ်းလႄႈၶႃႈ။ ၵေႃႉဢၼ်ၶဝ်ႈမႃး ပႆႇလႆႈၶဝ်ႈမႃးၵေႃႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ၼိူဝ်သေၶဝ် ၵူႈၵေႃႉၵူႈၵူၼ်းသေၵမ်း။ ၶႃႈတင်ႈၵျေးၸူးယႂ်ႇယႂ်ႇၼမ်ၼမ် တေႃႇၽြႃးပဵၼ်ၸဝ်ႈပၼ်ဢၶႂၢင်ႉ လႆႈႁေႃးတြႃးၵႂၢမ်းၽြႃးပဵၼ်ၸဝ်ႈ ၸိူင်ႉၼႆၵေႃႈ ယိၼ်းၸူမ်းတႄႉတႄႉ။ လိူဝ်သေၼၼ်ႉ တင်ႈၵျေးၸူးၼိူဝ် သြႃႇၸၢႆးလူင်ႁဝ်း တင်းသြႃႇမႃးႁဝ်းၶဝ် သြႃႇႁဝ်းၶဝ် ၵူႈၵေႃႉ ဢၼ်ပၼ်ဢၶႂၢင်ႉ ပုၼ်ႈတႃႇၶႃႈ ယိၼ်းၸူမ်းတႄႉတႄႉယူႇၶႃႈ။ မိူဝ်ႈၼႆႉ ၶႃႈၶႂ်ႈ ၶႃႈလိူၵ်ႈဝႆႉ ၸိုဝ်ႈဢၼ်ၶႃႈတေၶႂ်ႈႁေႃးမိူဝ်ႈၼႆႉ ၵေႃႈပဵၼ် ဢၶႂၢင်ႉၶႃႈဢေႃႈ။ ၽၢႆႇမၢၼ်ႈၼႆႉပဵၼ် ဢၶႂၢင်ႉဢယေးၶႃႈဢေႃႈ။ ဢၶႂၢင်ႉဢယေး ဢၶႂၢင်ႉၶႃႈ။ ႁဝ်းလႆႈႁၼ်ၼႂ်းတမၢၼ်ႇၵျၢမ်းလိၵ်ႈ ႁၼ်တီႈႁၢင်ႈၼႆႉ ၽူႈယိင်းသွင်ၵေႃႉၶႃႈၼေႃႈ၊ မႄႈယိင်းသွင်ၵေႃႉၶႃႈ။ ႁဝ်းတေဢွၼ်ၵၼ်ဢဝ်ဢဵၼ်ႁႅင်း ၵႂ်ႈမႄႈယိင်းသွင်ၵေႃႉၼႆႉၶႃႈဢေႃႈ။ ၵေႃႉၼိုင်ႈၼႆႉပဵၼ် ၼၢင်းႁေႇယေႃးတိၶႃႈဢေႃႈ။ ၵေႃႉသွင်ၼႆႉပဵၼ် ဢေးတတႃႇၶႃႈဢေႃႈ။ ပုၼ်ႈတႃႇၶႃႈသွင်ၵေႃႉၼႆႉ ႁဝ်းတေဢဝ်ဢဵၼ်ႁႅင်း တီႈၶႃႈသွင်ၵေႃႉၶႃႈ။ မႃႇၵု ၵၼၢၼ်းလူင် 6 ၵၼၢၼ်းဢွၼ်ႇ 22 တေႃႇထိုင် 25 ၶႃႈ။ မႃႇၵု ၵၼၢၼ်းလူင် 6 ၵၼၢၼ်းဢွၼ်ႇ 22 တေႃႇထိုင် 25။ ၵမ်းၼၼ်ႉ ၶိင်ႇမၼ်းသင်ႇထုၵ်ႇ ပုၼ်ႈၼၢင်းႁေႇယေႃးတိလႄႈ မိူဝ်ႈဢၼ်ပဵၼ်ဝၼ်းၵိူတ်ႇလဵင်ႉၸဝ်ႈၾႃႉႁေႇရုတ်ႈၸိုင် မၼ်းၶၢမ်ႇပွႆးသေယဝ်ႉ ၽိတ်ႈပၢင်းမူးမၢတ်ႈ ၽွင်းမိူင်းတင်းလၢႆ ဢိၵ်ႇတင်း ၶုၼ်သိုၵ်းလၢႆ တင်းၵူၼ်းၵႄႈၵူၼ်းႁူဝ် ၵႃႈၼႂ်းဢိင်ႇၵႃႇလိလႄး တင်းလၢႆသေလႄႈ ႁဵတ်းပွႆးလဵင်ႉယူႇဢေႃႈ။ မိူဝ်ႈၼၼ်ႉ လုၵ်ႈယိင်းၼၢင်းႁေႇယေႃးတိ ၶဝ်ႈလႄႈၵႃႉဝႅၼ်ဢေႃႈ။ ၸႃႉၸဵမ်ၸဝ်ႈၾႃႉႁေႇရုတ်ႈ ဢိၵ်ႇတင်း ပီႈၼွင်ႉၶႅၵ်ႇမၼ်းတင်းလၢႆ ထုၵ်ႇၸႂ် ၵဵတ်ႉၸႂ် ၼႃႈလူင်လၢင်လႄႈ ၸဝ်ႈၾႃႉႁေႇရုတ်ႈ လၢတ်ႈတီႈၼၢင်းယိင်းဢွၼ်ႇၼၼ်ႉလႄႈဝႃႈ၊ မႂ်းၶႂ်ႈလႆႈၵႃႈသင်ၵေႃႈ ယွၼ်းတႃႉ၊ ၵဝ်တၵ်းပၼ်ဢေႃႈ။ ၸဝ်ႈၾႃႉၼၼ်ႉ ဝႆႉၵတိသေလႄႈ လၢတ်ႈဝႃႈ၊ ၵဝ်တိုင်ၵဝ် ၵႂၢမ်းၵတိလႄႈဝႃႈ ၵဝ်တၵ်းပၼ်တီႈမႂ်း ၵႃႈဢၼ်မႂ်းယွၼ်းၼၼ်ႉ တေႃႇထိုင်ႁွတ်ႈမိူင်းၵဝ်ၽၢၵ်ႇၼိုင်ႈဢေႃႈ။ ၼၢင်းယိင်းၼၼ်ႉ ဢွၵ်ႇၵႂႃႇထၢမ်တီႈမႄႈမၼ်းလႄႈဝႃႈ၊ တၵ်းလႆႈယွၼ်းဢဝ်ၵႃႈသင်ၶႃႈ ဝႃႈၼႆလႄႈ မႄႈမၼ်းၶိုၼ်းလၢတ်ႈလႄႈဝႃႈ၊ ယွၼ်းဢဝ်ႁူဝ်သြႃႇယေႃးႁၢၼ်ႇ ဢၼ်ပၼ်မင်ႇၵလႃႇပပ်ႉတိသၼ်ႇၼၼ်ႉတႃႉ ဝႃႈၼင်ႇၼႆဢေႃႈ။ ႁဝ်းလႆႈႁၼ် ႁေႇယေႃးတိၶႃႈၼေႃႈ။ မိူဝ်ႈပွႆးဝၼ်းၵိူတ်ႇ ၸဝ်ႈႁေႇရုတ်ႈ ႁဵတ်းပွႆးဝၼ်းၵိူတ်ႇမၼ်းၶႃႈဢေႃႈ။ ၼၢင်းယိင်းဢွၼ်ႇၼႆႉ ၵႃႈ မိူဝ်ႈဝၼ်းပွႆးဝၼ်းၵိူတ်ႇ ႁေႇရုတ်ႈၸိူင်ႉၼႆၼႆႉ တင်းႁေႇရုတ်ႈလႄႈ ၵူၼ်းတင်းလၢႆ ထုၵ်ႇၸႂ်ၶႃႈ။ ထုၵ်ႇၸႂ်မၼ်းၵႃႈ ၼၢင်းယိင်းဢွၼ်ႇၼႆႉ ၵႃႈဝႅၼ် ႁၢင်ႈလီၼႃႇ မၼ်းၵႃႈ ၸဝ်ႈႁေႇရုတ်ႈ ထုၵ်ႇၸႂ် တင်းၵူၼ်းတင်းလၢႆ ထုၵ်ႇၸႂ် ၸဝ်ႈႁေႇရုတ်ႈႁွင်ႉ ၼၢင်းယိင်းဢွၼ်ႇၼႆႉ။ မႂ်းၶႂ်ႈလႆႈသင် ယွၼ်းၶႃႈလႄႈ ၶႂ်ႈလႆႈဢီႈသင် ၵဝ်တၵ်းပၼ်မႂ်းၼႆ ၸဝ်ႈႁေႇရုတ်ႈ လၢတ်ႈတေႃႇၼၢင်းယိင်းဢွၼ်ႇၼႆႉၶႃႈ။ ၼၢင်းယိင်းဢွၼ်ႇၼႆႉ သမ်ႉၵႂႃႇထၢမ်တီႈမႄႈမၼ်းၶႃႈဢေႃႈ။ မႄႈဢိူၺ် လုၵ်ႈယိင်းၶႃႈတေယွၼ်းဢီႈသင်၊ လုၵ်ႈယိင်းတေယွၼ်းဢီႈသင်ၶႃႈလႃႇ။ ၶုၼ်ႁေႃၶမ်းၼႆႉ ပၼ်ဢၶႂၢင်ႉတေႃႇလုၵ်ႈယိင်းယဝ်ႉ၊ ၶႂ်ႈယွၼ်းဢီႈသင်ၵေႃႈယွၼ်းလႆႈ၊ ၵဝ်တၵ်းပၼ် မိူင်းၵဝ်ၽၵ်းၼိုင်ႈၵေႃႈ ၵဝ်တေပၼ်မႂ်းၼႆ ၶုၼ်ႁေႃၶမ်းဝႃႈၸိူင်ႉၼႆၶႃႈဢေႃႈ။ မႄႈ လုၵ်ႈယိင်းတေယွၼ်းဢီႈသင်ၼႆ မႃးထၢမ်တီႈမႄႈမၼ်းၶႃႈဢေႃႈ။ မႄႈမၼ်းၸင်ႇဝႃႈ ယွၼ်းႁူဝ်သြႃႇယေႃးႁၢၼ်ႇလႄႈ ဝႃႈၸိူင်ႉၼႆၶႃႈဢေႃႈ။ မၼ်းလႆႈဢၶႂၢင်ႉတေႃႇၶုၼ်ႁေႃၶမ်းႁေႇရုတ်ႈၶႃႈဢေႃႈ။ မၼ်းၶႂ်ႈယွၼ်းသင် ယွၼ်းလႆႈၶႃႈ။ ယွၼ်းငိုၼ်းၶမ်းၶႃႈႁိုဝ်၊ ယွၼ်းၼင်လိၼ်ၶႃႈႁိုဝ်၊ မၼ်းၶႂ်ႈယွၼ်းဢီႈသင်ၵေႃႈ မၼ်းယွၼ်းလႆႈၶႃႈ။ ၵွပ်ႈသင်ၼႆ ၶုၼ်ႁေႃၶမ်းပၼ်ဝႆႉၵတိၶႃႈ။ မိူင်းၵဝ်ၽၵ်းၼိုင်ႈ ၵဝ်တေပၼ်မႂ်း၊ မႂ်းၶႂ်ႈလႆႈဢီႈသင် မႂ်းၶႂ်ႈယွၼ်းဢီႈသင်ၼႆ ဝႃႈဝႆႉၶႃႈဢေႃႈ။ ၵႂႃႇထၢမ်တီႈမႄႈမၼ်း၊ မႄႈမၼ်းသမ်ႉ ယွၼ်းႁူဝ်သြႃႇယေႃးႁၢၼ်ႇဝႃႈ။ ဢၼ်ႁဝ်းယူႇၼႂ်းသုမ်ႉ ၵူႈၵေႃႉၵူႈၵူၼ်း တိုၵ်ႉသိမ်းၶၢႆတင်းႁဝ်းၵူႈၵေႃႉၵူႈၵူၼ်း။ ပေႃးၶုၼ်ႁေႃၶမ်းၵေႃႉၼိုင်ႈ ဢၼ်ႁဝ်းၵူၼ်းဢၼ်ယူႇမိူင်းဢမေႇရိၵၢၼ်ႇၼႆႉ ပေႃးတမ်ႇမတႃႉ တေႃႇၼႄႇထရမ်ႉ ပေႃးထၢမ်ႁဝ်း မႂ်းၶႂ်ႈလႆႈဢီႈသင် ယွၼ်းလႄႈ ၵဝ်တၵ်းပၼ်တီႈမႂ်း၊ မႂ်းၶႂ်ႈလႆႈဢီႈသင် လၢတ်ႈလႄႈ။ ပေႃးမၼ်းဝႃႈၸိူင်ႉၼၼ် ႁဝ်းတေယွၼ်းဢီႈသင်ၶႃႈလႃႇ။ သြႃႇသၢႆးလူင်ၶဝ်ယူႇၵၼေႇတႃႇ ၼေႃႈ၊ ၵၼေႇတႃႇ ၶုၼ်ႁေႃၶမ်း တမ်ႇမတႃႉၵၼေႇတႃႇ ပေႃးထၢမ်ပီႈၸၢႆးလူင်ၶဝ် သြႃႇၸၢႆးလူင်ၶဝ် တေယွၼ်းဢီႈသင်၊ ၶႂ်ႈလႆႈဢီႈသင် ၵဝ်တေပၼ်၊ ၶႂ်ႈယွၼ်းမိူင်းၵဝ်ႁႃႉ ၽၵ်းၼိုင်ႈၵေႃႈ ၵဝ်တေပၼ်မႂ်း၊ ၶႂ်ႈယွၼ်းဢီႈသင်ၼႆ ပေႃးမၼ်းဝႃႈမႃး ႁဝ်းတေယွၼ်းဢီႈသင်။ သြႃႇမႃးၶဝ်ယူႇမိူင်းမၢၼ်ႈ ဢၼ်ယူႇမိူင်းထႆး မိူင်းမႃႇလေးသျႃး သိင်ႇၵႃႇပူဝ်ႇ မိူင်းလႂ်ၵေႃႈယဝ်ႉ ပေႃးတမ်ႇမတႃႉ ၶုၼ်ႁေႃၶမ်းမိူင်းၼၼ်ႉ မႃးထၢမ်တီႈႁဝ်း မႂ်းၶႂ်ႈယွၼ်းဢီႈသင် မႂ်းလူဝ်ႇဢီႈသင်၊ ပေႃးမႃးထၢမ်တီႈႁဝ်း ႁဝ်းတေယွၼ်းဢီႈသင်၊ ႁဝ်းတေယွၼ်းၸိူင်ႉႁိုဝ်။ ပေႃးႁဝ်းလႆႈဢၶႂၢင်ႉ ပေႃးႁဝ်းလႆႈဢၶႂၢင်ႉဢယေး ႁဝ်းတေယွၼ်းၸိူင်ႉႁိုဝ်။ ၶႃႈလႆႈဝူၼ်ႉၸိူင်ႉၼၼ်ၶႃႈၼႃႈ။ ၶႃႈႁႂ်ႈႁဝ်းဝူၼ်ႉတူဝ်ၸဝ်ႈၵဝ်ႇႁဝ်း။ ပေႃးႁဝ်းလႆႈဢၶႂၢင်ႉၸိူင်ႉၼၼ် ႁဝ်းတေယွၼ်းဢီႈသင်၊ ႁဝ်းတေယွၼ်းငိုၼ်းၶမ်း တေႃႇႁဝ်း မၢၵ်ႈမီးႁႃႉ၊ ႁဝ်းယွၼ်းတၢင်း ၵျၢမ်းမႃႇႁႃႉ၊ ႁဝ်းယွၼ်းပုၼ်ႈတႃႇႁဝ်း ဢသၢၵ်ႈႁဝ်းယၢဝ်းႁႃႉ၊ ႁဝ်းယွၼ်းဢီႈသင်။ ၶႃႈၶႂ်ႈႁႂ်ႈဝူၼ်ႉတူဝ်ၸဝ်ႈၵဝ်ႇႁဝ်းၶႃႈ။ ၼၢင်းႁေႇရေႃးတိၼႆႉ ယွၼ်းငိုၼ်းၶမ်းၵေႃႈလႆႈၶႃႈလူး၊ ယွၼ်းၼင်လိၼ်ၵေႃႈလႆႈၶႃႈလူး၊ ၶႂ်ႈယွၼ်းသင်ၵေႃႈယွၼ်းလႆႈၶႃႈ။ ၶုၼ်ႁေႃၶမ်းၼႆႉ ပၼ်ဢၶႂၢင်ႉၶႃႈ။ ၵူၺ်းၵႃႈ မၼ်းယွၼ်းႁူဝ်သြႃႇယေႃးႁၢၼ်ႇ။ ၵွပ်ႈသင်ၶႃႈလႄႈ၊ ၵွပ်ႈမၼ်းၸင်းသြႃႇယေႃးႁၢၼ်ႇၶႃႈဢေႃႈ။ ၵၼၢၼ်းဢွၼ်ႇ 19 တေႃႇထိုင် 20 ႁဝ်းလႆႈႁၼ်ၶႃႈ။ လွင်ႈမၼ်းၸမ်ႉ သြႃႇယေႃးႁၢၼ်ႇ လႆႈလၢတ်ႈတီႈၸဝ်ႈၽႃႉႁေႇရုတ်ႈလႄႈဝႃႈ၊ ၸဝ်ႈႁဝ်းဢမ်ႇထုၵ်ႇလီသိမ်းဢဝ် မႄႈၼွင်ႉၸၢႆးတူဝ်ၸဝ်ႈၵဝ်ႇ ဝႃႈၼင်ႇၼႆဢေႃႈ။ ၼၢင်းႁေႇရေႃးတိ ဝႆႉၸႂ်ဢၼ်ၸင်းသြႃႇယေႃးႁၢၼ်ႇလႄႈ ႁႂ်ႈဢဝ်တၢႆသေၵေႃႈ ဢမ်ႇပဵၼ်လႆႈ။ မၼ်းဝႆႉၸႂ်ၸင်းတေႃႇၼိူဝ်သြႃႇယေႃးႁၢၼ်ႇၶဝ်။ ၵွပ်ႈသင်ၼႆ သြႃႇယေႃးႁၢၼ်ႇၼႆႉ လၢတ်ႈတီႈႁေႇရုတ်ႈၶႃႈ၊ မႂ်းဢမ်ႇထုၵ်ႇလီသိမ်းဢဝ်၊ ၼႆႉပဵၼ်မႄႈၼွင်ႉၸၢႆးမႂ်းဢေႃႈ။ ၼွင်ႉမၼ်းၸၢႆးမၼ်းပဵၼ်ၽိလိပ်ပုၶႃႈဢေႃႈ။ ၶုၼ်ႁေႃၶမ်းၼႆႉ ၶႂ်ႈသိမ်းဢဝ် မႄႈၼွင်ႉၸၢႆးမၼ်း ၵေႃႉဢၼ်ပဵၼ်ၽိလိပ်ပုၼႆႉ ပဵၼ်ၼၢင်းႁေႇရေႃးတိၼႆႉၶႃႈဢေႃႈ။ ၵွပ်ႈၼၢင်းႁေႇရေႃးတိၼႆႉ ဢမ်ႇလႆႈၶုၼ်ႁေႃၶမ်း ၸိူင်ႉၼႆၵေႃႈ မၼ်းဝႆႉၸႂ်ၸင်းတေႃႇၼိူဝ်သြႃႇယေႃးႁၢၼ်ႇၶႃႈဢေႃႈ။ မၼ်းၶႂ်ႈဢဝ်တၢႆၼႃႇ မၼ်းၸင်းၼႃႇ မၼ်းၸင်းတေႃႇၼိူဝ်သြႃႇယေႃးႁၢၼ်ႇၼႆႉ မၼ်းပွႆႇဝၢင်းၶႂၢင်းပႅတ်ႈလႆႈ။ မၼ်းဝႆႉၼႂ်းႁူဝ်ၸႂ်မၼ်း မၼ်းဝႆႉၼႂ်းတူဝ် ၼႂ်းလိူတ်ႈ ၼႂ်းဢွၵ်းဢေႃမၼ်း ၸိူင်ႉၼႆၼႆႉ မၼ်းၸင်းသြႃႇယေႃးႁၢၼ်ႇၶႃႈဢေႃႈ။ မိူဝ်ႈမၼ်းလႆႈဢၶႂၢင်ႉၸိူင်ႉၼႆၼႆႉ ငိုၼ်းၶမ်းၵေႃႈ မၼ်းဢမ်ႇယွၼ်း၊ ၼင်လိၼ်သင်ၵေႃႈ မၼ်းဢမ်ႇယွၼ်း၊ မၼ်းၸင်ႇမႃးယွၼ်းႁူဝ်သြႃႇယေႃးႁၢၼ်ႇၶႃႈဢေႃႈ။ ဢၼ်ႁဝ်းၸၢင်ႈပိူၼ်ႈၼႆႉ လီၵူဝ်တႄႉၶႃႈ။ မၢင်ပွၵ်ႈၵေႃႈ ႁဝ်းၵေႃႈမီးၶႃႈၼႃႇ၊ ဢၼ်ပေႉၵိၼ်ႁဝ်း မိူဝ်ႈဝၼ်းပူၼ်ႉ ပီပူၼ်ႉ ပီလိုၼ်းၸိူဝ်းၼၼ်ႉ၊ ဢၼ်ႁဵတ်းၼိူဝ်ႁဝ်း ဢၼ်ပေႉၵိၼ်ႁဝ်း ဢၼ်လႅၼ်ၵိၼ်ႁဝ်းၸိူဝ်းၼၼ်ႉ ႁဝ်းဢမ်ႇလိုမ်းလႆႈၶႃႈၼေႃႈ။ ႁဝ်းသိမ်းဝႆႉၼႂ်းၸႂ်ႁဝ်းၶႃႈ၊ ႁဝ်းသိမ်းဝႆႉၼႂ်းဢူၵ်းဢေႃႁဝ်းၶႃႈ။ မႂ်းတွင်းဝႆႉၼႃႈ၊ ပေႃးထိုင်ဝၼ်းၵဝ်တႄႉ မႂ်းတေႁူႉၼမ်ႉမႂ်းဢိူဝ်ႈ ၼႆၼေႃႈ။ မၼ်းၵေႃႈ ႁဝ်းဝႆႉၸႂ်ၸိူင်ႉၼၼ်ၶႃႈဢေႃႈ၊ ဝႆႉၸႂ်ၶႃႈၼႃႈ။ ၵွပ်ႈသင်ၼႆ ႁဝ်းၸၢင်ႈၶႃႈၼေႃႈ၊ ႁဝ်းဢမ်ႇၶူၼ်ႉလူတ်ႉၶဝ်လႆႈၶႃႈၼႃႈ။ ႁဝ်းၶျိၼ်ႇၼွင်ႇဝႆႉၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈၼႃႈ။ ႁဝ်းလီၵူဝ်တႄႉၶႃႈဢေႃႈ ၸိူင်ႉၼၼ်။ လႆႈဢၶႂၢင်ႉဢယေး တူၺ်းလူး ၼၢင်းႁေႇရေႃးတိၼႆႉ လႆႈဢၶႂၢင်ႉဢယေး တီႈၶုၼ်ႁေႃၶမ်း မၼ်းၶႂ်ႈယွၼ်းသင်ၵေႃႈ ယွၼ်းလႆႈ၊ ၵူၺ်းၵႃႈ မၼ်းသမ်ႉၵႂႃႇယွၼ်း ၵွၵ်းႁူဝ်သြႃႇယေႃးႁၢၼ်ႇၶႃႈဢေႃႈ။ ၵွၵ်းႁူဝ်သြႃႇယေႃးႁၢၼ်ႇ တေႁဵတ်းသင်ဢၼ်ၼႆႉ ၵွၵ်းႁူဝ် တေႁွႆႈတီႈႁိူၼ်းမၼ်းၶႃႈႁႃႉ။ ဢဝ်တႃႇပဵၼ်ႁူဝ်မူ ႁူဝ်ဝူဝ်း ႁဝ်းႁဵတ်းသႃႇၵိၼ်တၵ်းလႆႈၶႃႈၼေႃႈ။ ပေႃးပဵၼ်ႁူဝ်မူ ႁူဝ်ဝူဝ်းတႄႉ ႁဝ်းမႃးႁဵတ်းၵိၼ်ၵႃႈႁိူၼ်း မႃးသႃႇၵိၼ် တူမ်ႈၵိၼ်တၵ်းလႆႈ။ ႁူဝ်ၵူၼ်းတေႁဵတ်းသင်လႆႈၶႃႈ။ ႁွႆႈၼႂ်းႁိူၼ်းၼႆႉ ဝႆႉဢလႃးၵေႃႈ မၼ်းပဵၼ်လႆႈၶႃႈလူး။ ၵွပ်ႈဢၼ်မၼ်းၸင်းသြႃႇယေႃးႁၢၼ်ႇၼႆႉ ဢၶႂၢင်ႉဢယေးဢၼ်မၼ်းလႆႈၼႆႉ မၼ်းမီးဢထိပ်ႉပႄႇသင်ၶႃႈယဝ်ႉ။ ဢၼ်မၼ်းလႆႈဢၶႂၢင်ႉဢယေးၼႆႉ မၼ်းမေႃဢဝ်ၶႃႈၼႃႈ။ မၼ်းဝႆႉတေႃးသမၼ်း၊ မၼ်းဝႆႉတၢင်းၸင်းမၼ်း၊ ဢၼ်တၢင်း မၼ်းလႆႈဢၶႂၢင်ႉဢယေးထၢၼ်ႇႁိုဝ်ၵေႃႈ မၼ်းလႆႈဢၶႂၢင်ႉဢယေး လီၸိူင်ႉႁိုဝ်ၵေႃႈ ၵွပ်ႈမၼ်းမေႃသုင်ႇဢေႃႈ ႁႂ်ႈလႆႈၵႂႃႇ လၢႆလၢႆလွၵ်းလွၵ်းၵူၺ်းၶႃႈ။ ဢၶႂၢင်ႉဢယေးဢၼ်မၼ်းလႆႈၼႆႉ ႁဝ်းၵေႃႈ ၵွပ်ႈၽြႃးပဵၼ်ၸဝ်ႈ ႁဝ်းလႆႈဢၶႂၢင်ႉ တီႈၽြႃးပဵၼ်ၸဝ်ႈႁဝ်း မႂ်းၶႂ်ႈယွၼ်းသင် ယွၼ်းၶႃႈလႄႈ။ ၼႂ်းတမႃႇၵျၢမ်းလိၵ်ႈၵေႃႈ ဝႃႈဝႆႉၶႃႈၼေႃႈ။ တောင်းကြလော့၊ တောင်းလျှင် ရမည်၊ ရှာကြလော့၊ ရှာလျှင် တွေ့မည်၊ တံခါးကို ခေါက်ကြလော့၊ ခေါက်လျှင် ဖွင့်မည်။ ႁႂ်ႈႁဝ်းယွၼ်း၊ ၶႂ်ႈယွၼ်းဢီႈသင် ယွၼ်း။ ၽြႃးပဵၼ်ၸဝ်ႈတၵ်းပၼ် ႁဝ်းယွၼ်းဢီႈသင်ၶႃႈလႃႇ။ မၢင်ပွၵ်ႈႁဝ်း ၼႂ်းႁူဝ်ၸႂ်ႁဝ်းၼႆႉ မိူၼ်ၼၢင်းႁေႇရေႃးတိၶႃႈၼေႃႈ။ ဢၼ်ႁဝ်းၸင်း ၵူၼ်းဢၼ်ႁဝ်းၸင်း ၵူၼ်းဢၼ်ႁဝ်းဢမ်ႇၶႂ်ႈႁၼ်ၼႆႉ ႁဝ်းဢမ်ႇၶႂ်ႈႁႂ်ႈၶဝ်လႆႈၵႄႇတိၼ်သဵၼ်းၶႃႈၼေႃႈ။ ႁဝ်းဢမ်ႇၶႂ်ႈလႆႈ ႁဝ်းဢမ်ႇၶႂ်ႈႁႂ်ႈၶဝ်မၢၵ်ႈမီး၊ ႁဝ်းဢမ်ႇၶႂ်ႈလႆႈၶဝ် ၶႂ်ႈႁၼ်ၶဝ်မီးပိၺ်ႇၺႃႇ မီးငိုၼ်းၶမ်းၶႃႈၼေႃႈ။ ၵွပ်ႈသင်ၼႆ ႁဝ်းၸင်းၶဝ်ၼေႃႈ ၸိူင်ႉၼၼ်။ ၵူၼ်းၸိူင်ႉၼၼ် ႁဝ်းဢမ်ႇသူႉတွင်းပၼ်လႆႈ ပုၼ်ႈတႃႇၶဝ်။ ၵွပ်ႈသင်ၼႆ ႁဝ်းၸင်းၶဝ်လႃႇၼေႃႈ။ ၶဝ်ပေႉၵိၼ်ႁဝ်း၊ ၶဝ်မိူၵ်ႈၼိူဝ်ႁဝ်း ပီပူၼ်ႉ ပီၵၢႆ ပီဢွၼ်။ ၵွပ်ႈၼၼ် ႁဝ်းဢမ်ႇၶူၼ်ႉလူတ်ႉၶဝ်လႆႈဢေႃႈ၊ ပုၼ်ႈတႃႇၶဝ် ႁဝ်းဢမ်ႇသူႉတွင်းပၼ်လႆႈ။ ၵွပ်ႈသင်ၼႆ ႁဝ်းၸင်းၶဝ်လႃႇၼေႃႈ။ ႁဝ်းဝႆႉၼႂ်းႁူဝ်ၸႂ်ႁဝ်းၶႃႈလႃႇ၊ ႁဝ်းဢမ်ႇၶူၼ်ႉလူတ်ႉၶဝ်လႆႈၶႃႈၼေႃႈ။ ႁဝ်းသူႉတွင်းၵေႃႈ ႁဝ်းဢမ်ႇသူႉတွင်းပုၼ်ႈတႃႇၶဝ်။ ၵွပ်ႈသင်ၼႆ ႁဝ်းၸင်းၶဝ်ၶႃႈၼႃႇ။ ဢၶႂၢင်ႉဢယေးဢၼ်ႁဝ်းလႆႈ ပေႃးႁဝ်းဢမ်ႇမေႃသုင်ႇ တႄႉမၼ်းတေႁၢႆလၢႆၵႂႃႇၶႃႈဢေႃႈ။ ၼၢင်းႁေႇရေႃးတိၼႆႉ လႆႈဢၶႂၢင်ႉဢယေး ၵွပ်ႈမၼ်းမေႃဢဝ် ၵွပ်ႈမၼ်းမေႃသုင်ႇ မၼ်းလႆႈဢီႈသင်ၶႃႈ။ ၵေႃႉၼၢင်းဢၼ်ပဵၼ် ဢေးသတႃႇၼႆႉ မၼ်းၵေႃႈလႆႈဢၶႂၢင်ႉဢယေးမိူၼ်ၼၢင်းႁေႇရေႃးတိၶႃႈဢေႃႈ။ မၼ်းၵေႃႈလႆႈဢၶႂၢင်ႉဢယေး တီႈၶုၼ်ႁေႃၶမ်း ဢႃႇသျူႇရုၶႃႈဢေႃႈ။ ဢေးသတႃႇၼႆႉ ၸိုဝ်ႈမၼ်းမီးသွင်မဵဝ်းၶႃႈၼေႃႈ။ ၸိုဝ်ႈမၼ်းဢွၼ်တၢင်းလႆႈပဵၼ် ႁတ်ႉတတႃႉၶႃႈၼေႃႈ။ ႁတ်ႉတတႃႉ ၸိုဝ်ႈႁတ်ႉတတႃႉၼႆႉ ဢထိပ်ႉပႄႇလႆႈပဵၼ် မွၵ်ႇႁွမ်ၶႃႈဢေႃႈ။ မွၵ်ႇႁွမ်။ ၸိုဝ်ႈၼမ်ႇပၢတ်ႈသွင် ဢေးသတႃႇၼႆႉ သမ်ႉပဵၼ် လဝ်လႅင်း။ ၸိုဝ်ႈလႄႈမီးဢထိပ်ႉပႄႇၶႃႈၼေႃႈ။ ၸိုဝ်ႈဢထိပ်ႉပႄႇၵေႃႈလီၼႃႇ။ ႁဝ်းၵေႃႈႁူႉဝႆႉ ဢေးသတႃႇၼႆႉ မၼ်းပဵၼ် မီးပႃႈမႄႈၶႃႈၼေႃႈ။ ဢူႈမႄႈဢမ်ႇမီး ပေႃႈမႄႈဢမ်ႇမီးၶႃႈ။ ၵေႃႉဢၼ်ပဵၼ်ပီႈဢၢႆႈမၼ်း ဢၼ်ပဵၼ်မေႃႇတၵႄးၼႆႉ ၵဵပ်းလဵင်ႉမၼ်းဝႆႉၶႃႈဢေႃႈ။ ဢူႈမႄႈဢမ်ႇမီးၶႃႈ။ ၶဝ်သမ်ႉပဵၼ်ၵူၼ်းၼႂ်းမိူင်းသူႇသႅၼ်ႇၶႃႈဢေႃႈ။ ၶဝ်သမ်ႉပဵၼ်ၵူၼ်းယုတႃႉၶႃႈ။ ၶဝ်ပဵၼ်ၵူၼ်းယုတႃႉ။ မိူဝ်ႈၶုၼ်ႁေႃၶမ်း ၼေႇပုၶၼေႇသႃႇ မႃးသိမ်းဢဝ်မိူင်းယေႇရိၶေႃး ၺွပ်းၶဝ်ၵႂႃႇ ၼႂ်းၼၼ်ႉ ပႃးဢီႈသင်ၼႆ ပႃးမေႃႇတၵေႇ တင်းပေႃႈမႄႈ ဢေးသတႃႇၼႆႉၶႃႈဢေႃႈ။ ၶဝ်ၽႅဝ်မိူင်းပိူၼ်ႈၶႃႈဢေႃႈ။ ၶဝ်လႆႈယူႇမိူင်းပိူၼ်ႈၶႃႈဢေႃႈ။ မိူဝ်ႈၼၼ်ႉ ၶုၼ်ႁေႃၶမ်းၼႆႉ ႁဵတ်းပွႆးၶႃႈၼေႃႈ၊ ႁဵတ်းပွႆး ႁဵတ်းပွႆး ၶုၼ်ႁေႃၶမ်းႁဵတ်း ဢႃႇသုရုၼႆႉ ႁဵတ်းပွႆး မိူင်းဢၼ်မၼ်းဢုပ်ႇ ဢၼ်မၼ်းဢုပ်ႇၼႆႉ မီးၶႃႈၼႆႉ မီး 127 မိူင်းၶႃႈ။ မိူင်းယႂ်ႇမိူင်းလူင်ၶႃႈဢေႃႈ၊ 127 ၶႃႈဢေႃႈ။ မၼ်းဢုပ်ႇ မိူင်းၸိူဝ်းၼႆႉ ႁဵတ်းပွႆးယႂ်ႇယႂ်ႇ ႁွင်ႉ မူႇမၢတ်ႈ ၵူႈတီႈ ၵူႈမိူင်း ႁဵတ်းပွႆးယႂ်ႇယႂ်ႇ မၼ်းသမ်ႉၽိတ်ႈမွၵ်ႇ ၼၢင်းႁေႃၶမ်းဢၼ်ဝႃႈ ဝႃႇသတိၶႃႈ။ ဝႃႇသတိ ဢမ်ႇပေႃႇမႃးၶႃႈ။ ဝႃႇသတိၼႆႉ ထဵင် သမ်ႉဢွၵ်ႇမႃး သမ်ႉမႃးတီႈပွႆးဢေႃႈ။ ၶုၼ်ႁေႃၶမ်းၼႆႉ ဢႃႇသုရုၼႆႉ ၸဵပ်းၸႂ်ၶႃႈၼႃႇ၊ တေႃးသမၼ်းဢွၵ်ႇဢေႃႈ၊ ၸူးလိူၵ်ႈၼၢင်းႁေႃၶမ်းဢၼ်မႂ်ႇၶႃႈဢေႃႈ။ ၼၢင်းႁေႃၶမ်းဢၼ်မႂ်ႇၼႆႉ ၽူႈယိင်းတင်းလၢႆၵေႃႈ ၽႂ်ၵေႃႈၶႂ်ႈပဵၼ်ၼၢင်းႁေႃၶမ်းၶႃႈ။ ၼၢင်းႁေႃၶမ်း ယွႆႈပွႆးၼႆႉ ၽႂ်ၵေႃႈ ၽူႈယိင်းလႂ်ၵေႃႈၶႂ်ႈပဵၼ် ၵေႃႉလႂ်ၵေႃႈၶႂ်ႈပဵၼ်ၼႆ မႃးလိူၵ်ႈၼၢင်းႁေႃၶမ်း။ ၼႂ်းၼၼ်ႉ သမ်ႉပႃးဢေးသတႃႇၶႃႈဢေႃႈ။ ဢေးသတႃႇ ႁဝ်းဝူၼ်ႉတူၺ်း ဢေးသတႃႇ မၼ်းသမ်ႉပဵၼ် မီးပႃႈမႄႈၶႃႈဢေႃႈ၊ ပေႃႈမႄႈမီး ပီႈယိင်းလဵင်ႉမၼ်းဝႆႉၶႃႈဢေႃႈ။ သမ်ႉၸႂ်ႈမိူင်းၶဝ် ပဵၼ်မိူင်းပိူၼ်ႈၶႃႈဢေႃႈ။ တႃႇမၼ်းတေလႆႈၼၢင်းႁေႃၶမ်း တႃႇမၼ်းတေ တႃႇပိူၼ်ႈတေလိူၵ်ႈမၼ်းၼႆႉ မၼ်းမီးၶႃႈ။ ပေႃးႁဝ်းဝူၼ်ႉတူၺ်းၼႆႉ မၼ်းပဵၼ်လႆႈၶႃႈ။ ဢၼ်ႁၢင်ႈလီႁႂ်ႈမၼ်းၵေႃႈ တေၼမ် တေၼမ်ႁူဝ်ၶဝ်။ ၵူၺ်းၵႃႈ မိူဝ်ႈၶဝ်လိူၵ်ႈၼၢင်းႁေႃၶမ်းဢၼ်မႂ်ႇၼႆႉ ဢေးသတႃႇၼႆႉ လႆႈၵႂႃႇၶႃႈဢေႃႈ။ ၶုၼ်ႁေႃၶမ်းၼႆႉ တိူဝ်ႉၸႂ်ၶႃႈၼႃႇ၊ တိူဝ်ႉၸႂ်ဢေးသတႃႇႁေ ၸူးလိူၵ်ႈဢေးသတႃႇႁေ ႁႂ်ႈမၼ်းႁဵတ်းၼၢင်းႁေႃၶမ်းၶႃႈဢေႃႈ။ မၼ်းပဵၼ်လႆႈၶႃႈ ပေႃးႁဝ်းဝူၼ်ႉတူၺ်းလႄႈ ႁဵတ်းႁိုဝ်ၵေႃႈ မၼ်းတိုၼ်းပဵၼ်လႆႈ။ ဢၼ်ႁၢင်ႈလီမၼ်းၵေႃႈ တိုၵ်ႉၼမ် တေမီးၼမ်ဝႆႉယူႇၶႃႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ပၼ်မျၢတ်ႈၼတႃႇ တီႈဢေးသတႃႇၶႃႈဢေႃႈ။ မၼ်းလႆႈလႆႈမျၢတ်ႈၼတႃႇ မျၢတ်ႈၼတႃႇ တီႈၽြႃးပဵၼ်ၸဝ်ႈ။ ၽႂ်ႁၼ်မၼ်းၵေႃႈ ၽႂ်ႁၵ်ႉမၼ်းၶႃႈ ဢေးသတႃႇၼႆႉ။ ၽႂ်ႁၼ်ၵေႃႈ ၽႂ်ႁၵ်ႉ၊ ၶုၼ်ႁေႃၶမ်းၵေႃႈ ႁၵ်ႉမၼ်း။ ၵွပ်ႈၼၼ် ၶုၼ်ႁေႃၶမ်းၼႆႉ လိူၵ်ႈမၼ်းပဵၼ်ၼၢင်းႁေႃၶမ်းမႂ်ႇၶႃႈဢေႃႈ။ မိူဝ်ႈၼၼ်ႉ မီးႁႃႇမၢၼ်ႇၵေႃႉၼိုင်ႈ မၼ်းသမ်ႉၸင်းမေႃႇတၵေး၊ မၼ်းၶႂ်ႈဢဝ်မေႃႇတၵေးတၢႆ။ ၵူၺ်းၵႃႈ ပေႃးဢဝ်မေႃႇတၵေးတၢႆၵေႃႉလဵဝ်ၵူၺ်း မၼ်းၸၢင်ႈၸႂ်မၼ်း တီႈမၼ်းၸီႇၼပ်ႉလႆႈၶႃႈ။ ပေႃးမေႃႇတၵေးတၢႆၵေႃႉလဵဝ်ၵူၺ်းတႄႉ မၼ်းၸီႇၼပ်ႉ။ ၵွပ်ႈၼၼ် မၼ်းၶႂ်ႈဢဝ်ယုတႃႉဢမျိုး ၵူႈၵေႃႉၵူႈၵူၼ်း ဢၼ်ယူႇၼႂ်းမိူင်းသူႇသႅၼ်ႇၼႆႉ ယုတႃႉ ၵူၼ်းယုတႃႉၶဝ် ႁႂ်ႈၶဝ်တၢႆၵူႈၵေႃႉၵူႈၵူၼ်းၶႃႈဢေႃႈ။ ႁႃႇမၢၼ်ႇ မီးဢၵျၢမ်ႇဝႆႉၸိူင်ႉၼၼ်ၶႃႈဢေႃႈ။ မိူဝ်ႈၼၼ်ႉ ဢေးသတႃႇတႄႉ ပဵၼ်ၼၢင်းႁေႃၶမ်းၶႃႈယဝ်ႉ။ မၼ်းယူႇၼႂ်းႁေႃၶႃႈယဝ်ႉ။ မၼ်းယူႇၼႂ်းႁၢင်ႈၼႂ်းႁေႃၶႃႈယဝ်ႉ။ တၢင်းတုၵ်ႉၶၵေႃႈ မၼ်းလႆႈၺႃးၶႃႈယဝ်ႉ။ မိူဝ်ႈၼၼ်ႉ ႁႃႇမၢၼ်ႇၸူး ၶဝ်ႈမႃးတီႈၶုၼ်ႁေႃၶမ်းဢေႃႈ။ ၵူၼ်းမဵဝ်းၼိုင်ႈ ဢၼ်ယူႇၼႂ်းဝဵင်း ဢၼ်ယူႇၼႂ်းမိူင်းၶုၼ်ႁဝ်းၼႆႉ ၼႂ်းမိူင်းၸဝ်ႈႁဝ်းၼႆႉ ၶဝ်ၼႆႉထူးခြားၼႃႇ။ ႁဝ်းႁဵတ်းသင်ၵေႃႈ ၶဝ်ဢမ်ႇႁဵတ်းၸွမ်း၊ ၶဝ်ဢမ်ႇယူႇတီႈ ၶဝ်ဢမ်ႇၸွမ်းဢုပတေႇႁဝ်း။ ၵူၼ်းမဵဝ်းၼိုင်ႈမီးၶႃႈဢေႃႈ။ ပေႃးၸႂ်ႈႁဝ်း ပေႃးၸဝ်ႈႁဝ်းပၼ်ဢၶႂၢင်ႉၼႆ ၶႃႈတေဢဝ်ၶဝ်တၢႆ။ မၼ်းၸင်ႇဝႃႈၸိူင်ႉၼႆၶႃႈ။ ၶုၼ်ႁေႃၶမ်းၵေႃႈ ပၼ်ဢၶႂၢင်ႉႁႂ်ႈႁဵတ်းလိၵ်ႈႁႂ်ႈ သူင်ႇၵူႈတီႈၵူႈမိူင်း။ ဢူဝ်ႈ ၵူၼ်းယုတႃႉၶဝ် ႁွင်ႉႁႆႈ။ ၵွပ်ႈသင်ၼႆ ၶဝ်တေတၢႆတင်းမူတ်းၶႃႈၼႃႇ။ မိူဝ်ႈၼၼ်ႉ ၵေႃႉဢၼ်ပဵၼ် ပီႈဢၢႆႈ ဢေးသတႃႇ ဢၼ်ပဵၼ်မေႃႇတၵေးၼႆႉ ၸူးတႅမ်ႈလိၵ်ႈပၼ်တီႈ ဢေးသတႃႇၶဝ်။ ဢေးသတႃႇတႄႉ မၼ်းၼႆႉ မီးၼႂ်းႁၢင်ႈၼႂ်းႁေႃၶႃႈၼႃႇ။ မၼ်းႁူႉဢီႈသင်ၶႃႈ။ မေႃႇတၵႄး တႅမ်ႈလိၵ်ႈသူင်ထိုင်မႃးၼႄႇ။ မိူဝ်ႈလဵဝ် မႂ်းယူႇၼႂ်းႁၢင်ႈၼႂ်းႁေႃၵေႃႈ မႂ်းတေဢမ်ႇလွတ်ႈ။ ၵွပ်ႈသင်ၼႆ ႁႃႇမၢၼ်ႇ တၵ်းဢဝ်ၵူၼ်းႁဝ်း ယုတႃႉ တၢႆတင်းမူတ်းၶႃႈဢေႃႈ။ မႂ်းလူဝ်ႇၶဝ်ႈၵႂႃႇတီႈၶုၼ်ႁေႃၶမ်း မႂ်းလူဝ်ႇယွၼ်း မႂ်းလူဝ်ႇၶဝ်ႈတီႈၶုၼ်ႁေႃၶမ်း။ မေႃႇတၵႄးလၢတ်ႈၸိူင်ႉၼႆတီႈ ဢေႇသတႃႇ ဢမ်ႇပဵၼ်လႆႈ။ ၵွပ်ႈသင်ၼႆ ပေႃးႁဝ်းၶဝ်ႈတီႈၶုၼ်ႁေႃၶမ်း ပေႃးမၼ်းဢမ်ႇႁပ်ႉ ႁဝ်းလႆႈတၢင်းတၢႆၶႃႈဢေႃႈ။ မၼ်းဝႃႈၸိူင်ႉၼႆၶႃႈၼေႃႈ။ မေႃႇတၵႄး တိုၵ်ႉၶိုၼ်းဝႃႈ မႂ်းယူႇၼႂ်းႁၢင်ႈၼႂ်းႁေႃၵူၺ်းၵေႃႈ မႂ်းတေဢမ်ႇလွတ်ႈ။ ပေႃးႁဝ်းၺႃးတၢင်းတၢႆၵေႃႈ မႂ်းယူႇၼႂ်းႁၢင်ႈၼႂ်းႁေႃၵေႃႈ မႂ်းတေဢမ်ႇလွတ်ႈ။ ၵွပ်ႈပုၼ်ႈတႃႇႁဝ်း တီႈႁဝ်းလႆႈလွတ်ႈ ၼႂ်းၽေး တီႈႁဝ်းလႆႈလွတ်ႈၸိူဝ်းၼႆႉ ၽြႃးပဵၼ်ၸဝ်ႈ သူင်ႇမႂ်းယူႇ ၼႂ်းႁၢင်ႈၼႂ်းႁေႃ ဢမ်ႇၸႂ်ႈႁႃႉၼႆ ပီႈဢၢႆႈမေႃႇတၵႄး သူင်ႇၵႂၢမ်းထိုင် ဢေႇသတႃႇ ၸိူင်ႉၼႆၶႃႈဢေႃႈ။ ဢေႇသတႃႇ ၸင်ႇဝႃႈ ပေႃးပဵၼ်ၼၼ် သူသူႈတွင်းပုၼ်ႈတႃႇၵဝ် 3 ဝၼ်း ဢမ်ႇၵိၼ်ဢမ်ႇယမ်ႉ ၵမ်တၢင်းၵိၼ် 3 ဝၼ်း သူႈတွင်းပုၼ်ႈတႃႇၶႃႈ။ ၶႃႈၵေႃႈသူႈတွင်း တၢႆၵေႃႈဢမ်ႇပဵၼ်သင် ၶႃႈတေၶဝ်ႈပၢၵ်ႇၼႃႈၶုၼ်ႁေႃၶမ်း။ မၼ်းၸင်ႇဝႃႈၸိူင်ႉၼႆၶႃႈဢေႃႈ။ မၼ်းၶဝ်ႈပၢၵ်ႇၼႃႈၶုၼ်ႁေႃၶမ်း ၶုၼ်ႁေႃၶမ်းလႄႈ ႁွင်ႉမၼ်းၶဝ်ႈမႃး မႂ်းၶႂ်ႈယွၼ်းဢီႈသင် ယွၼ်းလႄႈ ထမ်ႇမႃႇတီႈ ဢေႇသတႃႇ ၸိူင်ႉၼႆၶႃႈဢေႃႈ။ ဢေႇသတႃႇ ၵၼၢၼ်းလူင် 5 ၵၼၢၼ်းဢွၼ်ႇ 3၊ 6 ၵၼၢၼ်းလူင် 2 ၵၼၢၼ်းဢွၼ်ႇ 2၊ ၵၼၢၼ်းလူင် 7 ၵၼၢၼ်းဢွၼ်ႇ 2။ သြႃႇၸၢႆးလူင်ႁဝ်းၶႃႈ ႁဵတ်းၵျေးၸူး ၽတ်းၼႄၶႃႈ။ ဢေႇသတႃႇ ၵၼၢၼ်းလူင် 5 ၵၼၢၼ်းဢွၼ်ႇ 3။ ၶႃႈ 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 တေ သၶရိၼ်ႇသျႄး ႁႂ်ႈလူပၼ်ၶႃႈၼေႃႈ။ ဢေႇသတႃႇ ၵၼၢၼ်းလူင် ၼႆႉ လပ်းဝႆႉၶႃႈ ၵၼၢၼ်းလူင် 5 ၶႃႈၼေႃႈ ၵၼၢၼ်းဢွၼ်ႇ ၵၼၢၼ်းလူင် 5 ၵၼၢၼ်းဢွၼ်ႇ 3 ၶႃႈ။ ၵၼၢၼ်းဢွၼ်ႇ 3 ၼႆႉၸိုင် ၶုၼ်ႁေႃၶမ်းၵေႃႈ မီးဢမိင်ႉလႄႈဝႃႈ ၼၢင်းႁေႃၶမ်း ဢေႇသတႃႇဢိူၺ်း မႂ်းမီးဢလူဝ်ႇ ၶႂ်ႈလႆႈၵႃႈသင် မႂ်းၶႂ်ႈယွၼ်းဢဝ်သူးလၢပ်ႈၵႃႈသင် ၵဝ်တၵ်းပၼ် ၵႃႈဢၼ်မႂ်းၶႂ်ႈယွၼ်းဢဝ်ၼၼ်ႉ တေႃႇထိုင်ႁွတ်ႈ သဵင်ႈၸိုင်ႈဝၢၼ်ႈမိူင်းၸဝ်ႈ ၽၢၵ်ႇၼိုင်ႈဢေႃႈ ဝႃႈၼင်ႇၼႆဢေႃႈ။ ၵၼၢၼ်းဢွၼ်ႇ 6 ၶႃႈ။ ၵၼၢၼ်းဢွၼ်ႇ 6 တေပဵၼ် ၶုၼ်ႁေႃၶမ်း မီးဢမိင်ႉတီႈ ဢေႇသတႃႇ ၵႃႈၼႂ်းပွႆးၼမ်ႉၸပႅတ်ႈၼၼ်ႉလႄႈဝႃႈ မႂ်းမီးဢလူဝ်ႇ ၶႂ်ႈလႆႈၵႃႈသင် ၵဝ်တၵ်းပၼ်ၸွမ်းၵႃႈဢၼ်မႂ်းမီးဢလူဝ်ႇ ၶႂ်ႈလႆႈၼၼ်ႉဢေႃႈ။ မႂ်းၶႂ်ႈယွၼ်းဢဝ်သူးလၢပ်ႈၵႃႈသင် ၵဝ်တၵ်းပၼ်ၵႃႈဢၼ်မႂ်းယွၼ်းဢဝ်ၼၼ်ႉ တေႃႇထိုင်ႁွတ်ႈ သဵင်ႈၸိုင်ႈဝၢၼ်ႈမိူင်းၸဝ်ႈ ၽၢၵ်ႇၼိုင်ႈဢေႃႈ ဝႃႈၼင်ႇၼႆလႄႈ ဢေႇသတႃႇ လဝ်ႈလၢတ်ႈလႄႈဝႃႈ ၵၼၢၼ်းဢွၼ်ႇ 7 ၵေႃႈလႆႈလူသေ ဢေႃႈ ၵၼၢၼ်းလူင် 7 ၵၼၢၼ်းဢွၼ်ႇ 2 ၶႃႈ။ 7 ၵၼၢၼ်းလူင် 2 ဢူဝ်ႇၶေႇ 7 7 2 ၶႃႈ။ ၼႃႈ 2 ၼၢင်းႁေႃၶမ်း ဢေႇသတႃႇဢိူၺ်း မႂ်းမီးဢလူဝ်ႇ ၶႂ်ႈလႆႈၵႃႈသင် ၵဝ်တၵ်းပၼ် ၵႃႈဢၼ်မႂ်းမီးဢလူဝ်ႇ ၶႂ်ႈလႆႈၼၼ်ႉဢေႃႈ။ မႂ်းၶႂ်ႈယွၼ်းဢဝ်သူးလၢပ်ႈၵႃႈသင် ၵဝ်တၵ်းပၼ် ၵႃႈဢၼ်မႂ်းယွၼ်းဢဝ်ၼၼ်ႉ တေႃႇႁွတ်ႈ သဵင်ႈၸိုင်ႈဝၢၼ်ႈမိူင်းၵဝ် ၽၢၵ်ႇၼိုင်ႈဢေႃႈ ဝႃႈၼင်ႇၼႆဢေႃႈ။ ၵၼၢၼ်းဢွၼ်ႇ 3 တေႃႇထိုင် 4 ၶႃႈ။ 3 တေႃႇထိုင် 4။ ၼၢင်းႁေႃၶမ်း ဢေႇသတႃႇ ၶိုၼ်းလၢတ်ႈလႄႈဝႃႈ ၸဝ်ႈၶုၼ်လူင်တီႈၶႃႈ ပေႃးၶႃႈၸဝ်ႈထုၵ်ႇၸႂ်မႅၼ်ႈၸႂ်ၸဝ်ႈႁဝ်းလႄႈ ပေႃးၸဝ်ႈႁဝ်းမီးဢလူဝ်ႇၸိုင် ၶႅၼ်းတေႃႈပၼ်ဢသၢၵ်ႈၶႃႈၸဝ်ႈ ၵတ်းယဵၼ်ၶျၢမ်းသႃႇ ၸွမ်းၵႃႈၼင်ႇဢၼ်ၶႃႈၸဝ်ႈမီးဢလူဝ်ႇ ၶႂ်ႈလႆႈၼၼ်ႉ ဢိၵ်ႇတင်း ႁႂ်ႈဢသၢၵ်ႈမဵဝ်းၸိူဝ်ႉၶိူဝ်းၶႃႈၸဝ်ႈ ၵတ်းယဵၼ်ၶျၢမ်းသႃႇ ၸွမ်းၵႃႈၼင်ႇဢၼ်ၶႃႈၸဝ်ႈတွင်းပၢၼ်ႇၼၼ်ႉသေၵမ်းတီႈၶႃႈ။ 3 4 ၶႃႈ။ 4 ၶႃႈၼေႃႈ။ ပိူၼ်ႈၶႃႉ ပိူၼ်ႈၶၢႆ ႁႂ်ႈၶႃႈၸဝ်ႈ ဢိၵ်ႇတင်းမဵဝ်းၸိူဝ်ႉၶိူဝ်းၶႃႈၸဝ်ႈ လႆႈၶၢမ်ႇ တၢင်းဢၼ်ၶႃႈၽၼ်းဢဝ်တၢႆ ပႄႇၽဵဝ်ႈပႅတ်ႈတီႈၶႃႈယဝ်ႉ။ သင်ဝႃႈႁဝ်းၶႃႈလႆႈၶၢမ်ႇ တၢင်းဢၼ်ၶၢႆလႄႈ ပဵၼ်ၶႃႈမႄႈယိင်း ပဵၼ်ၶႃႈၵူၼ်းၸၢႆးၸိုင် ႁဝ်းၶႃႈတၵ်းယူႇတဵတ်ႈတဵတ်ႈယဵၼ်ယဵၼ်လႄႈ ဢမ်ႇတၵ်းသဵင်ႈသင်လႄႈ ဢမ်ႇႁႂ်ႈလႆႈယႃႉၵဝ်း ၸဝ်ႈၶုၼ်လူင်တီႈၶႃႈ ဝႃႈၼင်ႇၼႆဢေႃႈ။ ဢေႃႈ ယိၼ်းၸူမ်းတီႈၶႃႈ ပီႈသြႃႇသၢႆလူင်ႁဝ်း ယိၼ်းၸူမ်းတီႈၶႃႈ။ ဢေႇသတႃႇၼႆႉၵေႃႈ ၼၢင်းဢေႇသတႃႇၼႆႉၵေႃႈ လႆႈဢၶႂၢင်ႉ တီႈၶုၼ်ႁေႃၶမ်း ဢႃႇသျူႇရု သၢမ်ပွၵ်ႈၶႃႈ။ ဢေႇသတႃႇဢိူၺ်း မႂ်းၶႂ်ႈယွၼ်းဢီသင်၊ မႂ်းလူဝ်ႇဢီသင်၊ မႂ်းၶႂ်ႈယွၼ်းသူးၸိူင်ႉႁိုဝ် ၵဝ်တၵ်းပၼ်မႂ်း၊ မိူင်းၵဝ်ၽၵ်းၼိုင်ႈၵေႃႈ ၵဝ်တေပၼ်မႂ်းၼႆ ၶုၼ်ႁေႃၶမ်း ဢႃႇသျူႇရု လၢတ်ႈမႃးၵႃႈ ဢေႇသတႃႇၶႃႈ။ သၢမ်ပွၵ်ႈၶႃႈ ထၢမ်ဢေႇသတႃႇ မႂ်းၶႂ်ႈယွၼ်းဢီသင်၊ မႂ်းလူဝ်ႇဢီသင်၊ ၵဝ်တၵ်းပၼ်တီႈမႂ်းၼႆ ထၢမ်မၼ်းသၢမ်ပွၵ်ႈၶႃႈ။ ဢေႇသတႃႇၼႆႉ မၼ်းယွၼ်းမိူၼ်ၼၢင်းႁေႇရေႃးတိ မိူဝ်ႈၵႆႈၶႃႈၼေႃႈ။ ၶႃႈၶႂ်ႈလႆႈၵွၵ်းႁူဝ်ႁႃႇမၢၼ်ႇၼႆ မၼ်းဝႃႈၶႃႈၼေႃႈ။ မၼ်းဝႃႈ ႁႃႇမၢၼ်ႇၼႆႉ တေဢဝ်ၸိူဝ်ႉမဵဝ်းၶဝ်တၢႆတင်းမူတ်းၶႃႈဢေႃႈ။ မၼ်းၼႆႉ လီၸဵပ်းၸႂ်ၼိူဝ်ႁႃႇမၢၼ်ႇၶဝ်ဢေႃႈ။ ၵူၺ်းၵႃႈ ဢေႇသတႃႇၼႆႉ မၼ်းၸဵပ်းၸႂ်တေႃႇႁႃႇမၢၼ်ႇ။ မၼ်းယွၼ်းၵွၵ်းႁူဝ်ႁႃႇမၢၼ်ႇ၊ မၼ်းယွၼ်းဢသၢၵ်ႈႁႃႇမၢၼ်ႇ၊ မၼ်းယွၼ်းဢီသင်ၼႆ မၼ်းယွၼ်းပုၼ်ႈတႃႇၵူၼ်းမဵဝ်းယုတႃႉၶဝ် ႁႂ်ႈလႆႈလွတ်ႈ ႁႂ်ႈလႆႈဢသက်ႉၶျၢမ်းတႃႇၶိုၼ်း။ မၼ်းယွၼ်းသူးၼႆႉ မဵဝ်းလဵဝ်ၵူၺ်းၶႃႈဢေႃႈ။ ႁႂ်ႈၶဝ်လႆႈလွတ်ႈ ၼႂ်းၽႅတ်ႉသီးၶျိၼ်း တပ်ႉၽႅတ်ႉသျိၼ်း ႁႂ်ႈၶဝ်လွတ်ႈ ၵူႈၵေႃႉၵူႈၵူၼ်း ဢၼ်ပဵၼ်ယုတႃႉဢမဵဝ်းၼႆႉ မၼ်းယွၼ်းသူးၸိူဝ်းၼႆႉၵူၺ်းၶႃႈဢေႃႈ။ မၼ်းယွၼ်းဢီသင်၊ မၼ်းယွၼ်းပုၼ်ႈတႃႇမၼ်း၊ မၼ်းယွၼ်းၼၢင်းလိၼ်ပုၼ်ႈတႃႇမၼ်း၊ မၼ်းယွၼ်းငိုၼ်းၶမ်းပုၼ်ႈတႃႇမၼ်း၊ မၼ်းယွၼ်းဢသၢၵ်ႈ ၸိူဝ်ႉၶိူဝ်းၵူၼ်းမဵဝ်းယုတႃႉ ႁႂ်ႈၶဝ်လႆႈလွတ်ႈ ႁႂ်ႈၶဝ်လႆႈ တႅတ်ႈၶျၢမ်းတႃႇၶိုၼ်း။ မၼ်းယွၼ်းသူးၼႆႉ မဵဝ်းလဵဝ်ၵူၺ်းၶႃႈဢေႃႈ။ ႁဝ်းလႆႈႁၼ်ၸိူင်ႉၼၼ် မၼ်းယွၼ်းဢသၢၵ်ႈ မၼ်းယွၼ်းၵွၵ်းႁူဝ်ႁႃႇမၢၼ်ႇ။ ၼႂ်းၸႂ်မၼ်းၼႆႉ ႁႃႇမၢၼ်ႇမီးဝႆႉၶႃႈလူး၊ မၼ်းၸၢင်ႈ ႁဝ်းၶိုၼ်းတူၺ်းႁၼ် ဢၼ်ပဵၼ်သေႃးလမုၼ်ၼႆႉၵေႃႈ ၼႂ်းၽၼ်မၼ်းၼႆႉ ၽြႃးပဵၼ်ၸဝ်ႈၸွႆႈလူင်းမႃး။ သေႃးလမုၼ် မႂ်းၶႂ်ႈယွၼ်းဢီသင်၊ မႂ်းလူဝ်ႇဢီသင်၊ ၵဝ်တေပၼ်ဢီသင်တီႈမႂ်း၊ မႂ်းယွၼ်းလႄႈၼႆ။ သေႃးလမုၼ်ၼႆႉ မၼ်းယွၼ်းငိုၼ်းၶမ်းၶႃႈလူး၊ မၼ်းယွၼ်းဢသၢၵ်ႈယၢၼ်ႇတူႇၶႃႈလူး၊ မၼ်းယွၼ်း ၸဝ်ႈဢိူၺ်း ပၼ်ၺၢၼ်ႇပိၺ်ႇၺႃႇ ပုၼ်ႈတႃႇၶႃႈလႄႈ၊ ႁႂ်ႈၶႃႈၶဝ်ႈလႆႈၶဝ်ႈလႆႈဢွၵ်ႇ ၼႂ်းၵူၼ်းမဵဝ်းဢိသရေးလၶဝ်၊ ႁႂ်ႈၶႃႈလႆႈဢုပ်ႇလႆႈပိူင်ႈ ဢွၼ်ႁူဝ်ၶဝ်ၵႂႃႇ၊ ၶႃႈတေလႆႈသွၼ်ၶဝ်ၸိူင်ႉႁိုဝ် ပၼ်ၺၢၼ်ႇပိၺ်ႇၺႃႇ တီႈၶႃႈၵူၺ်း။ မၼ်းယွၼ်းၸိူင်ႉၼႆၵူၺ်းၶႃႈ။ ငိုၼ်းၶမ်းၵေႃႈ မၼ်းယွၼ်း၊ ဢသၢၵ်ႈယၢၼ်ႇတူႇၵေႃႈ မၼ်းယွၼ်း၊ မၼ်းယွၼ်းၺၢၼ်ႇပိၺ်ႇၺႃႇ မဵဝ်းလဵဝ်ၵူၺ်းၶႃႈဢေႃႈ။ ထုၵ်ႇၸႂ်ၽြႃးပဵၼ်ၸဝ်ႈၶႃႈၼႃႇ။ ႁဝ်းၵေႃႈ သူးတွင်းၵေႃႈ ႁႂ်ႈထုၵ်ႇၸႂ်ၽြႃးပဵၼ်ၸဝ်ႈၶႃႈ။ ပေႃးထုၵ်ႇၸႂ်ၽြႃးပဵၼ်ၸဝ်ႈ ဢၼ်ႁဝ်းယွၼ်းၵေႃႈ မၼ်းတၵ်းပၼ်ဢေႃႈ ၽြႃးပဵၼ်ၸဝ်ႈၼႆႉ။ ဢၼ်သေႃးလမုၼ်ယွၼ်းၼႆႉ မၼ်းယွၼ်းၺၢၼ်ႇပိၺ်ႇၺႃႇၵူၺ်းၶႃႈဢေႃႈ။ ၽြႃးပဵၼ်ၸဝ်ႈဝႃႈတီႈမၼ်း ဢၼ်မႂ်းယွၼ်း ငိုၼ်းၶမ်းၸိူဝ်းၼႆႉ ၸိုဝ်ႈသဵင်ယႂ်ႇၸိူဝ်းၼႆႉ ၵဝ်ပၼ်မႂ်းၼႆ။ ဢၼ်မီးပိၺ်ႇၺႃႇလိူဝ်သေ သေႃးလမုၼ်မီးၶႃႈ၊ ဢၼ်မီးငိုၼ်းၶမ်း လိူဝ်သေမၼ်းၵေႃႈမီးၶႃႈ။ မီးသေႃးလမုၼ်ၵေႃႉလဵဝ်ၵူၺ်းၶႃႈဢေႃႈ။ ၺၢၼ်ႇပိၺ်ႇၺႃႇ တၢင်းၸွႆႈဝႃႈ ၶျၢမ်းတႃႇၶျိၼ်း ၽႂ်ဢမ်ႇလိူၵ်ႈမၼ်းလႆႈ ၽႂ်ဢမ်ႇမီးႁႂ်ႈမၼ်း မၼ်းၵေႃႈမီးၶႃႈဢေႃႈ။ ဢၼ်မၼ်းယွၼ်းၸိူဝ်းၼႆႉၼႆႉ ထုၵ်ႇၸႂ်ၽြႃးပဵၼ်ၸဝ်ႈၶႃႈ။ ဢၼ်မၼ်းဢမ်ႇယွၼ်းၵေႃႈ ၽြႃးပဵၼ်ၸဝ်ႈပၼ်ၶႃႈဢေႃႈ။ ႁဝ်းယွၼ်းတီႈၽြႃးပဵၼ်ၸဝ်ႈ ပေႃးမၼ်းထုၵ်ႇၸႂ်ၽြႃးပဵၼ်ၸဝ်ႈ ဢဝ်ဢၼ်ႁဝ်းဢမ်ႇယွၼ်းၵေႃႈ မၼ်းၸဝ်ႈပၼ်ၶႃႈဢေႃႈ။ မိူဝ်ႈၶႃႈ လုၵ်ႈၸၢႆးၶႃႈၼႆႉ ၶႃႈလႆႈၶမ်သၢၵ်ႈသေႇ လုၵ်ႈၸၢႆးၶႃႈၼႆႉ ပဵၼ်မႃမူၶႃႈဢေႃႈ။ မိူဝ်ႈႁဝ်းယူႇမလေးသျႃး ၵွပ်ႈၼၼ် ႁူဝ်မၼ်းၼႆႉ တၢင်းလင်မၼ်းၼႆႉ ၶူၼ်ႁူဝ်မၼ်းၼႆႉ ထူၺ်ႈၵႂႃႇ ထူၺ်ႈ ပဵၼ်ႁူဝ်လွမ်ဝႆႉၶႃႈၼႃႇ တၢင်းလင်ၼႆႉ။ ၶႂ်ႈမီးသၢမ်ၼိဝ်ႉၶႃႈၼႆယဝ်ႉ။ တၢင်းလင်မၼ်းၼႆႉ မီးသၢမ်ၼိဝ်ႉၼႆႉ ႁူလွမ်ဝႆႉၶႃႈ။ ၶူၼ်ႁူဢီႈသင်ၵေႃႈဢမ်ႇဢွၵ်ႇ လွမ်ဝႆႉၸိူင်ႉၼႆ။ ပေႃးႁဝ်းထႃႁူလွမ်ၼႆ ႁဝ်းႁၼ်ၶူၼ်ႁူႁဝ်းမီးၼႂ်း ဢီႈသင်ၼႆ ႁဝ်းႁၼ်ၼႃႇၼႃႇ လမ်လမ်ဢွၼ်ႇၸိူင်ႉၼႆ မၼ်းသမ်ႉဢမ်ႇႁၼ်ဢီႈသင်ဢေႃႈ လိူမ်ႈၸိူင်ႉၼႆ မီးသၢမ်ၼိဝ်ႉၶႃႈယူႇ။ လုၵ်ႈၸၢႆးၶႃႈၼႆႉ ႁဝ်းၽႅဝ်မႃးမိူင်းဢမေႇရိၵၢၼ်ႇၼႆႉ ဢသၢၵ်ႈမၼ်းတေမီး 14 15 ၶႃႈ။ မၼ်းမေႃဢၢႆၶႃႈၼႃႇ ၵႂႃႇၵျွင်းၵေႃႈမၼ်းဢၢႆၶႃႈ။ ပေႃးမၼ်းတိုဝ်းမေႃႁူၼႆႉ လိင်ႉၼႆႉမၼ်းဝႆႉၽၢႆႇလင်ၶႃႈ။ မၼ်းၵူဝ်ပိူၼ်ႈႁၼ်ႁူလွမ်မၼ်းၶႃႈ။ ၵႃႈၼႆႉသၢမ်ၼိဝ်ႉၶႃႈၼႃႇ။ မၼ်းၶႂ်ႈၵႂႃႇၵျွင်း ၵွပ်ႈသင်ၼႆ မၼ်းဢၢႆပိူၼ်ႈၶႃႈ။ ၶႃႈၵေႃႈသူးတွင်းပၼ်မၼ်း တီႈမလေးသျႃး တေႃႇထိုင်မိူင်းဢမေႇရိၵၢၼ်ႇၸိူဝ်းၼႆႉ။ ဝၼ်းၼိုင်ႈ ၵၢင်ၼႂ် ၸဝ်ႈၶႃႈၶဝ်ႈၼႂ်းလုၵ်ႈၼႆႉ လုၵ်ႈၸၢႆး ဢူႈၶႂ်ႈသူးတွင်းပၼ်ၼႆ။ ဢူႈဢိူၺ်း ဢူႈႁဝ်းသူးတွင်းပၼ်မႃးႁိုင်ၼၼ်ႉယဝ်ႉ။ တီႈမလေးသျႃး တေႃႇထိုင်ဢမေႇရိၵၢၼ်ႇၼႆႉ ဢူႈႁဝ်းသူးတွင်းပၼ်ၶႃႈၵူႈဝၼ်း။ ပေႃးၶႂ်ႈၶႅၼ်းၵေႃႈ ၶႅၼ်းမႃးယဝ်ႉယူဝ်ႉ ဢူႈႁဝ်းသူးတွင်းမႃး ပေႃးႁိုင်ထၢၼ်ႇၼႆႉယဝ်ႉ မၼ်းဝႃႈ။ ၸႂ်ႈတီႈၶႃႈဢေႃႈ ၶႃႈသူးတွင်းၵေႃႈ မၼ်းႁိုင်မႃးၶႃႈယဝ်ႉ။ ၶႃႈတေသူးတွင်းၸိူင်ႉႁိုဝ်ၵေႃႈ ၶႃႈဢမ်ႇႁူႉၶႃႈ။ ဢၼ်ၶႃႈသူးတွင်းၼႆႉ မၼ်းထတ်းၵၼ်ၵႂႃႇၵူႈဝၼ်းၶႃႈၼႃႇၼေႃႈ၊ ထတ်းၵၼ်ၵႂႃႇၵူႈဝၼ်း။ ၶႃႈတေသူးတွင်းၸိူင်ႉႁိုဝ်ၵေႃႈ ၶႃႈဢမ်ႇႁူႉၶႃႈ။ မိူဝ်ႈၼၼ်ႉ ဝိၺိၺ်ႇၸဝ်ႈ ၽြႃးပဵၼ်ၸဝ်ႈ သွၼ်ပၼ်ၶႃႈ လွင်ႈသူးတွင်း။ ၶႃႈဢမ်ႇသူးတွင်းၸိူင်ႉၼၼ်ၼႆပွၵ်ႈၶႃႈ။ ၼႂ်းၼၼ်ႉလႄႈ ၶႃႈသူးတွင်း ၸဝ်ႈဢိူၺ်း ပေႃးပဵၼ်လႆႈ တၢင်းဢၢႆလုၵ်ႈၸၢႆးၶႃႈၼႆႉ ပၼ်ၶႃႈလႄႈ။ တၢင်းဢၼ်မၼ်းပဵၼ်မႃမူ တၢင်းဢၼ်မၼ်းပဵၼ်ယေႃးၵႃႇၸိူဝ်းၼႆႉ ပၼ်ၶႃႈလႄႈ။ ၶႃႈတေၶၢမ်ႇဢဝ်ၶႃႈ၊ ၶႃႈပဵၼ်ဢူႈမၼ်းၶႃႈ။ ပေႃးပဵၼ်လႆႈ ၸဝ်ႈပၼ်ၶႃႈလႄႈ ၶႃႈတေဢဝ်။ ၶႃႈဢမ်ႇၶႂ်ႈႁႂ်ႈလုၵ်ႈၸၢႆးၶႃႈ ပဵၼ်ယေႃးၵႃႇၸိူဝ်းၼႆႉ၊ ၶႃႈဢမ်ႇၶႂ်ႈႁႂ်ႈမၼ်းဢၢႆ ၼႂ်းၵၢင်ပိူၼ်ႈ ၼႂ်းၵႄႈပိူၼ်ႈ။ ပၼ်ၶႃႈလႄႈ ၶႃႈတေဢဝ်။ ၶႃႈသူးတွင်းၸိူင်ႉၼၼ်ၶႃႈၼႆ။ ဝိၺိၺ်ႇတေႃႇမၼ်းၸဝ်ႈ လၢတ်ႈမႃးတီႈၶဝ် တီႈၶႃႈၸိူင်ႉၼႆၶႃႈ။ ၵဝ်ၵေႃႈ တၢင်းဢၢႆမႂ်း တၢင်းပဵၼ်မႂ်း ယေႃးၵႃႇ သင်သိင်ႇတင်းမူတ်း ၵဝ်ၶၢမ်ႇဢဝ်ပူၼ်ႉတႃႇမႂ်းၵႂႃႇယဝ်ႉ။ ၼိူဝ်သဝ်လႄႈဝႃးၼႆ ဝိၺိၺ်ႇၸဝ်ႈ လၢတ်ႈမႃးၸိူင်ႉၼႆ ၶႃႈႁႆႈ ၼမ်ႉတႃတူၵ်းႁႆႈ၊ လုၵ်ႈၸၢႆးၶႃႈၵေႃႈႁႆႈ ၶႃႈၵေႃႈႁႆႈ ႁႃၵွတ်ႇၵၼ် ပေႃႈလုၵ်ႈႁႆႈ ႁႆႈတင်းၼႆၶႃႈ ၼႆၼၼ်ႉ။ ဝၢႆးၼၼ်ႉယဝ်ႉ ၼႂ်းမၢၵ်ႇႁူဝ်ၸႂ်ၶႃႈၼႆႉ ယဵၼ်ၵႂႃႇ ၶႃႈႁူႉယဝ်ႉ။ လုၵ်ႈၸၢႆးၶႃႈၼႆႉ တေၶႅၼ်းမႃးယဝ်ႉၼႆ ၶႃႈႁူႉၸိူင်ႉၼႆ ၵမ်းလဵဝ်ၶႃႈဢေႃႈ။ ၶႃႈလႆႈငြိမ်ႇတႅတ်ႈၶျိၼ်း ၼႂ်းႁူဝ်ၸႂ်ၶႃႈၼႆႉ ၶႃႈလႆႈငြိမ်ႇတႅတ်ႈၶျိၼ်း ၵျေးၸူးယႂ်ႇယႂ်ႇၼမ်ၼမ် တႃႇၽြႃးပဵၼ်ၸဝ်ႈ လုၵ်ႈၸၢႆးၶဝ်လႆႈၶႅၼ်းယဝ်ႉၼႆ ၶႃႈႁူႉၵမ်းလဵဝ်ၶႃႈဢေႃႈ။ မိူဝ်ႈလဵဝ်ၼႆႉ ၵွၵ်းႁူမၼ်းၼႆႉ ဢၼ်လွမ်ဝႆႉၼႆႉ ၶူၼ်ႁူ ထူၺ်ႈၵႂႃႇ သဵၼ်ႈလႂ် လၢႆသဵၼ်ႈ တင်းမူတ်း ၽြႃးပဵၼ်ၸဝ်ႈ ၶိုၼ်းပၼ်ဢၼ်မႂ်ႇၶႃႈဢေႃႈ။ ႁႃႇလေႇလုယႃႇ။ ၽြႃးပဵၼ်ၸဝ်ႈ ၶိုၼ်းပၼ်ဢၼ်မႂ်ႇ ၶူၼ်ႁူဢၼ်မႂ်ႇ ယေႃးၵႃႇ မႃမူၼႆႉ ႁဝ်းဝႃႈ ယႃႈမၼ်းမီးၼႃႇၼေႃႈ။ ဢၼ်ၽြႃးပဵၼ်ၸဝ်ႈ ဢၼ်ႁဝ်းၵူဝ်းၵႂၢႆႇၼႆႉ ဢၼ်မၼ်းပဵၼ်လႆႈ ဢၼ်မၼ်းႁဵတ်းလႆႈ မီးပွၵ်ႈၶႃႈ။ ဢၼ်မၼ်းၸဝ်ႈႁဵတ်းလႆႈ မီးမဵဝ်းၶႃႈ။ မိူဝ်ႈလဵဝ်ၼႆႉ လုၵ်ႈၸၢႆးၶႃႈၵေႃႈ ဢမ်ႇပဵၼ်ယဝ်ႉ ၶႅၼ်းမႃးၶႃႈယဝ်ႉ။ ၵွၵ်းႁူ ၶူၼ်ႁူမၼ်းထူၺ်ႈၵႂႃႇၼႆႉၵေႃႈ ဢွၵ်ႇမႃး မိူဝ်ႈလဵဝ်ၼႆႉ မၼ်းပဵၼ်တီႈလႂ် ပေႃးဢမ်ႇလႆႈတွင်းၶႃႈၼေႃႈ။ ပေႃးသူးတွင်း ပေႃးထုၵ်ႇၸႂ်ၽြႃးပဵၼ်ၸဝ်ႈ ဢၼ်ႁဝ်းဢမ်ႇယွၼ်းၵေႃႈ မၼ်းၸဝ်ႈတၵ်းပၼ်ၶႃႈဢေႃႈ။ သေႃးလမုၼ်ၼႆႉ မၼ်းယွၼ်းၺၢၼ်ႇပိၺ်ႇၺႃႇဝႆႉၶႃႈ၊ မၼ်းဢမ်ႇယွၼ်းဢီႈသင်။ ဢၼ်မၼ်းယွၼ်းငိုၼ်းၶမ်းၸိူဝ်းၼႆႉၵေႃႈ ၽြႃးပဵၼ်ၸဝ်ႈပၼ်၊ ဢၼ်မၼ်းယွၼ်းၸိုဝ်ႈသဵင်ယႂ်ႇၵေႃႈ ၽြႃးပဵၼ်ၸဝ်ႈပၼ်မၼ်းၶႃႈဢေႃႈ။ ၼၢင်းဢေးသတႃႇၼႆႉၵေႃႈ မၼ်းယွၼ်းဢသၢၵ်ႈႁႃႇမၢၼ်ႇ၊ မၼ်းယွၼ်းၵွၵ်းႁူဝ်ႁႃႇမၢၼ်ႇ၊ မၼ်းယွၼ်းပုၼ်ႈတႃႇၵူၼ်းမဵဝ်းမၼ်းႁႂ်ႈလွတ်ႈ၊ မၼ်းယွၼ်းသူးမဵဝ်းလဵဝ်ၵူၺ်းၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၵေႃႈမိူၼ်ဢေးသတႃႇၶႃႈဢေႃႈ။ ႁဝ်းဢမ်ႇၵိုင်ႇၶႃႈ ႁဝ်းဢမ်ႇတၢၼ်ႇ။ တႃႇႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈၼႆႉ ႁဝ်းဢမ်ႇတၢၼ်ႇၶႃႈလူး။ ႁဝ်းၼႆႉပဵၼ်ၵူၼ်းဢပျတ်ႈၶႃႈလူး။ ႁဝ်းၼႆႉပဵၼ်ၵူၼ်းမီးဢပျတ်ႈၼမ်သေပိူၼ်ႈ။ ႁဝ်းဢမ်ႇတၢၼ်ႇၶႃႈ ႁဝ်းဢမ်ႇၵိုင်ႇၶႃႈ။ ၵူၺ်းၵႃႈ ၵွပ်ႈတၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ ၵွပ်ႈတၢင်းႁၵ်ႉၸဝ်ႈယေႇသု ၶမ်တၢႆ သဝ်လႄႈဝႃး ၵွပ်ႈဢပျတ်ႈႁဝ်း ၵွပ်ႈၸဝ်ႈယေႇသု ႁဝ်းလႆႈပဵၼ်ၵူၼ်းလုၵ်ႈၽြႃးပဵၼ်ၸဝ်ႈ။ လိူဝ်သေၼၼ်ႉ ႁဝ်းလႆႈၶဝ်ႈၼႂ်းပၢၵ်ႇၼႃၶုၼ်ႁေႃၶမ်း ၸဝ်ႈယေႇသု။ ႁဝ်းၶႂ်ႈယွၼ်းသင် ႁဝ်းယွၼ်းလႆႈၶႃႈ မိူဝ်ႈလဵဝ်။ ၵူၼ်းဢၼ်ယုမ်ႇမၢတ်ႈၸဝ်ႈယေႇသု ၵူႈၵေႃႉၵူႈၵူၼ်းၼႆႉ ၶႂ်ႈယွၼ်းၸိူင်ႉႁိုဝ်ၵေႃႈ ၶဝ်ႈၼႂ်းပၢၵ်ႇၼႃၶုၼ်ႁေႃၶမ်း ၸဝ်ႈယေႇသု ၶႂ်ႈယွၼ်းၸိူင်ႉႁိုဝ်ၵေႃႈ ယွၼ်းလႆႈၶႃႈ။ မိူဝ်ႈလဵဝ်ၼႆႉ ႁဝ်းယွၼ်းဢီႈသင်ၼႃႇ ႁဝ်းလႆႈဢၶႂၢင်ႉၶႃႈဢေႃႈ။ ႁဝ်းလႆႈဢၶႂၢင်ႉ။ ၵူၼ်းဢၼ်ယုမ်ႇမၢတ်ႈမၼ်းၸဝ်ႈၼႆႉ လႆႈဢၶႂၢင်ႉၵူႈၵေႃႉ။ ၶႂ်ႈယွၼ်းဢီႈသင်ၵေႃႈ ယွၼ်းလႆႈၶႃႈ။ ႁဝ်းယွၼ်းဢီႈသင် မိူဝ်ႈလဵဝ် ႁဝ်းယွၼ်းဢီႈသင် ၶႃႈၶႂ်ႈႁဝ်းဝူၼ်ႉၸိူင်ႉၼၼ်ၶႃႈ။ ႁဝ်းယွၼ်းဢီႈသင် ၵူႈဝၼ်းႁဝ်းၶဝ်ႈပၢၵ်ႇၼႃၶုၼ်ႁေႃၶမ်း ၸဝ်ႈယေႇသု ႁဝ်းယွၼ်းသူးၸိူင်ႉႁိုဝ်။ ႁဝ်းယွၼ်းငိုၼ်းၶမ်းပုၼ်ႈတႃႇႁဝ်းၵူၺ်းၶႃႈႁိုဝ်။ ႁဝ်းယွၼ်းတၢင်းယူႇလီၶျၢမ်းသႃႇ ပုၼ်ႈတႃႇႁဝ်းၵူၺ်းၶႃႈႁိုဝ်။ ၵူၼ်းဢၼ်ႁဝ်းၸင်း ၵူၼ်းဢၼ်ပေႉၵိၼ်ႁဝ်း မိူၵ်ႈၼိူဝ်ႁဝ်း ႁဝ်းဢမ်ႇယွၼ်းသူးပၼ်လႆႈ ၵူၼ်းၸိူဝ်းၼၼ်ႉၶႃႈႁႃႉ။ မိူဝ်ႈလဵဝ်ၼႆႉ ဢၼ်သြႃႇမႃးႁဝ်းဝႃႈ လွင်ႈသြႃႇၸၢႆးလူင်ႁဝ်းဝႃႈ မိူဝ်ႈၵႆႈ မိူင်းမၢၼ်ႈႁဝ်းၼႆႉ ၵူၼ်းဢၼ်ယူႇၼႂ်းမိူင်းမၢၼ်ႈႁဝ်းၼႆႉ ၵူၼ်းဢၼ်ဢမ်ႇႁူႉၸဝ်ႈယေႇသုၼႆႉ မီးၼမ်ၶႃႈဢေႃႈ။ ၼႂ်းမိူင်းၵမ်ႇၽႃႇၼႆႉ ၵူၼ်းဢၼ်ပႆႇလႆႈၵႄႇတိၼ်ၶျိၼ်းၼႆႉ မီးတင်းၼမ်ၶႃႈ။ ႁဝ်းလူဝ်ႇယွၼ်းႁႂ်ႈၶဝ်လႆႈၵႄႇတိၼ်ၶျိၼ်း ထႃႇဝရဢသၢၵ်ႈၶႃႈဢေႃႈ။ ၼမ်ႇပၢတ်ႈ 1 ၶႃႈ ပျွၵ်ႉသုင်းဝိၺိၺ်ႇ ႁဝ်းလူဝ်ႇယွၼ်းသူးပုၼ်ႈတႃႇ ပျွၵ်ႉသုင်းဝိၺိၺ်ႇၶႃႈဢေႃႈ။ မိူဝ်ႈလဵဝ်ၼႆႉ ဢၼ်ႁဝ်းဢမ်ႇငိၼ်းၵေႃႈ ႁဝ်းလႆႈငိၼ်း၊ ဢၼ်ႁဝ်းဢမ်ႇလႆႈႁၼ်ၵေႃႈ ႁဝ်းလႆႈႁၼ်မႃးၶႃႈယဝ်ႉ။ ၼွၵ်ႈသုင်းတေႃႇၼီႈယႅတ်ႈ မၼ်းပဵၼ်တီႈသုတ်းမၼ်းၶႃႈယဝ်ႉ၊ ဢသၢၵ်ႈဢမ်ႇၸႂ်ႈၶႃႈယဝ်ႉ၊ တၢင်းပၢႆမၼ်းၶႃႈယဝ်ႉ။ ႁဝ်းၽႅဝ်မႃးၼႆႉ မၼ်းပဵၼ်ၼွၵ်ႈသုင်းၼီႈယႅတ်ႈၵႃႇလၶႃႈယဝ်ႉ။ ႁဝ်းတေယွၼ်းဢီႈသင်၊ ႁဝ်းလႆႈဢၶႂၢင်ႉ ယွၼ်းတီႈၶုၼ်ႁေႃၶမ်းၸဝ်ႈယေႇသု ႁဝ်းယွၼ်းဢီႈသင်။ ႁဝ်းယွၼ်း မိူၼ်ၼင်ႇႁေႇရေႃးတိ ၵေႃႉၼႆႉၵဝ်ၸင်းၼႃႇ ႁႂ်ႈၽြႃးပဵၼ်ၸဝ်ႈၸီႇယၢင်ႇမၼ်းလႄႈ ႁဝ်းယွၼ်းၸိူင်ႉၼၼ်ၶႃႈႁိုဝ်။ ပေႃးပဵၼ်ၼၼ်ၵေႃႈ ႁဝ်းယွၼ်းမိူၼ်ၼင်ႇဢေႇသတႃႇၶႃႈႁိုဝ်။ ၵူၼ်းမဵဝ်းႁဝ်းၼႆႉ ႁႃႇမၢၼ်ႇဢၼ်ဝႃႈ သႃႇတၢၼ်ႇၼႆႉ ၶႂ်ႈႁႂ်ႈဢဝ်ၵူၼ်းမဵဝ်းႁဝ်းတၢႆၵူႈၵေႃႉၵူႈၵူၼ်းၶႃႈဢေႃႈ။ ၶႂ်ႈဢဝ်ၵူၼ်းမဵဝ်းႁဝ်းတူၵ်းငရၢႆးၶႃႈဢေႃႈ။ ႁႃႇမၢၼ်ႇရၢၼ်ႇသူႇၼႆႉ ႁဝ်းတေယွၼ်းဢီႈသင်။ ႁဝ်းလႆႈၶဝ်ႈပၢၵ်ႇၼႃႈ ၶုၼ်ႁေႃၶမ်းၸဝ်ႈယေႇသု ႁႂ်ႈႁဝ်းယွၼ်းသူးပုၼ်ႈတႃႇ ၵူၼ်းမဵဝ်းႁဝ်း ႁႂ်ႈလႆႈလွတ်ႈတၢင်းၸီႇယၢင်ႇ ႁႂ်ႈလႆႈလွတ်ႈငရၢႆး ႁႂ်ႈၶဝ်လႆႈဢသၢၵ်ႈ ထႃႇဝရဢသၢၵ်ႈ ၵႄႇတိၼ်ၶျိၼ်း ၼမ်ႇပၢတ်ႈ 1 ၼႆႉ ႁဝ်းလူဝ်ႇယွၼ်းၼႆၶႃႈဢေႃႈ။ လိူဝ်သေၼႆႉ ဢၼ်ႁဝ်းတေယွၼ်းဢမ်ႇမီးၶႃႈ။ ဢၼ်ႁဝ်းယူႇၼႆႉ ပဵၼ်ၼွၵ်ႈသုင်းတေႃႇၼီႈယႅတ်ႈၵႃႇလၶႃႈ။ မိူဝ်ႈလႂ်ႁဝ်းဢမ်ႇၸၢင်ႈဝႃႈၶႃႈ။ တူၺ်းပီႈၼွင်ႉ ဢၼ်ႁဝ်းႁၼ် ၵၢင်ၼႂ်ႁဝ်းႁၼ် တၢင်းၶမ်ႈ ဢၼ်ႁဝ်းဢမ်ႇလႆႈႁၼ်ၵေႃႈ မီးတင်းၼမ်ၶႃႈ။ ၵွပ်ႈသင်ၼႆ ၼွၵ်ႈသုင်းတေႃႇၼီႈယႅတ်ႈၵႃႇလ မၼ်းၽႅဝ်မႃးၶႃႈယဝ်ႉ။ ၼွၵ်ႈသုင်းတေႃႇၼီႈယႅတ်ႈၵႃႇလၼႆႉ မီးႁိမ်းႁဝ်း ၸမ်ၸမ်ႁိမ်းႁဝ်းၶႃႈယဝ်ႉ။ ႁဝ်းတေယွၼ်းသူးၸိူင်ႉႁိုဝ်။ မိူဝ်ႈၼႆႉ ၶႃႈၶႂ်ႈလၢတ်ႈ သွင်ၶေႃႈၼႆႉၶႃႈ။ ၼၢင်းႁေႇရေႃးတိ မၼ်းယွၼ်းသူးၸိူင်ႉႁိုဝ်၊ ဢေႇသတႃႇ မၼ်းယွၼ်းသူးၸိူင်ႉႁိုဝ်။ ႁဝ်းၵေႃႈ ပေႃးၽြႃးပဵၼ်ၸဝ်ႈထၢမ်ႁဝ်း ၶုၼ်ႁေႃၶမ်းထၢမ်ႁဝ်း မႂ်းၶႂ်ႈလႆႈဢီႈသင် မႂ်းၶႂ်ႈယွၼ်းဢီႈသင် ယွၼ်းလႄႈ ပေႃးဝႃႈႁဝ်းယွၼ်းဢီႈသင် ၶႃႈၶႂ်ႈႁဝ်းယွၼ်း ၵူၼ်းမဵဝ်းႁဝ်း ၸိူဝ်ႉၶိူဝ်းႁဝ်းတႆး ၸိူဝ်ႉၶိူဝ်းႁဝ်းဝႃႉ ၵူၼ်းဢၼ်ဢမ်ႇႁူႉၸဝ်ႈယေႇသု ၵူၼ်းဢၼ်ဢမ်ႇလႆႈၵႄႇတိၼ်ၶျိၼ်း မီးတင်းၼမ်ၶႃႈ။ ႁဝ်းဝႃႉၵေႃႈ ၶဝ်ဢမ်ႇႁူႉၽြႃးပဵၼ်ၸဝ်ႈ မီးတင်းၼမ်ၶႃႈ။ ႁဝ်းပီႈၼွင်ႉတႆးၵေႃႈ မီးတင်းၼမ်ၶႃႈ ဢၼ်ဢမ်ႇႁူႉၸဝ်ႈယေႇသု။ ႁဝ်းလႆႈဢၶႂၢင်ႉမိူၼ်ဢေႇသတႃႇ လႆႈၶဝ်ႈပၢၵ်ႇၼႃႈၶုၼ်ႁေႃၶမ်းၸဝ်ႈယေႇသု ႁႂ်ႈႁဝ်းယွၼ်းပုၼ်ႈတႃႇ ၸိူဝ်ႉၶိူဝ်းႁဝ်း ၸိူဝ်ႉမဵဝ်းႁဝ်း လွတ်ႈၽေး ႁႂ်ႈၶဝ်လႆႈလွတ်ႈငရၢႆး ႁႂ်ႈၶဝ်လႆႈလႆႈၵႄႇတိၼ်ၶျိၼ်း ထႃႇဝရဢသၢၵ်ႈ ႁဝ်းလူဝ်ႇယွၼ်းသူးမဵဝ်းလဵဝ်ၼႆႉ ၸိူင်ႉၼႆၵေႃႈၶႃႈဢေႃႈ။ ၶမ်ႈၼႆႉ ၶႃႈယွၼ်းလၢတ်ႈ ၵႂၢမ်းၽြႃးပဵၼ်ၸဝ်ႈ ၸဝ်ႈယေႇသု ၽြႃးပဵၼ်ၸဝ်ႈ သွင်ၶေႃႈၼႆႉၶႃႈဢေႃႈ။ ၽူႈယိင်းသွင်ၵေႃႉ ၵေႃႉဢၼ်ပဵၼ် ႁေႇရေႃးတိ ဢေႇသတႃႇ လႆႈဢၶႂၢင်ႉမိူၼ်ၵၼ်ၶႃႈဢေႃႈ။ ၶႃႈၵေႃႈလႆႈဢၶႂၢင်ႉတီႈၶုၼ်ႁေႃၶမ်းမိူၼ်ၵၼ်ၶႃႈဢေႃႈ။ မိူဝ်ႈလဵဝ်ၵေႃႈ ႁဝ်းလႆႈဢၶႂၢင်ႉတီႈၶုၼ်ႁေႃၶမ်းၸဝ်ႈယေႇသုမိူၼ်ၵၼ်ၶႃႈ။ ႁဝ်းယွၼ်းသူးၸိူင်ႉႁိုဝ်ၼႆ မၼ်းဢယေးယႂ်ႇၶႃႈဢေႃႈ။ ယိၼ်းၸူမ်းတႄႉတႄႉၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ၼိူဝ်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၵေႃႉဢၼ်ထွမ်ႇ ၵူႈၵေႃႉၵူႈၵူၼ်း ႁႂ်ႈလႆႈဢဵၼ်ႁႅင်းသေၵမ်းတႄႉၶႃႈ။ မႂ်ႇသုင်ၶႃႈ။ ဢဝ်ယိၼ်းၸူမ်းၶွပ်ႈၸႂ်ထိုင် သြႃႇသၢႆသၢမ်ယႃႇႁဝ်းၶႃႈ ဢၼ်ဝၼ်းမိူဝ်ႈၼႆႉ ႁဝ်းၶႃႈ လွင်ႈႁဝ်းၶႃႈယွၼ်းသူးၼႆႉၶႃႈၼေႃႈ။ ၽြႃးပဵၼ်ၸဝ်ႈတႄႉ မၼ်းၸဝ်ႈလၢတ်ႈဝႆႉဝႃႈ ပေႃးႁဝ်းၶႃႈ ယွၼ်း မၼ်းတေပၼ်ၼေႃႈ၊ ပေႃးႁဝ်းၶႃႈ တွႆႇၽၵ်းတူ မၼ်းတေၽုၺ်ႇပၼ် ၼႆၶႃႈၼေႃႈ။ မၼ်းၸဝ်ႈလၢတ်ႈဝႆႉၸိူင်ႉၼႆၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇၸိူင်ႉႁိုဝ်ၼႆၵေႃႈ ၽြႃးပဵၼ်ၸဝ်ႈႁူႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢမ်ႇယွၼ်းႁႂ်ႈမၼ်းၸဝ်ႈတေပၼ်ယူႇႁႃႉၼႆ ပေႃးဝႃႈၵေႃႈ ဝူၼ်ႉတူၺ်းၶႃႈၼေႃႈ။ ဢၼ်ႁဝ်းၶႃႈဢမ်ႇယွၼ်းသေ ဢၼ်ႁဝ်းၶႃႈလူဝ်ႇ ၸိူဝ်းၼၼ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ တေပၼ်ယူႇ။ တေဝႃႈ ယွၼ်ႉသင်လႄႈ ၸႂ်ႉႁဝ်းၶႃႈယွၼ်းၶႃႈလႃႇၼႆ ႁဝ်းၶႃႈၶိုၼ်းဝူၼ်ႉတူၺ်းၼႆၸိုင် ဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈပွင်ႇၸႂ်လႆႈ ၼင်ႇႁဝ်းၶႃႈတင်းၽြႃးပဵၼ်ၸဝ်ႈ ၼင်ႇႁိုဝ်ပေႃးတေလႆႈၸမ်ၸႂ်ၵၼ်သေလႄႈ ၵေႃႈယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈတင်းႁဝ်းၼႆႉ ပဵၼ်ပေႃႈလုၵ်ႈၵၼ် ၶႃႈၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၶႂ်ႈႁႂ်ႈၽြႃးပဵၼ် ႁဝ်းၶႃႈၼႆႉ ၸမ်ၵၼ်တင်းၽြႃးပဵၼ်ၸဝ်ႈယူႇလႄႈ ၽြႃးပဵၼ်ၸဝ်ႈသင်ႇလၢတ်ႈဝႃႈၸိူင်ႉၼၼ်ၼႆ ၶႃႈၵေႃႈပွင်ႇၸႂ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ပေႃးႁဝ်းၶိုၼ်းမႃးတူၺ်း ဝုတ်ႉထုဢေႇသတႃႇလႄႈ ဢၼ်ပဵၼ် ဢၼ်လွင်ႈတၢင်းဢၼ်ၸႂ်ႉယွၼ်းၼႆႉၶႃႈၼေႃႈ။ ဢၼ်မၼ်းၼၢင်းယွၼ်းၼႆႉၸိုင် ပဵၼ်ပုၼ်ႈတႃႇႁင်ၼႆႉ ပဵၼ်ပုၼ်ႈတႃႇၸိူဝ်ႉၶိူဝ်းမၼ်းၶႃႈဢေႃႈ ၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈလူး ႁဝ်းၶႃႈယွၼ်းပုၼ်ႈတႃႇသင်ၶႃႈလႃႇ။ ၼၼ်ႉၵေႃႈ ယွၼ်းပုၼ်ႈတႃႇ ပၢႆးမၢၵ်ႈမီးႁဝ်းတေၶိုၼ်ႈယႂ်ႇမႂ်ႇသုင်ႁႃႉ ၼၼ်ႉၵေႃႈ တေဝႃႈၸိူင်ႉႁိုဝ်ၶႃႈလႃႇ။ မၼ်းၵေႃႈတေမီးမဵဝ်းၶႃႈၼေႃႈ။ ၵူၼ်းဢၼ်ယူႇလီၵေႃႈ တေယွၼ်းပုၼ်ႈတႃႇပၢႆးယူႇလီ ၼေႃႈ။ ၵူၼ်းႁဵတ်းပၢႆးမၢၵ်ႈမီးၵေႃႈ ၼင်ႇႁိုဝ်ဝႃႈ ၼင်ႇပေႃးဝႃႈၶၢႆသႅင်ၼႆ ႁႂ်ႈပေႃးၶၢႆလႆႈလီလီ ၸိူင်ႉၼၼ်ၵေႃႈမီးၶႃႈ ၼေႃႈ။ တေဝႃႈ ၶႂ်ႈ ဢီႈသင်သေၵေႃႈယဝ်ႉ ဢၼ်ၵဝ်ၶႃႈပွင်ႇၸႂ်ဢၼ်ၼိုင်ႈၼႆႉ ၸင်ႇပဵၼ်ဢီႈသင်ၶႃႈလႃႇၼႆ ၼင်ႇႁိုဝ်ဢလူဝ်ႇတေႃႇၽြႃးပဵၼ်ၸဝ်ႈ တေတဵမ်ထူၼ်ႈမႃး ၼႂ်းပေႃးဝႃႈၸၢတ်ႈပၢၼ်ႁဝ်း ၼႂ်းပေႃးဝႃႈၸၢတ်ႈပၢၼ်ၵူၼ်းတၢင်ႇၵေႃႉၼႆႉ ဢယေးယႂ်ႇသေ ၼႆႉမၼ်းမီးႁင်ၼႆ ၵဝ်ၶႃႈၵေႃႈပွင်ႇၸႂ်ၸိူင်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈ ယိၼ်းၸူမ်းၶွပ်ႈၸႂ်ထိုင်သြႃႇၵူႈၵေႃႉယူႇၶႃႈ။ ပီႈၼွင်ႉၶႃႈ ဢၼ်လႆႈထွမ်ႇဝႆႉ ၼေႃႈ ၼိူဝ်ဢွၼ်ႇလၢႆး ၼိူဝ်ၾဵတ်ႉပုၵ်ႉသေဝႃႈ ပီႈၼွင်ႉၶႃႈ မီးဝႆႉၼႂ်းၸုမ်းသေ မွၵ်ႇၵူႈၵူၼ်းၼိုင်ႈ ၶႃႈယုမ်ႇယမ်ဝႃႈ တေလႆႈဢဵၼ်ႁႅင်းႁင်းၽႂ်မၼ်းယူႇၶႃႈၼေႃႈ။ ၵမ်းၼႆႉ ပေႃးဝႃႈပီႈၼွင်ႉႁဝ်းၶႃႈ တေမီးၶေႃႈၵႂၢမ်း တႃႇတေမႃး ၶၢမ်ႇသၢၵ်ႈသေႇႁႃႉ ၼၼ်ႉၵေႃႈ လႆႈၵႂၢမ်း လႆႈဢဵၼ်ႁႅင်းၸိူင်ႉႁိုဝ်ၼႆၵေႃႈ မႃးလၢတ်ႈၼႄလႆႈယူႇၶႃႈ။ ၶႃႈၶႂ်ႈပၼ်ၶၢဝ်းယၢမ်းပီႈၼွင်ႉၶႃႈယူႇၶႃႈ။ ပေႃးဝႃႈမီးၼႆၵေႃႈ ၶႃႈၶႂ်ႈ ပိုၼ်ၽၢဝ်ႇ ဢိင် သြႃႇမႃးလိူၼ် ၸွင်ႇမီးၶႃႈ ၵေႃႈၵႂႃႇၶႃႈယူႇ ဢဝ် ဢဝ်ပႆ ၸမ်တေၵႂႃႇၶႃႈယူႇၼေႃႈ။ ဢေႃႈၶႃႈ သြႃႇမႃးၶႃႈ တႃႇတေ ဢေႃႈၶႃႈ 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 ပိုၼ်ၽၢဝ်ႇပၼ်ဢိတ်းၶႃႈၼေႃႈ။ တၢင်းၵျေးၸူး ဢေႃႈၶႃႈ တၢင်းၵျေးၸူး ၽြႃးပဵၼ်ၸဝ်ႈ ဢွၼ်တၢင်းၶႃႈၼေႃႈ။ ၶွပ်ႈပိူဝ်ႈၵျေးၸူး ၽြႃးပဵၼ်ၸဝ်ႈ လႆႈပႃးၸွမ်းၵၼ်ၶႃႈၼေႃႈ SCN ၵျေးၸူးတႄႉတႄႉၶႃႈ။ တၢင်းၵျေးၸူးထိုင် သြႃႇသၢမ်မျၢတ်ႈၶႃႈၼေႃႈ။ ၶႃႈၵေႃႈ လႆႈဢဵၼ်လႆႈႁႅင်းတႄႉတႄႉၶႃႈ။ ၸႂ်ႈၶႃႈဢေႃႈ တၢင်းဢၼ်ၽြႃးပဵၼ်ၸဝ်ႈ ပၼ်ဢၶႂၢင်ႉဢယေးႁဝ်းၶႃႈၼႆႉတႄႉ ၵေႃႉၼိုင်ႈၼႆႉ ၵေႃႉၼိုင်ႈၼႆႉတႄႉ တေမိူၼ်ၵၼ်။ ၵူၺ်းၵႃႈ ၼင်ႇႁိုဝ်ႁဝ်းၶႃႈ ပေႃးတေမေႃယွၼ်းၶႃႈၼေႃႈ၊ ၼင်ႇႁိုဝ်ႁဝ်းၶႃႈ ပေႃးတေမေႃယွၼ်းၼႆႉ မိူဝ်ႈၼႆႉ တၢင်းႁဝ်းၶႃႈ လႆႈဢဝ်ၼမ်ႉၽြႃးပဵၼ်ၸဝ်ႈၼႆႉ တၢင်းၵျေးၸူးထိုင် သြႃႇသၢမ်မျၢတ်ႈႁဝ်းၶႃႈ တႄႉတႄႉၶႃႈၼေႃႈ။ ၽြႃးပဵၼ်ၸဝ်ႈ သိုပ်ႇသေလႄႈ သုင်ႇထိုင်သြႃႇသေၵမ်းၶႃႈ။ ၶႃႈ ၵေႃႉဢၼ်ႁဵတ်းပၼ် တပႃႇပိ ၸၢႆးလူင် တၢင်းၵျေးၸူးယူႇၶႃႈ။ ၸိူဝ်းဢၼ်ပႃးၼႂ်းၸုမ်း ၸိူဝ်းၼၼ်ႉသေမႃးၼေႃႈ၊ ၸိူဝ်းဢၼ်ပႃးဝႆႉတူၺ်းၸွမ်းၼႂ်း ၾဵတ်ႉသ်ပုၵ်ႉလၢႆႉ ၸိူဝ်းၼၼ်ႉသေမႃး တၢင်းၵျေးၸူးယူႇၶႃႈ။ ၸိူဝ်းဢၼ်တေတူၺ်းၶိုၼ်း ၸိူဝ်းၼႆႉၵေႃႈ ႁဝ်းၶႃႈ တၢင်းၵျေးၸူးယူႇၶႃႈ။ ႁဝ်းလႆႈပဵၼ် လႆႈဢဵၼ်လႆႈႁႅင်း ၵႃႈတီႈၽြႃးပဵၼ်ၸဝ်ႈသေၵမ်းၶႃႈၼေႃႈ။ ပႃႇတိမႃးၶႃႈ၊ ပႃႇတိမႃးၼႆႉ ႁဝ်းၶႃႈ ၽိတ်ႈပၢင်းဝႆႉ သြႃႇလဝ်ႈသႅင်ၶႃႈၼေႃႈ၊ သြႃႇလဝ်ႈသႅင် မႃးတီႈ ဢဝ်တၢင်း ၼုၵ်ႈၵပႃႇသမႃႇတြႃး ၽြႃးပဵၼ်ၸဝ်ႈသေလႄႈ တေႁေႃးမွၵ်ႇလၢတ်ႈပၼ်ယူႇၶႃႈ။ ႁဝ်းၶႃႈ ၽိတ်ႈပၢင်း ၵူႈၵေႃႉၵူႈၵူၼ်း ပေႃးဝႃႈမီးဢၶိင်ႇၼႃႇ ႁဵတ်းၵျေးၸူးသေလႄႈ ပႃးၸွမ်းၼႂ်းၸုမ်းသေမႃး ၼႂ်းလၢႆႉသေမႃး ဢေႃႈၶႃႈ။ ၽိတ်ႈပၢင်းယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵူႈၵေႃႉၵူၼ်းသေၵမ်းၶႃႈ။ ဢႃႇမဵၼ်ႇၶႃႈ။ ဢႃႇမဵၼ်ႇၶႃႈ။ ဢေႃႈၶႃႈ သြႃႇမႃးၵေႃႈ ယိၼ်းၸူမ်းၶွပ်ႈထိုင် ယႂ်ႇၼမ်ၶႃႈၼေႃႈ။ ၶဝ်ၵေႃႈၶႂ်ႈမီး ၶေႃႈတႃႇတေလၢတ်ႈၼႆၶႃႈၼေႃႈ။ ဢၼ်ႁဝ်းၶႃႈႁဵတ်း ၾဵတ်ႉပုၵ်ႉလၢႆႉ ဢၼ်ဝီႇတီႇဢူဝ်ႇၼႆႉၶႃႈၼႃႇ တေႃႈလဵဝ်ၼႆႉ ပေႃႇလသီႇမၼ်းပေႃႇမႃးဢၼ်မႂ်ႇၶႃႈၼေႃႈ။ ပေႃးဝႃႈပူၼ်ႉၵႂႃႇ 30 ဝၼ်းၼေႃႈ ပေႃးဝႃႈ 1 လိူၼ်ၼႆႉ မၼ်းတေႁၢႆၵႂႃႇၼႆၶႃႈၼေႃႈ။ ၶဝ်တေသၵရိၼ်ႇသျႄး ၼႄလွင်ႈတၢင်းၼႆႉၶႃႈၼႃႇ။ မၼ်းပၼ်ဝႆႉ ၸိူင်ႉႁိုဝ် မၼ်းတႅမ်ႈဝႆႉၸိူင်ႉၼႆၶႃႈၼေႃႈ။ မၼ်းဝႃႈ ပေႃးဝႃႈ ၸူႇလၢႆႇ ဝၼ်းထီႉ 4 မႃးၼႆၸိုင် ပေႃးဝႃႈ ဝီႇတီႇဢူဝ်ႇၸိူဝ်းၼႆႉ မၼ်းတေႁၢႆၵႂႃႇၼႆၶႃႈဝႃႈၼႃႇ။ မၼ်းတေတီႇလိတ်ႉပႅတ်ႈ မၼ်းတေမွတ်ႇပႅတ်ႈၼႆ မၼ်းၵေႃႈတႅမ်ႈဝႆႉၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉၼၼ်လႄႈ ႁဝ်းၶႃႈ ဢၼ်ႁေႃးတြႃးဝႆႉၸိူင်ႉၼႆၶႃႈၼေႃႈ။ ႁဝ်းၶႃႈဢဝ်ၵႂႃႇသေ ပေႃးဝႃႈဢမ်ႇဢဝ်ၵႂႃႇတၢင်ႇဝႆႉၼႂ်းယူႇတုပ်ႉၼႆၸိုင် မၼ်းၸၢင်ႈႁၢႆၵႂႃႇၶႃႈၼေႃႈ။ ယွၼ်ႉၼၼ်လႄႈ ၶႃႈႁဝ်းတေႃႈလဵဝ်ၼႆႉ ဢဝ်မႃးတၢင်ႇဝႆႉၼႂ်းယူႇတုပ်ႉၼႆႉ တေႃႈလဵဝ်ၼႆႉ တင်းမူတ်းဝီႇတီႇဢူဝ်ႇၼႆႉ မီးဝႆႉ 400 ဢဝ်မႃး 400 ဢမ်ႇၸႂ်ႈ 747 ဢၼ်ၶႃႈၼေႃႈ တင်းမူတ်းၶႃႈၼေႃႈ။ မၼ်းတေပႃးဝီႇတီႇဢူဝ်ႇ ၵူႈမဵဝ်းမဵဝ်းၶႃႈ ၼၼ်ႉၼႆႉ ၵႂၢမ်းၵေႃႈတေပႃး ၶၢမ်ႇသၢင်ႇသီႇၵေႃႈတေပႃး ဢၼ်လူသမႃႇၵျၢမ်းတေၵေႃႈတေပႃးၶႃႈၼေႃႈ ၶႃႈၼေႃႈ။ မၼ်းၵေႃႈတေမီးတင်းၼမ်ၶႃႈ။ ၼၼ်ႉၼႆၸိုင် တေႃႈလဵဝ်ၼႆႉ ၶႃႈလႆႈႁၼ် သပ်ႉသၶရၢႆႉပႃႇၼႆႉ မီး 600 ပၢႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ပေႃးၶႃႈၶိုၼ်ႈမႃးတူၺ်းၼၼ်ႉၼႆ ၵူၼ်းဝိဝ်းမၼ်းၵေႃႈၼမ်ဝႆႉၶႃႈၼေႃႈ။ ဝိဝ်းမၼ်းၼႆႉမီး ၶႂ်ႈမီးၵႃႈၼႆႉ မီးသႅၼ်ပၢႆၶႃႈၼေႃႈ။ ပေႃးဝႃႈ ၶိုၼ်ႈမႃးဝူၼ်ႉတူၺ်းၶိုၼ်းၼႆၸိုင် ပီႈၼွင်ႉၶႃႈ ဢၼ်မႃးၶိုၼ်းတူၺ်းၶိုၼ်းၼႂ်းယူႇတုပ်ႉၼႆႉ ၽႂ်ၵေႃႈတေလႆႈဢဵၼ်ႁႅင်းၽႂ်မၼ်းၶႃႈၼေႃႈ။ ယွၼ်ႉပိူဝ်ႈပုၼ်ႈတႃႇ ပဵၼ်ပုၼ်ႈတႃႇဝိၺိၺ်ႇႁဝ်းၶႃႈ တေလႆႈမီးဢဵၼ်ႁႅင်းၼႆၶႃႈလႄႈ ပီႈၼွင်ႉၶႃႈၵေႃႈ ပေႃးၶဝ်ႈၵႂႃႇတူၺ်းၼႂ်းယူႇတုပ်ႉ လိင်ႉၼႆႉၵေႃႈ တေလႆႈႁၼ်ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈၶႂ်ႈၶိုၼ်းလၢတ်ႈၼႄထႅင်ႈမဵဝ်း ၶႃႈလႆႈၵပ်းသိုပ်ႇၵၼ်တင်း ၸဝ်ႈႁၢၼ်ၶႃႈၼေႃႈ၊ ၸဝ်ႈႁၢၼ်ယွင်ႁူၺ်ႈ ဢၼ်ပဵၼ်လုၵ်ႈၸၢႆးၸဝ်ႈၾႃႉၶႃႈၼေႃႈ။ မၼ်းၸဝ်ႈၵေႃႈ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းယုမ်ႇမၢတ်ႈၼိုင်ႈၵေႃႉၶႃႈၼေႃႈ၊ ၶႃႈၵေႃႈႁူႉမႃး ပႆႇပေႃးႁိုင်ၶႃႈၼႃႇ။ ႁူႉ လွင်ႈၸိူဝ်းၼႆႉ ၸဝ်ႈၵေႃႈ မၼ်းၵေႃႈၶတ်းၸႂ်ၶႃႈၼေႃႈ၊ ၶတ်းၸႂ်သေ ပိၼ်ႇၽႃႇသႃႇ သမႃႇၵျၢမ်းလိၵ်ႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းသူင်ႇမႃးပၼ်ၶႃႈ ၶႂ်ႈၶႃႈထတ်းသၢင်တူၺ်း တီႈ ယဝ်ႉၵေႃႈ ၶိုၼ်းလၢတ်ႈၼႄၶႃႈၼေႃႈ၊ လီႁၢမ်း လီႁၢမ်း မၼ်းၵေႃႈ မၼ်းမီးၼမ်ႉၸႂ်ၸိူင်ႉၼၼ်ၵေႃႈ ႁဝ်းၶႃႈၵေႃႈ ၸႂ်ပျေႃႇၸွမ်းၶႃႈၼေႃႈ။ ဢၼ်ၼႆႉၼႆႉ ပဵၼ်မၼ်းၸဝ်ႈ ပိၼ်ႇၽႃႇသႃႇဝႆႉၼေႃႈ၊ ၽၢႆႇၼႆႉလႄႈ ပဵၼ်ဢင်းၵိတ်ႉၶႃႈ၊ ၽၢႆႇၼႆႉပဵၼ်ၽၢႆႇတႆးၶႃႈၼေႃႈ။ မၼ်းၵေႃႈ ႁဵတ်းဝႆႉၸိူင်ႉၼႆၶႃႈၼေႃႈ။ ၶႃႈၵေႃႈ ပႆႇလူတူၺ်းလီငၢမ်းငၢမ်းၸဝ်ႈ ပႆႇလူတူၺ်းလီငၢမ်းငၢမ်းၶႃႈၼေႃႈ။ တီႈဝႃႈ တူၺ်းၼႆတႄႉ မၼ်းၵေႃႈ ပေႃးဝႃႈ လူၽၢႆႇတႆး ဢမ်ႇပွင်ႇၸႂ်ၼႆၵေႃႈ ၽၢႆႇၼႆႉ ၽၢႆႇမီးဢင်းၵိတ်ႉၶႃႈၼေႃႈ၊ မၼ်းမီးတင်းသွင်ၽၢႆႇၼႆၵေႃႈ ႁဝ်းၶႃႈပဵၼ်ၸိူင်ႉႁိုဝ်ၶႃႈလႃႇ၊ ပေႃးလူၸိူင်ႉၼႆ မၼ်းၵေႃႈၶႅၼ်းပွင်ႇၸႂ်ငၢႆႈၶႃႈၼႃႇ၊ ပေႃးဝႃႈလႆႈၵႂၢမ်းဢင်းၵိတ်ႉၼႆ ၶႅၼ်းလီၶႃႈၼေႃႈ။ ဢၼ်ၼႆႉၶႃႈၼႃႇ ယွၼ်ႉၼၼ်လႄႈ ႁဝ်းၶႃႈလႆႈၵပ်းသိုပ်ႇမႃးၸိူင်ႉၼႆၵေႃႈ ႁဝ်းၶႃႈ ယွၼ်ႉဢၼ်ၼႆႉၵေႃႈ ယၢမ်ႈမီးပွၵ်ႈၶႃႈၼေႃႈ ၼႂ်း 3 ပီၼႆႉ ၸႃႉႁႃမိူဝ်ႈဝႃးၶႃႈၼေႃႈ ဢၼ်လႆႈၼႆႉ ယဝ်ႉၵေႃႈ မၼ်းတင်း မၼ်းၸဝ်ႈ ယွၼ်းတၢင်းႁၼ်ထိုင်ၶႃႈၼေႃႈ ဢမ်ႇၸႂ်ႈၶႃႈၵေႃႉလဵဝ် ၵူၼ်းတၢင်ႇၵေႃႉၵေႃႈ ပၼ်တၢင်းႁၼ်ထိုင်လႄႈၼႆ ၶႃႈၵေႃႈတေသူင်ႇပၼ်သြႃႇမႃးၶဝ်ၶႃႈၼေႃႈ လူတူၺ်းလွင်ႈၸိူဝ်းၼႆႉႁႄ ၵေႃႈၶိုၼ်းလၢတ်ႈၼႄၶႃႈၼေႃႈ လွင်ႈၼႆႉလီႁႃႉ ဢမ်ႇလီႁႃႉ ထုၵ်ႇလႆႈမူၼ်ႉမႄးၸိူင်ႉႁိုဝ်ၼႆၵေႃႈ ၶိုၼ်းလၢတ်ႈၼႄမၼ်းၸဝ်ႈႁႄ မၼ်းၸဝ်ႈၵေႃႈ မီးပႃးၸႂ်ၸိူင်ႉၼႆ ႁဝ်းၶႃႈၵေႃႈ ပျေႃႇ ၸႂ်ပျေႃႇၸွမ်းၶႃႈၼေႃႈ။ ယွၼ်ႉသင်ၶႃႈၼႆ တေႃႈလဵဝ်ၼႆႉ ၽြႃးပဵၼ်ၸဝ်ႈၼႆႉ ႁဵတ်းၵၢၼ်ၶႃႈၼေႃႈ၊ ႁဵတ်းၵၢၼ်ၼႂ်းၵႄႈဝူင်ႈၵၢင်ႁဝ်းၶႃႈဢေႃႈၼေႃႈ။ ၸိူင်ႉၶႃႈလႃႇ ပေႃးဝႃႈႁဝ်းၶႃႈတူၺ်း ၵူႈၸိူဝ်ႉၵူႈမဵဝ်း ဢၼ်ပဵၼ်ဝႆႉ ၸွမ်းႁိမ်းၶၢင်ႈႁဝ်းၼႆႉ မၼ်း ဢၼ်ယႃႉယုၵ်ႉ ဢၼ်ၸႂ် လွင်ႈတၢင်းၸႂ်ဢမ်ႇပျေႃႇ မၼ်းမီးၼမ်ၼႃႇၶႃႈၼေႃႈ။ တႄႇဝႃႈ ပေႃးႁဝ်းၶိုၼ်းမႃးဝူၼ်ႉၼႂ်းလွင်ႈ ၽြႃးပဵၼ်ၸဝ်ႈႁဵတ်းၵၢၼ်ၼႆႉတႄႉ ၽြႃးပဵၼ်ၸဝ်ႈ ဢမ်ႇၵိုတ်းသွႆႈပွၵ်ႈၶႃႈ။ ႁဵတ်းၵၢၼ်ယူႇၼႂ်းၵႄႈဝူင်ႈၵၢင်ႁဝ်းၶႃႈ ၵူႈၵူၼ်းယူႇၼႆ ၶဝ်ၵေႃႈယူႇယမ်ၸိူင်ႉၼႆၵွၼ်ႇၶႃႈ။ ၶဝ်ၵေႃႈ တႄႉတီႈလၢတ်ႈၼႆႉၵေႃႈ မီးၸိူင်ႉၼႆၶႃႈ။ သြႃႇၸၢႆးလႅင်း တေမီး တႄႉတီႈၶႂ်ႈလၢတ်ႈၵႂၢမ်းၶႃႈ သြႃႇၸၢႆးလႅင်း။ ဢဝ်သြႃႇပိၵ်ႉသဵင်ဝႆႉၶႃႈ။ ဢေႃႈၶႃႈ ယႃႇယိၼ်းဢေႃႈၶႃႈၼေႃႈ။ ယိၼ်းဢေႃႈ ယိၼ်းဢေႃႈ ယိၼ်းဢေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ၶႃႈ ယွၼ်းတွင်းပၼ်ဢိတ်းၼိုင်ႈ မိူဝ်ႈၵႆႈတူၺ်း ၶပ်းလူတ်ႉႁႂ်ႈၵႂႃႇၵဵင်းမႆႇၶႃႈၼေႃႈ။ ၵေႃႈၸွပ်ႇ ၵေႃႈၵိုတ်းၸွမ်းတၢင်း ၵေႃႈ ၶဝ်ႈတီႈလၢၼ်ႉၵႃႇၾေးဝႆႉ ၵေႃႈလႆႈၶဝ်ႈႁူမ်ႈပႃးတင်းၸုမ်းၵၼ်ၼႆၶႃႈၼေႃႈ။ ၵေႃႈယိၼ်းၸူမ်းၶႃႈ တီႈၶႃႈလႆႈမီးၶႂၢင်ႉၶဝ်။ ဢေႃႈၶႃႈ ၶႃႈၵေႃႈလႆႈႁၼ်တီႈၶေႃႈၵႂၢမ်းတီႈသြႃႇႁဝ်းသူင်ႇမႃး တီႈဝႃႈ ၸဝ်ႈၽႃႉ လုၵ်ႈၸၢႆးၸဝ်ႈႁၢၼ်ၼေႃႈ ၸဝ်ႈၽႃႉယၢင်ႇ ၶႃႈၵေႃႈလိုမ်းဢဝ်။ ၸဝ်ႈႁၢၼ်ယွင်ႇၶႃႈ။ ၸဝ်ႈႁၢၼ်ယွင်ႇႁွင်ႇၶႃႈၼေႃႈ။ ၵေႃႈ ၶႃႈၵေႃႈယိၼ်းၸူမ်းတီႈၶေႃႈၵႂၢမ်းတြႃးၶွင်ၽြႃးပဵၼ်ၸဝ်ႈ တီႈလႆႈႁဵတ်းဢွၵ်ႇမႃးၸိူင်ႉၼႆၶႃႈၼေႃႈ။ ၵေႃႈလႆႈပဵၼ်လွင်ႈလီၶႃႈဢေႃႈ လွင်ႈလီလွင်ႈငၢမ်း ပုၼ်ႈတႃႇၵူႈၵေႃႉၵူႈၵူၼ်း တႃႇတေလႆႈၸႂ်ႉတိုဝ်းသူင်ႇတိုဝ်းၶႃႈၼေႃႈ။ ၵေႃႈယိၼ်းၸူမ်းတီႈ ပေႃးဝႃႈမီးၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈၸွႆႈၵၼ်တူၺ်းႁႄႉၵေႃႈ တတ်းသၢင်ႈၵၼ်ၸွမ်းၵၼ်ၶႃႈၼေႃႈ ဝႃႈဢၼ်လႂ် တီႈၶေႃႈၵႂၢမ်းတီႈမၼ်း တီႈၽိတ်းၵၼ်လႆႈ ႁိုဝ်ဝႃႈ ႁဝ်းၶႃႈလူဝ်ႇလႆႈမႄးၵၼ်လႆႈၵေႃႈ ႁၼ် ႁဝ်းၶႃႈႁၼ်ၸွမ်းၵၼ် ၸိူင်ႉၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၵေႃႉလဵဝ်ၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉၶႃႈ တီႈၶႃႈၶႂ်ႈႁၼ်ထိုင်ၸွမ်းၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပၼ်ၼႆႉ ၵမ်းၼႆႉ ႁဝ်းၶႃႈတေ ၼင်ႇႁိုဝ်ႁဝ်းၶႃႈတေယုၵ်ႉသိမ်းပၢင်ၵုမ်ႁဝ်းၶႃႈၼႆႉၼေႃႈ ၶႃႈတေမႃးၽုၺ်ႇၵႂၢမ်းဢၼ်ၼိုင်ႈႁေ ႁဝ်းၶႃႈ ပေႃးဝႃႈၵႂၢမ်းၼႆႉယဝ်ႉၵႂႃႇၼႆ ၶႃႈတေၶိုၼ်းလူဢၢၼ်ႇ ဢၼ်ပဵၼ်ၵႂၢမ်းသူးတွင်း ၸဝ်ႈယေႇသုသင်ႇသွၼ်ႁဝ်းဝႆႉၼႆႉၸိုင် ယဝ်ႉၼႆ ၵမ်းလိုၼ်းသုတ်းမႃးၶႃႈၼေႃႈ။ ၵမ်းလိုၼ်းသုတ်းမႃးၵေႃႈ ၶႃႈၶႂ်ႈၽိတ်ႈမွၵ်ႇသြႃႇ ၸၢႆးၸၢမ်ႇမျၢတ်ႈၶႃႈၼေႃႈ။ ယွၼ်းသူးပၼ်ၵမ်းလိုၼ်းသုတ်းၼႆၶႃႈၼေႃႈ။ ၼႆႉၶႃႈ ၶႃႈတေ ႁဝ်းၶႃႈ ၸင်ႇၵွႆႈယုၵ်ႉသိမ်းပၢင်ၵုမ်ၵႂႃႇ။ ဢူဝ်း ၽြႃးပေႃႈၸဝ်ႈ မုၼ်ၽုင်ၸဝ်ႈယႂ်ႇမျၢတ်ႈၼႃႇၶႃႈ။ ၵဝ်ႁဝ်းလိၼ်မိူင်း လိူၼ်လၢဝ်ၶိူင်ႈပိူင်ၸဝ်ႈႁေ ၶႃႈႁၼ်လၢဝ်လႄႈ ၶႃႈယိၼ်းသဵင်ၽႃႈလင်ၵၢင်ႁၢဝ် တၼ်းၶူဝ်းၸဝ်ႈႁဝ်း သၸ်ႉၸဝရႃႇတင်းသၢမ် ဢွၼ်ၵၼ်ယွင်ႈယေႃး ၸဝ်ႈပေႃႈထႃႇဝရႃႇၽြႃး။ ဢူဝ်း ၽြႃးပေႃႈၸဝ်ႈ ယႂ်ႇမျၢတ်ႈၵႃႈႁိုဝ် ဢွၼ်ၵၼ်ယွင်ႈယေႃး ၸဝ်ႈပေႃႈထႃႇဝရႃႇၽြႃး။ ဢူဝ်း ၽြႃးပေႃႈၸဝ်ႈ ယႂ်ႇမျၢတ်ႈၵႃႈႁိုဝ် မိူဝ်ႈၶႃႈဝူၼ်ႉၸႂ် လူၺ်ႈလွင်ႈၸဝ်ႈၸုၼ်ႉလုၵ်ႈၸဝ်ႈၼၼ်ႉ ႁႂ်ႈလႆႈၶၢမ်ႇတၢႆ ၶႃႈၸဝ်ႈၶေႃၶူမ်ၼႃႇဢေႃႈ။ ၼိူဝ်သဝ်ၵႃႈတႅင်ႇ ၸဝ်ႈၶၢမ်ႇဢဝ်တုၵ်ႉၶယႂ်ႇၼႃႇ လိူတ်ႈၸဝ်ႈလႆလူင်း ၵွပ်ႈဢပျတ်ႈၵဝ်ၶႃႈယဝ်ႉ။ ဢွၼ်ၵၼ်ယွင်ႈယေႃး ၸဝ်ႈပေႃႈထႃႇဝရႃႇၽြႃး။ ဢူဝ်း ၽြႃးပေႃႈၸဝ်ႈ ယႂ်ႇမျၢတ်ႈၵႃႈႁိုဝ် ဢွၼ်ၵၼ်ယွင်ႈယေႃး ၸဝ်ႈပေႃႈထႃႇဝရႃႇၽြႃး။ ဢူဝ်း ၽြႃးပေႃႈၸဝ်ႈ ယႂ်ႇမျၢတ်ႈၵႃႈႁိုဝ် မိူဝ်ႈၸဝ်ႈယေႇသု ၸႂ်မႃးၶိုၼ်ႈၼႂ်းလေႃးၵႃႉၼၼ်ႉ ၸဝ်ႈတၵ်းႁွင်ႉဢဝ် ၵဝ်ၶိုၼ်ႈၼိူဝ်မိူင်းၵၢင်ႁၢဝ် ၶႃႈလႆႈၸူမ်းသိူဝ်း ယွင်ႈယေႃးၵူဝ်ၵူၺ်းမၼ်းၸဝ်ႈဢေႃႈ။ ႁဵတ်းၵႂၢမ်းလႄႈဝႃႈ ၸဝ်ႈၽြႃးယႂ်ႇမျၢတ်ႈၵႃႈႁိုဝ် ဢွၼ်ၵၼ်ယွင်ႈယေႃး ၸဝ်ႈပေႃႈထႃႇဝရႃႇၽြႃး။ ဢူဝ်း ၽြႃးပေႃႈၸဝ်ႈ ယႂ်ႇမျၢတ်ႈၵႃႈႁိုဝ် ဢွၼ်ၵၼ်ယွင်ႈယေႃး ၸဝ်ႈပေႃႈထႃႇဝရႃႉၽြႃး။ ဢူဝ်း ၽြႃးပေႃႈၸဝ်ႈ ယႂ်ႇမျၢတ်ႈၵႃႈႁိုဝ်။ ဢူဝ်း ၽြႃးပေႃႈၸဝ်ႈ ယႂ်ႇမျၢတ်ႈၵႃႈႁိုဝ်။ ပေႃႈႁဝ်းၶႃႈ မီးယူႇၵႃႈမိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမႃးၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ယူႇသေၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တေပဵၼ်သေၵမ်းလူၺ်ႈတီႈၶႃႈ။ ၸိူင်ႉၼင်ႇဢၼ်လူဝ်ႇၸဝ်ႈႁဝ်း တဵမ်ထူၼ်ႈဝႆႉ ၵႃႈၼႂ်းမိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼႂ်းလိၼ်မိူင်းၼႆႉၵေႃႈ ႁႂ်ႈတဵမ်ထူၼ်ႈသေၵမ်းတီႈၶႃႈ။ ၶႅၼ်းတေႃႈ ပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းၶႃႈ။ ၸိူင်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉ ဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈ ပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းၶႃႈ။ ယႃႇပေႁႂ်ႈလႆႈၸွမ်းၵႂႃႇၵႃႈတီႈ ဢပျတ်ႈတၢင်းဢၼ်ၸူဝ်းၵႂႃႇၸူဝ်းပႆၼၼ်ႉလႄႈ ၶႅၼ်းတေႃႈ ၵႄႇသေ ထွတ်ႈထူၺ်ႈဢဝ်သေ ၵႃႈၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၢၵ်ႈပုၼ်ႈ တၵူဝ်းလႄႈ မုၼ်သရေႇ မီးတီႈၸဝ်ႈတႃႇသေႇ ထႃႇသေၵမ်းလူၺ်ႈ။ ဢႃႇမဵၼ်ႇ။ ကောင်းမြတ်သောဘုရား၊ နာမတကာတို့ထက် ကိုယ်တော်ရဲ့ နာမတော်ကို ချီးမွမ်းတယ်။ ကိုယ်တော့်ကို ကျေးဇူးတင်တယ် အဖ။ ကိုယ်တော် ချစ်တော်မူသော သား ကျွန်တော်တို့ အို ရှမ်းလူမျိုးများအတွက် ကိုယ်တော်ကို ကျေးဇူးတင်တယ်။ ကိုယ်တော်ပေးတဲ့ အချိန်တိုင်းမှာ ကိုယ်တော် online ပေါ်ကနေ Zoom ကနေ အတူတကွ မိတ်သဟာယဖွဲ့လျက် ကိုယ်တော်ကို ကိုးကွယ်ရတဲ့အခွင့် ကိုယ်တော်ပေးလို့ နာမတော်ကို ချီးမွမ်းတယ်။ ကိုယ်တော်ကို ကျေးဇူးတင်တယ်။ ကိုယ်တော် ဒီကနေ့ ကြားရတဲ့ နှုတ်ကပတ်တော်အတွက် ကိုယ်တော်ကို ကျေးဇူးတင်တယ်။ သန့်ရှင်းသော ဝိညာဉ်တော်ဘုရားသည် အယောက်စီတိုင်းကို အလင်းပေးလျက် ဖွင့်ပြတော်မူပါ။ ကိုယ်တော် ထံတော်ပါမှ ရသော အခွင့်အရေးကို အကောင်းဆုံး အသုံးချလျက် ကိုယ်တော်ရဲ့ ဘုန်းတော် နာမတော် ဖို့လို့ငါ အို တောင်းလျှောက်တတ်သော ကိုယ်တော်ရဲ့ သားသမီး အယောက်စီတိုင်း ဖြစ်စေပါ။ မိမိရဲ့ ကိုယ်ကျိုးထက် အို ပျောက်ဆုံးသော ဝိညာဉ်တွေ ထာဝရအသက်ရပြီး ကယ်တင်ခြင်းသို့ ရောက်ဖို့လို့ငါ အို ဆုတောင်းတတ်သော သားသမီးများ ဖြစ်စေပါ။ သား ကျွန်တော်တို့ တောင်းလျှောက်သော ဆုသည် ကိုယ်တော်ရဲ့ အလိုတော်နဲ့ အညီသော ဆု ဖြစ်စေပါမည်အကြောင်း ဝိညာဉ်တော်ဘုရားသည် အယောက်စီတိုင်းကို ဆက်လက်၍ သွန်သင်လျက် မစပေးသနားတော်မူပါ။ ကိုယ်တော် ဒီကနေ့ည ကိုးကွယ်ခြင်းရဲ့ အစီအစဉ်မှာ ပါဝင်လျက်ရှိတဲ့ သားသမီး တစ်ယောက်ချင်းစီတိုင်း ယေရှုနာမ၌ ကောင်းချီးပေးပါတယ်။ မပါဝင်နိုင်သောသူ တစ်ယောက်ချင်းစီတိုင်းကိုလည်း ယေရှုနာမ၌ ကောင်းချီးပေးတယ်။ လာမယ့်အပတ်မှာ စုံလင်စွာနဲ့ အတူတကွ ကိုယ်တော်ရဲ့ မျက်မှောက်တော်ထဲမှာ ကိုးကွယ်ရတဲ့ အခွင့်အခါ ပြင်ဆင်ပေးသနားတော်မူမည်အကြောင်း ယနေ့ မနေ့ နောင်ကာလအထိ မပြောင်းမလဲ အသက်ရှင်တော်မူသော ကယ်တင်ပိုင်ရှင် သခင်ယေရှုဘုရားရဲ့ မြတ်သောနာမကို မှီပြု၍ ရိုသေစွာဖြင့် ဆုတောင်းလျက် အသက်တာနဲ့ အချိန်တိုင်း အလုံးစုံ ကိုယ်တော်ရဲ့ လက်ဝဲထဲမှာ ပြန်လည်၍ ဆက်ကပ်အပ်နှံလျက် ဆုတောင်းကြပါတယ်။ အဖ ထာဝရ မြတ်စွာသော ဘုရားသခင်။ အာမင်။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵူႈၵေႃႉသေၵမ်းၶႃႈ။ ဢႃႇမဵၼ်ႇ။